မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ဝၼ်းထီႉ 6 3 လိူၼ် 2022 ပေႃးပီသႃႇသၼႃႇၵေႃႈ 2565 ပဵၼ်ဝၼ်းဢႃးတိတ်ႉ။ ဝၼ်းဢႃးတိတ်ႉ ပဵၼ်ဝၼ်းလိုဝ်ႈႁိူဝ်ႉ ပဵၼ်ဝၼ်းလိုဝ်ႈၵၢၼ်လိုဝ်ႈငၢၼ်း ပဵၼ်ဝၼ်းၼႃႈႁိူၼ်း ယူႇၸူးၵၼ်။ မိူဝ်ႈၼႆႉပဵၼ်ဝၼ်းဢႃးတိတ်ႉ ပဵၼ်ဝၼ်းယူႇၸူးၵၼ် ၼႂ်းၼႃႈႁေႃတေႃႇႁိူၼ်း ဝၼ်းၼႃႈႁိူၼ်းမူၼ်းလီ။ မိူဝ်ႈၼႆႉ ဝၼ်းထီႉ 6 ဝၢၼ်ႈမိူင်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ယဝ်ႉၼႆႉ ၶဝ်တေလိုဝ်ႈ ဝၼ်းသဝ် ဝၼ်းတိတ်ႉ ၶဝ်တေလိုဝ်ႈ ႁဵတ်းၵၢၼ်ႁဵတ်းငၢၼ်း။ ၵၢၼ်ၼႆႉႁဵတ်းယူႇ ပေႃးပဵၼ်ဝၼ်းၸၼ် ထိုင်ဝၼ်းသုၵ်းၼႆႉႁဵတ်း။ ၵူၺ်းၵႃႈ ပေႃးပဵၼ်ဝၼ်းသဝ် ဝၼ်းတိတ်ႉၼႆႉ လိုဝ်ႈႁိူဝ်ႉ။ ႁဵတ်းၸိူင်ႉၼႆၶႃႈၼေႃႈ။ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်ယဝ်ႉ ႁဝ်းၶႃႈၵေႃႈလႆႈလိုဝ်ႈႁိူဝ်ႉ ၼႂ်းဝၼ်းသဝ် ဝၼ်းတိတ်ႉ မိူၼ်ၶဝ်။ ႁဵတ်းသင်လႄႈ လႆႈလိုဝ်ႈႁိူဝ်ႉၼႆ ပေႃးပဵၼ်ဝၼ်းပိူၼ်ႈႁဵတ်းၵၢၼ် ႁဝ်းၵေႃႈသမ်ႉလႆႈလုၵ်ႉၸဝ်ႉ လူဝ်ႇလႆႈၵႂႃႇသူင်ႇလုၵ်ႈ ၵႂႃႇႁူင်းႁဵၼ်း။ 7 မူင်းၵေႃႈ လူဝ်ႇၵႂႃႇသူင်ႇ၊ 4 မူင်းၵေႃႈ လူဝ်ႇၵႂႃႇႁပ်ႉ ႁဵတ်းၼႆမိူၼ်ၵၼ်။ သမ်ႉပေႃးဝႃႈ ၶႃႈႁၢပ်ႇၵၢၼ်ၶုၼ်ၶဝ် ႁဵတ်း ဢမ်ႇထိုင်ႁဝ်းႁႃႉၼႆၵေႃႈ ဢမ်ႇၸႂ်ႈ ထိုင်ၵၼ်ၵူႈၵေႃႉ။ ပေႃးဝႃႈ ၵူၼ်းဝၢၼ်ႈၵူၼ်းၼႃး မိူၼ်ၸိူင်ႉႁဝ်းၶႃႈၵေႃႈ သမ်ႉမီးလုၵ်ႈလၢင်း သမ်ႉလူဝ်ႇဢဝ်လုၵ်ႈလၢင်းၵႂႃႇၶိုၼ်ႈႁူင်းႁဵၼ်း 7 မူင်းၵၢင်ၼႂ်၊ ပေႃး 4 မူင်း သမ်ႉၶိုၼ်းလူဝ်ႇၵႂႃႇႁပ်ႉ ႁဵတ်းၼႆ လႄႈဝႃႈ မိူၼ်ၵၼ်။ မၼ်း မိူၼ်ၸိူင်ႉယႂ်းၵုင်ႇၵၢဝ်ၼၼ်ႉၼႃႇ ၼႃႇ၊ မိူၼ်ၸိူင်ႉယႂ်းၵုင်ႇၵၢဝ် ပိူၼ်ႈဝႃႈမၼ်း သိူမ်ႈယူင်းၵၼ် ၵပ်းသိုပ်ႇၵၼ် ၵဵဝ်ႇၶွင်ႈၵၼ် ၵပ်းၵၢႆႇၵၼ် မိူၼ်ယႂ်းၵုင်ႇၵၢဝ်ၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးပဵၼ်ဝၼ်းလိုဝ်ႈၵေႃႈ လိုဝ်ႈၼင်ႇၵၼ်၊ ပေႃးပဵၼ်ဝၼ်းႁဵတ်းၵၢၼ်ၵေႃႈ ႁဵတ်းၵၢၼ်မိူၼ်ၵၼ် ၼင်ႇၵၼ်။ မိူဝ်ႈၼႆႉ တေမႃးတူၺ်းပၼ်မၢႆၽူင်းၶႃႈ၊ တေမႃးတူၺ်းမၢႆၽူင်း။ ပေႃးဝႃႈၵေႃႉလႂ် ၶႂ်ႈထၢမ်တူၺ်းမၢႆၽူင်း ၸွင်ႇမၼ်းလီၼႆၵေႃႈ ထၢမ်ၶဝ်ႈမႃးၶႃႈၼႃႇ။ ယဝ်ႉၵေႃႈ မီးမၢင်ၵေႃႉထၢမ်မႃးဝႃႈ သြႃႇမိူင်းလီ ယူႇလၢႆလၢႆၵေႃႈ မီးငိုၼ်းၵႄႈလႃႇ ၼႆဝႃႈ။ ဢေႃႈ ယူႇလၢႆလၢႆၵေႃႈ မီးငိုၼ်း။ ဢၼ်ၼႆႉ ပေႃးၽႂ်ၶႂ်ႈလႆႈၼႃႇ 1 သဵၼ်ႈၼႆႉ 500 ၶႃႈ၊ 500 ငိုၼ်းထႆး၊ 1 သဵၼ်ႈၼႆႉ 500 ၼေႃႈ။ ယဝ်ႉၵေႃႈ မၼ်းမီးတီႈသႂ်ႇ သႂ်ႇလႆႈသၢမ်သူႇၶႃႈၼႆႉ၊ သႂ်ႇလႆႈသၢမ်သူႇ။ ပေႃးႁဝ်းၶႃႈမီးၶူဝ်းသွင်ႇ မၼ်းသႂ်ႇလႆႈသၢမ်ဢၼ်ၶႃႈၼႆႉ၊ မၼ်းမီးတႃႇတေသႂ်ႇသၢမ်ဢၼ်ၶႃႈ။ ဢၼ်ၼႆႉၵေႃႈ ပဵၼ်ၼိူဝ်ႉငိုၼ်း ဢၼ်သတႅၼ်းလဵတ်ႉၼႆႉ ၶဝ်ႁွင်ႉတူဝ်ၼၼ်ႉၼႃႇ၊ မၼ်းႁေႃႈႁႂ်ႈပွၵ်ႈၶႃႈ။ ဢၼ်ၼႆႉ ၶႃႈႁွႆႈမႃးၵေႃႈ ပဵၼ် 10 ပၢႆဢႃႈ ပီပွင်းၼႃႇ၊ 10 ပီပၢႆၼႆႉ လမ်ၵေႃႈဢမ်ႇလမ် ႁေႃၵေႃႈဢမ်ႇႁေႃ၊ လႆႈဝႃႈ မၼ်းပဵၼ်ငိုၼ်းပဵၼ်ၶမ်း ပဵၼ်ငိုၼ်းပဵၼ်ၶမ်းၶႃႈၼႃႇ၊ ပဵၼ်ပွင်ႈပဵၼ်ပွင်ႈဝႆႉ၊ ပွင်ႈပဵၼ်ငိုၼ်း ပွင်ႈပဵၼ်ၶမ်း ႁႂ်ႈၼႆၵႂႃႇ။ ဢၼ်ၼႆႉ ပေႃးဝႃႈ သူၸဝ်ႈၶႂ်ႈလႆႈၼႆၵေႃႈ သင်ႇမႃးၼႃႇ၊ ၶႃႈၵေႃႈတေၸတ်းၵၢၼ်မၼ်းပၼ်ၼႃႇ၊ တေႁႃသိုဝ်ႉပၼ်သူၸဝ်ႈ၊ သႂ်ႇလႆႈသၢမ်ၸဝ်ႈၼႃႇ၊ သႂ်ႇလႆႈသၢမ်ၸဝ်ႈ၊ ၶူဝ်းသွင်ႇသၢမ်ဢၼ် ၶူဝ်းသွင်ႇသၢမ်မဵဝ်း သႂ်ႇလႆႈ။ ယဝ်ႉၵေႃႈ ဢၼ်ႁွႆႈဝႆႉတႃႇသေႇ ႁွႆႈၸပ်းတူဝ်တႃႇသေႇ၊ ဢၼ်ဝႃႈ သြႃႇမိူင်းလီ ယူႇလၢႆလၢႆၵေႃႈ လႆႈငိုၼ်းၵူႈဝၼ်း၊ သြႃႇမိူင်းလီ ယူႇလၢႆလၢႆၵေႃႈ မီးငိုၼ်းၶဝ်ႈၵူႈဝၼ်း ဝၼ်းၼိုင်ႈပဵၼ်လၢႆလၢႆၽၼ်းဢႃႈ။ ႁဵတ်းသင်လႄႈ ဢမ်ႇလၢတ်ႈႁဝ်းၽွင်ႈလႃႇၼႆ ထူဝ်းမႃးလၢႆၵေႃႉ။ မိူဝ်ႈၼႆႉ ၶႃႈၵေႃႈလၢတ်ႈၼႄသူၸဝ်ႈ ၶႃႈႁွႆႈ ၶႃႈႁွႆႈႁၢင်ႈ ၶူဝ်းသွင်ႇ။ ၶူဝ်းသွင်ႇၼႆႉ မီးၼမ်ၼႃႇ၊ မၼ်းလူဝ်ႇၸႂ်ႉ ဝိၸရၺႃႇၼ ၺၢၼ်ႇပိင်ႇၺႃႇ ၺၢၼ်ႇဝိၵ်ႉၸႃႇ ႁင်းၽႂ်ႁင်းမၼ်းႁေ ႁွႆႈ။ ႁဝ်းယုမ်ႇယမ် ၸဝ်ႈသြႃႇပႃးလႂ်ၵေႃႈ ႁဝ်းႁွႆႈပႃးၼၼ်ႉ၊ ႁဝ်းယုမ်ႇယမ် မဵဝ်းလႂ်ၵေႃႈ ႁဝ်းႁွႆႈမဵဝ်းၼၼ်ႉ။ မိူၼ်ၼင်ႇၶႃႈႁွႆႈ ၸဝ်ႈသြႃႇပိင်ႇၺႃႇၽေႃးၵ ၸဝ်ႈသြႃႇလူင် ၸဝ်ႈသြႃႇပိင်ႇၺႃႇၽေႃးၵ ငဝ်ႈငုၼ်းလူင် မုၵ်ႉၸုမ်းသင်ႇၶႃႇၸိုင်ႈတႆး။ ဢၼ်ၼႆႉ ပေႃးဝႃႈ တႄႇမိူဝ်ႈၶႃႈၵေႃႈလဵၵ်ႉဢႃႈ ပေႃႈၶႃႈၼႆႉ လႆႈဝႆႈၸဝ်ႈသြႃႇႁေၵေႃႈ ႁမ်ႉ ၸဝ်ႈသြႃႇပၼ်ႇတိတမိူင်းၼွင် သမ်ႉႁဵတ်းၸႅၵ်ႇၶႃႈၼေႃႈ၊ ၸႅၵ်ႇမိူဝ်ႈပၢၼ်ပေႃႈၶႃႈၼၼ်ႉ။ ပေႃႈႁဝ်းၼႆႉႁွႆႈ ပေႃႈႁဝ်းၵေႃႈမီးဢၼ်ၼိုင်ႈ၊ ၶႃႈသမ်ႉမီး ၶႃႈသမ်ႉပဵၼ်လုၵ်ႈၸၢႆး ၶႃႈသမ်ႉႁွႆႈဢၼ်ၼိုင်ႈၼႆႉ မၼ်းလႆႈႁွႆႈမႃးႁိုင်ၼႃႇ။ ႁၢင်ႈၸဝ်ႈသြႃႇပိင်ႇၺႃႇၽေႃးၵ ငဝ်ႈငုၼ်းလူင် မုၵ်ႉၸုမ်းသင်ႇၶႃႇၸိုင်ႈတႆး ဢၼ်ၼၼ်ႉၵေႃႈ ၶႃႈႁွႆႈမႃးႁိုင်။ ယဝ်ႉၵေႃႈ သိုပ်ႇမႃး ၶႃႈၵေႃႈႁွႆႈထႅင်ႈ ၸဝ်ႈသီႇဝလီႇ။ ၸဝ်ႈသီႇဝလီႇၼႆႉ ႁွႆႈမႃးႁိုင် ႁိုင်တႄႉႁိုင်ၼႄႇၼႃႇဝႃႈ တွင်းဝႃႈလၢႆပီမိူင်းဢႃႈၼႃႇ။ ႁိုင်တေႃႇတေႃႇၼႃႇ ႁိုင်ၼႄႇၼႃႇ။ ယဝ်ႉၵေႃႈ သမ်ႉႁွႆႈႁၢင်ႈ ၸဝ်ႈၼရေးသူၼ် ၸဝ်ႈၽႃႉၼရေးသူၼ်။ ၸဝ်ႈၽႃႉၼရေးသူၼ်ၼႆႉ ဢၼ်ၶႃႈႁွႆႈၼႆႉ မၼ်းပဵၼ် ၸဝ်ႈၼွႆႉ ၸဝ်ႈၼွႆႉၶဝ်ႁဵတ်းဝႆႉၼႃႇ။ ၸဝ်ႈၼွႆႉ ၸဝ်ႈယၼ်ႇတ ၶဝ်ႁဵတ်းဝႆႉ မိူဝ်ႈၵွၼ်ႇၼႃႇ ႁိုင်ၼႃႇၼႆႉၼႃႇဝႃႈ။ ၼႂ်းသိုၵ်းပိုၼ်းၼႆႉ ၸဝ်ႈၼွႆႉၼႆႉ မီးၶိူဝ်းႁိူၼ်းၼေႃႈ၊ ၶိူဝ်းႁိူၼ်းဝႃႈ မင်းၵွၼ်းၼႆဝႃႈ။ ပေႃးတီႈမိူင်းၼႆႉၼႆႉ ပိူၼ်ႈႁွင်ႉဝႃႈ ၸဝ်ႈၼွႆႉမင်းၵွၼ်းၼႆဢႃႈ။ ၶိူဝ်းႁိူၼ်းမၼ်းၼၼ်ႉ ဢၼ်တိုၵ်ႉမီးတေႃႇတေႃႇလဵဝ်ၶႃႈ၊ ဢၼ်ပဵၼ်လုၵ်ႈၸၢႆးၶဝ် လုၵ်ႈၸၢႆးၶဝ်ၵေႃႈ မီးတေႃႇတေႃႇလဵဝ်ၼႃႇ။ ပိူၼ်ႈၵေႃႈၸႂ်ႉၶိူဝ်းႁိူၼ်းပေႃႈပိူၼ်ႈၼႃႇ ပဵၼ်မင်းၵွၼ်းၼႃႇ။ ပေႃးဝႃႈ ၸဝ်ႈၼွႆႉမင်းၵွၼ်းၼႃႇ ၸိုဝ်ႈၶႅမ်ႉၼႃႇ ၼႃႇ ၸိုဝ်ႈၶႅမ်ႉၼႃႇ။ မင်းၵွၼ်းၼႆႉ ပေႃးၵႂၢမ်းမိူင်းၼႆႉၼႆႉ မင်းၵွၼ်းၼႆႉ မၼ်းပဵၼ်ၵႂၢမ်းဢၼ် ၶႅမ်ႉတႄႉတႄႉဝႃႈဝႃႈၼႆၶႃႈ ၵႂၢမ်းတႆးဝႃႈၼႃႇ။ မၼ်းပဵၼ်ၵေႃႈၵႂၢမ်းဢၼ်ၶႅမ်ႉတႄႉတႄႉဝႃႈဝႃႈ။ ပေႃးဝႃႈမိူဝ်ႈႁဝ်းၶႃႈမႃးမႂ်ႇ ႁဝ်းၶႃႈဢမ်ႇႁူႉၵႂၢမ်းထႆးတႄႉ ႁဝ်းၶႃႈဢမ်ႇႁူႉတီႈပွင်ႇလူး။ ပိူၼ်ႈဝႃႈမင်းၵွၼ်းၼႆ ပွင်ႇသင်ဢႃႈ မင်းၵွၼ်းၼႃႇ ၶႃႈၵေႃႈဢမ်ႇႁူႉတီႈပွင်ႇမၼ်း။ ယဝ်ႉပေႃးမႃးယူႇႁိုင်ယဝ်ႉၼႆ ပေႃးၼိုင်ႈႁိုင်ၵေႃႈၼိုင်ႈႁူႉ ၼိုင်ႈႁိုင်ၵေႃႈၼိုင်ႈႁူႉ။ ဢၵျွင်းဝႃႈမင်းၵွၼ်းၼႆႉ ပွင်ႇဝႃႈ ၶႅမ်ႉတႄႉတႄႉၼႃႇ။ မၼ်းၶႂ်ႈပွင်ႇဢထိပ်ႉပႄႇတႄႉ ၶႂ်ႈပဵၼ် ဝေႃးႁႃႇရ မင်ႇၵလႃႇလီ မင်ႇၵလႃႇမျၢတ်ႈ မိူၼ်ၸိူင်ႉဝႃႈ မၢၵ်ႈမီး မၢၵ်ႈမီးယူဝ်းယူဝ်း ဢမ်ႇၸႂ်ႈ မၼ်းမၢၵ်ႈမီးလိူဝ် ႁမ်ႉဢသၢၵ်ႈသမ်ႉသုင်လိူဝ်ထႅင်ႈၼႃႇ။ ၶုၼ်ႁေႃၶမ်း ၶဝ်ဢဝ်ပဵၼ်ၶိူင်ႈမၢႆၶဝ်ၼႃႇ ၶုၼ်ႁေႃၶမ်း။ ဢမ်ႇဝႃႈ ပေႃးတူၺ်းၼႂ်းထဵပ်ႈၼိယၢႆးၼႆႉ မိူင်းၶုၼ်ႁေႃၶမ်း မိူင်းၵျႃႇပၢၼ်ႇၵေႃႈယဝ်ႉ၊ ၶုၼ်ႁေႃၶမ်း မိူင်းဢင်းၵိတ်ႉၵေႃႈယဝ်ႉ၊ ၶုၼ်ႁေႃၶမ်း မိူင်းလႂ်ၵေႃႈယဝ်ႉ ၶဝ်တိုၼ်းမီးၸိုဝ်ႈဝႃႈ မင်းၵွၼ်းၼႆၼႃႇ။ ၶဝ်မီးၸိုဝ်ႈၽႂ်ၸိုဝ်ႈမၼ်းဢႃႈ။ မင်းၵွၼ်းၼႆႉ မိူၼ်ၵၼ်ၵူႈမိူင်းဢႃႈ။ ႁဝ်းမႃးတူၺ်းၼႂ်းထဵပ်ႈၼိယၢႆးၼႆႉ ပဵၼ်ဢၼ် ၵႂၢမ်းတႆးႁဝ်းတႄႉတႄႉဝႃႈ ၶႅမ်ႉတႄႉတႄႉၼႆၶႃႈ။ ၵႂၢမ်းတႆးႁဝ်းတႄႉတႄႉ ၶႂ်ႈဝႃႈၸိူင်ႉၼၼ်ၼႆၶႃႈ။ မၼ်းၸၢင်ႈလၢတ်ႈၼႄဝႃႈ မိူၼ်ႁိုဝ်ၼႆၼႃႇ။ ၵေႃႈမၼ်းပွင်ႇဝႃႈ ၶႅမ်ႉတႄႉတႄႉၼၼ်ႉၵေႃႈ မင်းၵွၼ်းၼႆႉ မင်းၵွၼ်း ၵျႃႇပၢၼ်ႇၵေႃႈ ၶဝ်ႈတူၺ်းလႃႈ၊ ၶဝ်ႈတူၺ်းၼႂ်းယူႇထုပ်ႉဢႃႈ မင်းၵွၼ်းၵျႃႇပၢၼ်ႇ။ မီးတၼ်းၶူဝ်းၼႃႇ မီးတၼ်းၶူဝ်း မီး မီးဢၼ်ႁဵတ်းလႆႈ မိူၼ်ၸိူင်ႉၼင်ႇ မိူၼ်ၸိူင်ႉဢလွင်းၼၼ်ႉၼႃႇ ၵႂၢမ်းတႆးႁဝ်းတႄႉၼႃႇ တိုၵ်းလႆႈ ဝိၼ်လႆႈ လူင်းၼႂ်းၼမ်ႉၵေႃႈလႆႈ ၶိုၼ်ႈၼိူဝ်ၵၢင်ႁၢဝ်ၵေႃႈလႆႈၼႃႇ။ ၵမ်းၼႆႉ မင်းၵွၼ်းၼႆႉသမ်ႉ မၼ်းၵိၼ်ၵူၼ်းၼႃႇ မၼ်းၵိၼ်ၵူၼ်းၼႆၵေႃႈ ၵူၼ်းၼႆႉ ၽႂ်လႂ်ၵႂႃႇပတ်ႉမၼ်း ဢမ်ႇပေႉမၼ်းလႄႈ ပေႃးၵမ်းၼႆႉ ၵူၼ်းၼႆႉ ႁမ်ႉႁႄႉတူဝ်ႁႄႉၶိင်း ႁဵတ်းႁူဝ်ႉႁဵတ်းႁိူၼ်းႁႂ်ႈယူႇ မၼ်းၸၢင်ႈၵိၼ်ဢႃႈၼႆ မၼ်းႁမ်ႉၵိၼ်ဝူဝ်းၵိၼ်ၵႂၢႆးဢႃႈ မင်းၵွၼ်းၼႆႉ ၵိၼ်ဝူဝ်းၵိၼ်ၵႂၢႆး ၼႂ်းထဵပ်ႈၼိယၢႆးၼႃႇ ၶိုင်ၵိၼ်ဝူဝ်းၵိၼ်ၵႂၢႆးဢႃႈၼႆ ၵမ်းၼႆႉ ၶုၼ်ႁေႃၶမ်းၼႆႉ ၼႂ်းဝၢၼ်ႈမိူင်းၼိုင်ႈလုၵ်ႈၼႆႉ ၶုၼ်ႁေႃၶမ်းၼႆႉ သမ်ႉယႂ်ႇလိူဝ်ပိူၼ်ႈဢႃႈ။ ၶုၼ်ႁေႃၶမ်းဝႃႈ သုၵ်ႉသၵ်ႉၼႃႇ မင်းၵွၼ်းၼႆႉ ၵမ်းၵိၼ်ၵူၼ်း ပေႃးဢမ်ႇလႆႈၵိၼ်ၵူၼ်း သမ်ႉၵိၼ်ဝူဝ်းၵိၼ်ၵႂၢႆး ဢၼ်ပိူၼ်ႈလဵင်ႉဝႆႉ တေဢဝ်ၽင်လိၼ်ပႅတ်ႈႁႅဝ်ႉၼႆဝႃႈ ၼႃႇ။ ၼႂ်းထဵပ်ႈၼိယၢႆးၼၼ်ႉဝႃႈ တေဢဝ်မင်းၵွၼ်းၼႆႉ ၽင်လိၼ်ပႅတ်ႈ။ ၵမ်းၼႆႉ မီးပွၵ်ႈဝႃႈ ၶုၼ်ႁေႃၶမ်းဝႃႈ မင်းၵွၼ်း မိူဝ်ႈၼႆႉ ၵဝ်တေလဵင်ႉသူ ႁႂ်ႈဢိမ်ႇတွင်ႉဢိမ်ႇၼဵင် သူၵိၼ်ႁႂ်ႈဢိမ်ႇတဵမ်တီႈၼႃႇ။ မိူဝ်ႈၼႆႉ ၵဝ်ၸႂ်လီဢႃႈ ပဵၼ်ဝၼ်းၵိူတ်ႇၵဝ် ၵဝ်တေလဵင်ႉ ၵႃႈတၢင်းၼိုင်ႈ သူၶႂ်ႈၵိၼ်ၼၼ်ႉ ၵိၼ်ဢိမ်ႇဢိမ်ႇ ၼႆဝႃႈ ၵိၼ်ဢိမ်ႇဢူၵ်းဢိမ်ႇၸႂ်ၼႃႇ ၼႆဝႃႈ။ ၵမ်းၼႆႉ ၶုၼ်ႁေႃၶမ်းၼႆႉ ဢဝ်ဝူဝ်းဢဝ်ၵႂၢႆးၼႆႉ ဢဝ်ပႄႉၸိူဝ်းၼႆႉ လူင်းၵႂႃႇဝႆႉ ၶုတ်းလုၵ်း လူင်းၵႂႃႇဝႆႉလိုၵ်ႉလိုၵ်ႉၼၼ်ႉၵႂႃႇ။ ၵမ်းၼႆႉ မင်းၵွၼ်းၼႆႉ လူင်းၵႂႃႇၵိၼ် ႁဵတ်းၵေႃႈ ၵိၼ်ၼမ်ပူၼ်ႉၼႃႇ မၼ်းဝိၼ်လႄႈဢႃႈ တွင်ႉၵႂ်ႈၼႃႇၼေႃႈ တွင်ႉၵႂ်ႈၵေႃႈ ၼွၼ်းလပ်းၵႂႃႇ။ ပေႃးၼွၼ်းလပ်းယဝ်ႉၼႆ ၶုၼ်ႁေႃၶမ်းၼႆႉ ၸႂ်ႉပိူၼ်ႈ ၸႂ်ႉၵူၼ်းဝၢၼ်ႈၵူၼ်းၼႃးႁေ ၽွမ်ႉၵၼ်မႃး ဢဝ်လိၼ်ထူမ် ဢဝ်ၽိူၵ်ႇ ဢဝ်ယု မႆႉပူၵ်ႇ မႆႉဝွင် မႆႉသၢင်းၼႆႉ ပိူၼ်ႈႁွင်ႉႁင်ဢႃႈ ၶႅမ်ႉၼႆၼေႃႈ။ ၶႅမ်ႉတၵႃႉၶႅမ်ႉ ႁႂ်ႈယႃႇႁႂ်ႈၸၢင်ႈတူင်ႉၼၼ်ႉၼႃႇ မိူင်းတိုၵ်ႉမဝ်းလဝ်ႈႁေ တွင်ႉၵႂ်ႈႁေ ၼွၼ်းလပ်းယူႇၼၼ်ႉ ပိူၼ်ႈၽွမ်ႉၵၼ် ၵူၼ်းဝၢၼ်ႈၵူၼ်းမိူင်း ၽွမ်ႉၵၼ်မႃးႁေၵေႃႈ ဢဝ်ၶႅင်ႈ တၵႃႉၶႅင်ႈၼႆႉ တဵင်သႂ်ႇ တဵင်သႂ်ႇ ႁေၵေႃႈ ဢဝ်လိၼ်ထူမ်ပႅတ်ႈဢႃႈ မင်းၵွၼ်းသွင်တူဝ် တီႈမိူင်းၵျႃႇပၢၼ်ႇၼႆႉၼႃႇ ၶဝ်ၵေႃႈထူမ်ပႅတ်ႈ။ ၵူၺ်းၵႃႈ ၼႂ်းထဵပ်ႈၼိယၢႆးၼႆႉဝႃႈ မၼ်းတၢႆပွၵ်ႈၶဝ်ဢႃႈ မၼ်းတၢႆပွၵ်ႈ။ ၵမ်းၼႆႉ ၶုၼ်ႁေႃၶမ်းလၢတ်ႈၶွင်ၶဝ်ဝႃႈ ၶွင်ၶိူဝ်ၼွၼ်းဢိမ်ႇဢိမ်ႇလႃႈ ပေႃးမိူဝ်ႈလႂ်ၵဝ်လူဝ်ႇၸႂ်ႉၶိူဝ်ၼႆ ၵဝ်တေမႃးႁွင်ႉၶိူဝ် ၵဝ်တေမႃးၽုၺ်ႇပၼ် ႁႂ်ႈၶိူဝ်ဢွၵ်ႇမႃးၵူၺ်း။ ပေႃးၵဝ်ဢမ်ႇမႃးႁွင်ႉၼႆ ၶိူဝ်ယႃႇပေဢွၵ်ႇ ယူႇဝႆႉၼႂ်းလိၼ်ၵၼ်ၼႆလႃႈ ၼႆဝႃႈ။ ၸဝ်ႈႁေႃၶမ်းလၢတ်ႈဝႆႉၸိူင်ႉၼၼ် မင်းၵွၼ်းၼႆႉၼႃႇ။ တႄႇမင်းၵွၼ်းမိူင်းၼႆႉ မိူင်းၼႆႉ မိူၼ်ၵၼ်ၵပ်း ဢပုမ်ႇမၼ်းမိူၼ်ၵၼ်။ ပေႃးပဵၼ်မင်းၵွၼ်းဢၼ် တီႈမိူင်းၶႄႇၼႆႉသမ်ႉ မၼ်းပဵၼ်မင်းၵွၼ်းသႃႇသၼႃႇပုတ်ႉထၼႃႇ ဝိၼ်ၶိုၼ်ႈၵၢင်ႁၢဝ်ၵေႃႈလႆႈ ႁမ်ႉယူႇၼႂ်းၼမ်ႉ ၶိုၼ်ႈမႃးမိူင်းၵူၼ်း လူင်းယူႇၼႂ်းၼမ်ႉ ဢၼ်ၼႆႉ ပေႃးပဵၼ်မင်းၵွၼ်းမိူင်းၶႄႇၼႆႉ ႁမ်ႉဢပုမ်ႇပဵၼ်ထႅင်ႈမဵဝ်း။ တႄႇဝႃႈ ပေႃးပဵၼ်ဢပုမ်ႇ ပေႃးၶႂ်ႈတူၺ်းၼႆ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉၼႃႇ။ မင်းၵွၼ်းၵျႃႇပၢၼ်ႇ ႁမ်ႉပဵၼ်မဵဝ်း၊ မင်းၵွၼ်းဢင်းၵိတ်ႉ ႁမ်ႉပဵၼ်မဵဝ်း၊ မင်းၵွၼ်းၶႄႇ ႁမ်ႉပဵၼ်မဵဝ်းၼႃႇ။ ဢၼ်ၼႆႉ ၸဝ်ႈၼွႆႉၼႆႉၵေႃႈ ၼၢမ်းသၵုၼ်မၼ်း မင်းၵွၼ်းၼႆႉၵေႃႈ ၶႃႈၶႆႈၼႆႉ မၼ်းၵေႃႈၶႅမ်ႉၼႃႇၼႃႇ။ ပေႃးဝႃႈ ၸဝ်ႈၼွႆႉၼႆႉၵေႃႈ ဝႃႈပႃးၸိုဝ်ႈၶိူဝ်းႁိူၼ်း ၼၢမ်းသၵုၼ် ၸဝ်ႈၼွႆႉမင်းၵွၼ်းၼႆႉ။ မင်းၵွၼ်းၼႆႉ မၼ်းပဵၼ်ယိင်ႈယႂ်ႇၼႃႇ ယိင်ႈယႂ်ႇ မၼ်းပဵၼ်ထဵပ်ႈယိင်ႈယႂ်ႇ။ ပေႃးႁဝ်းၶႂ်ႈလႆႈပိင်ႇၺႃႇပိူၼ်ႈၼႆ ႁဝ်းလူဝ်ႇတူၺ်းပိူၼ်ႈ ႁဝ်းတေလႆႈပိင်ႇၺႃႇပိူၼ်ႈ။ ပေႃးႁဝ်းၶႂ်ႈမိူၼ်ပိူၼ်ႈ ႁဝ်းၵေႃႈယိူင်ႈပိူၼ်ႈ။ ပေႃးႁဝ်းၶႂ်ႈလႆႈပိင်ႇၺႃႇပိူၼ်ႈ ႁဝ်းၵေႃႈတူၺ်းပိူၼ်ႈ လဵပ်ႈႁဵၼ်း။ မိူဝ်ႈၵႆႈၼႆႉ မီးသွင်ၵေႃႉထၢမ်ၶဝ်ႈမႃး ၵမ်းၶႃႈႁေႃးၵၼ် 0935989202 ဢၼ်ၼႆႉႁႃမႂ်ႇၼႃႇ။ 062-948-6285 ဢၼ်ၼႆႉ တေၶႅမ်ႉဢႃႈ။ 094-212-30608 ဢၼ်ၼႆႉ ႁႃမႂ်ႇၶႃႈ။ 0988-438-1540 ဢၼ်ၼႆႉ ႁႃမႂ်ႇၶႃႈၼႃႈ။ ၼႆႉ ပီႈၼွင်ႉထၢမ်မႃး မီးၵႃႈၼႆႉၵူၺ်း မူတ်းဢႃႈ။ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈလႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၵေႃႈ ၵပ်းသိုပ်ႇမႃးၼႃႈ တိုၵ်ႉမီးယူႇၶႃႈ။ ဢၼ်ၼႆႉပဵၼ် သႂ်ႇသၢႆႁွႆႈၶေႃးၶႃႈၼေႃႈ။ သႂ်ႇသၢႆႁွႆႈၶေႃး ပဵၼ်ငိုၼ်းၵေႃႈမီး ပဵၼ်ၶမ်းၵေႃႈမီး ယဝ်ႉၵေႃႈ ပဵၼ်တွင်းလမ်ၵေႃႈမီး တွင်းလမ် တွင်းၶၢဝ် တွင်းလိူင် မီးသၢမ်သီ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း မိူဝ်ႈလဵဝ်တႄႉ လင်ၼႃႇဝႃႈ မိူဝ်ႈလဵဝ်တႄႉ လင်ၼႃႇ မိူဝ်ႈလဵဝ်ၼႆႉ ႁဝ်းၶႃႈ ဢၼ်ပေႃႈမႄႈပီႈၼွင်ႉၶဝ် ႁူမ်ႈငိုၼ်းမႃး ႁူမ်ႈလူႇမႃး ဢၼ်ႁဵတ်းတီႈမိူင်းတႆးတႄႉ မိူင်းတႆးၼႆႉ မီးယူႇ ၼိုင်ႈ သူႇလၢႆးၶႃႈ၊ သွင် သူႇၵျွင်းၼၢင်းၵိၼ်ပူ၊ သၢမ် သူႇၵျွင်းတေႃႇ၊ သီႇ သူႇၵျွင်းသၢမ်၊ ႁႃႈ သူႇၵျွင်းၼိူဝ်လွႆ။ မီးႁႃႈသူႇဢႃႈ မီးႁႃႈသူႇဢႃႈ ၼႂ်းမိူင်းတႆးၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႈ။ ႁႃႈသူႇၼႆႉ တႃႇသူႇၼႆႉ ပဵၼ်ၸဝ်ႈသြႃႇႁဵတ်းၵေႃႉလဵဝ်ၶႃႈ၊ ၸဝ်ႈၵွၼ်းၵျွင်းႁဵတ်းၵေႃႉလဵဝ်။ တႃႇသီႇသူႇၼႆႉ ႁဝ်းၶႃႈႁူမ်ႈၵၼ် ၵူၼ်းတင်းၼမ်တင်းလၢႆႁူမ်ႈၵၼ် တႃႇသီႇသူႇၼႆႉၼႃႇ ႁဝ်းႁူမ်ႈၵၼ် ႁူမ်ႈၵၼ် ၵူႈဝၢၼ်ႈၵူႈမိူင်း။ ၵမ်ႈၽွင်ႈၵေႃႈ သႂ်ႇငိုၼ်းမႃး ၵၢၼ်ၼင်ႇပွင်ပဵၼ်လႆႈၼၼ်ႉၼႃႇ ၸုၸုၵၼ်ႁေ မိူဝ်းႁဵတ်းဝႆႉ တီႈမိူင်းတႆးၼႆႉ မီးယဝ်ႉ။ ဢၼ်လုင်းသြႃႇလႆႈလူႇငိုၼ်း ႁူမ်ႈလူႇႁူမ်ႈတၢၼ်း ပွင်ၵၼ် တင်းၼမ်တင်းလၢႆ ႁႂ်ႈလူႇမိူဝ်းၼၼ်ႉ သီႇသူႇၼေႃႈ သီႇၸဝ်ႈ။ ယဝ်ႉၵေႃႈ ၸဝ်ႈသြႃႇႁဵတ်းၵူၺ်းၼၼ်ႉ ၸဝ်ႈပဵၼ်ႁႃႈၸဝ်ႈ မီးႁႃႈၸဝ်ႈဢႃႈ။ ၼႂ်းမိူင်းတႆးႁဝ်းၼႃႇ မီးႁႃႈၸဝ်ႈဢႃႈ။ မိူဝ်ႈလဵဝ်ၼႆႉ ႁဝ်းတိုၵ်ႉႁဵတ်းတီႈၼႂ်းမိူင်းထႆးၼႆႉထႅင်ႈၼႃႇ၊ မိူဝ်ႈလဵဝ်ၼႆႉ တိုၵ်ႉႁဵတ်းယူႇၶႃႈ။ ဢၼ်ၼႆႉၵေႃႈ တိုၵ်ႉႁဵတ်းတိုၵ်ႉသၢင်ႈၶႃႈ။ ၼႆႉၵေႃႈ ႁဝ်းၶႃႈႁဵတ်းႁူမ်ႈၵၼ်၊ ႁဝ်းၶႃႈလူႇၶၢမ်ႇ 7 ဝၼ်းၵူၺ်း၊ 7 ဝၼ်းၼႆႉ ႁဝ်းၶႃႈၶႂ်ႈလႆႈငိုၼ်းၼႃႇ၊ ၽႂ်ၶႂ်ႈလူႇ မႃးႁူမ်ႈလူႇၼႆ ဢလူဝ်း မၼ်းၼမ်ၼႃႇ ဢလႃး ႁဝ်းၶႃႈပိၵ်ႉၸရၢင်းၶိုၼ်းၼႃႇ၊ ပိၵ်ႉၸရၢင်းၶိုၼ်း။ ႁဝ်းၼႅတ်ႈပိၵ်ႉၶိုၼ်း မၼ်းၼမ်ၼႃႇ၊ ၵူၼ်းၶႂ်ႈလူႇၼႆႉ မၼ်းၼမ်ၼႃႇၼႃႇ၊ ႁဝ်းၶႃႈပိၵ်ႉၵႂႃႇၶိုၼ်းၼႃႇ၊ ပေႃးဝႃႈငိုၼ်းမၼ်းလိူဝ်ၶႃႈၼႃႇ၊ ဢၼ်လႆႈမႃးၼၼ်ႉလိူဝ်၊ ပေႃးမၼ်းၼမ်ၼႃႇၵေႃႈ ငိုၼ်းၼႆႉပဵၼ်လေႃးၽၼႃႇ။ ပေႃးဝႃႈႁဝ်းၵႂႃႇၸၢင်ႈလၵ်းသမႃး၊ လၵ်းသမႃးၼႆႉ ပိူၼ်ႈတေဢဝ် 20,000 ၼေႃႈ၊ ပိူၼ်ႈတေဢဝ် 20,000 ၼႆႉ ႁဝ်းၵေႃႈလူႇၶၢမ်ႇဝႃႈ မိူဝ်ႈလဵဝ်ၼႆႉ ႁဝ်းတေႁဵတ်းတီႈၵျွင်းၼႆႉ ၽႂ်ၶႂ်ႈလူႇၶႂ်ႈတၢၼ်း ဢဝ်မႃးႁူမ်ႈလူႇၼႆႉ ႁဝ်းလၢတ်ႈၶၢဝ်းတၢင်း 7 ဝၼ်းၼႆႉ ငိုၼ်းမၼ်းလိူဝ်ၶႃႈ၊ လိူဝ်ႁဝ်းဢမ်ႇဢဝ်။ မိူဝ်ႈလဵဝ်ၼႆႉ ပိူၼ်ႈထၢမ်မႃး ဢမ်ႇဢဝ်ထႅင်ႈႁႃႉ၊ ဢမ်ႇဢဝ်ဢႃႈ၊ ၶႂ်ႈလူႇ ၶႂ်ႈလူႇၵေႃႈ ၵဵပ်းဝႆႉၵွၼ်ႇၼႃႇ၊ ဢမ်ႇႁပ်ႉဢဝ်ဢႃႈ၊ ငိုၼ်းမၼ်းလိူဝ်ၼႃႇ။ ၸဝ်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပႃႇရမီႇၸဝ်ႈယႂ်ႇၼႃႇ တီႈမိူင်းၼႆႉၼႆႉ မၢင်လၢတ်ႈၵႄႈၼႃႇ။ ပေႃးလၢတ်ႈၼႆ ၵူၼ်းလူႇၼႆႉ မႃးၵူႈၽၢႆႇၵူႈတၢင်း။ ယဝ်ႉ ပေႃးယွတ်ႈငိုၼ်းႁဝ်းၶႃႈ ဢၼ်ႁဝ်းၶႃႈတေဢဝ် 20,000 ပေႃးတဵမ် 20,000 ႁဝ်းၶႃႈပိၵ်ႉၵမ်းလဵဝ် ႁဝ်းၶႃႈဢမ်ႇႁပ်ႉထႅင်ႈဢႃႈ။ ပေႃးဢမ်ႇၼၼ် တေလိူဝ်လၢႆလၢႆၼႆ။ ပေႃးငိုၼ်းတၢင်းလူႇၼႆႉၵေႃႈ မီးၵႃႈလႂ်ၵေႃႈ မႆႈဢၼ်လႄႈၼႃႇ။ ပေႃးတေဢဝ်လူႇမိူၼ်ၸဝ်ႈ မၼ်းဢမ်ႇၸႂ်ႈငိုၼ်းတႃႇလူႇမိူၼ်ၸဝ်ႈ မၼ်းပဵၼ်ငိုၼ်းတႃႇႁဵတ်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵူၺ်းၼႆ။ တၢင်းႁႅင်းၼႃႇ ငိုၼ်း ၵေႃႈလႄႈ ဢဝ်ပိၵ်ႉတရၢင်းၶိုၼ်းႁႄႉ ဢဝ်ယွတ်ႈဢၼ်တီႈလၵ်ႉသမႃးၶဝ်ယွၼ်းၵူၺ်း တေမႃးၵေႃႈ ဢဝ်ၵႂႃႇလူႇလၵ်ႉသမႃးၶဝ်ၼႃႇ။ ၼႆႉၵေႃႈ ႁဵတ်းတီႈမိူင်းထႆးၼႃႇ တေႃႈလဵဝ်ၼႆႉၼႃႇ။ ပေႃးယဝ်ႉၼႆ တေထၢႆႇႁၢင်ႈလူင်းၼႂ်းၽဵတ်ႉၼႃႇ တေလႆႈႁၼ် ပီႈၼွင်ႉတီႈၼႆႈ ယူႇတီႈၼႆႈ တေလႆႈၵႂႃႇလူႇၵႂႃႇဝႆႈ ႁဵတ်းသူယႂ်ႇၼႃႇၶႃႈ။ ၸင်ႇဝႃႈ ဢၼ်ၼႂ်းမိူင်းတႆးႁဝ်း မၢင်ပွတ်းမၢင်တွၼ်ႈၵေႃႈ ၵတ်းယဵၼ်ယူႇၶႃႈလူး။ ပေႃးပဵၼ်တီႈဢၼ်ၵတ်းၵတ်းယဵၼ်ယဵၼ်ၼၼ်ႉ ထုၵ်ႇလီႁဵတ်းၶႃႈ။ ဢၼ်ၵူၼ်းဢၼ်ဢွၼ်ႁူဝ်လႆႈၼၼ်ႉၼေႃႈ ႁႂ်ႈဢွၼ်ႁူဝ်ၵဵပ်းငိုၼ်းႁႂ်ႈလႆႈႁဵတ်း ႁၢင်ႈၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းၼမ်ၼမ်။ ႁႄႇလူဝ်ႇ ဢေႃႈ ၵဵပ်းပႆတၢင်းၵေႃႈလႆႈ။ ဢၼ်လႆႈ ဢဝ်ဢလၢမ်ႇတႆးၵေႃႈလႆႈ။ လၢတ်ႈသဵင်မႃး တီႈဢၼ်မီးလဵၵ်ႉၸႃႇၼၼ်ႉၼႃႇ တီႈဢၼ်တေသူင်ႇ ဝႃႈၶႃႈတေပဵၼ်ဢဝ်ဢလၢမ်ႇတႆး မၼ်းမႅၼ်ႈၵႃႈၼၼ်ႉ ဝၼ်းၼၼ်ႉမႅၼ်ႈ 2100 ၼေႃႈ။ 2000 တဵမ်ၼေႃႈ။ ဢဝ်ၶႃႈ လႆႈ ဢၼ် ပေႃႈသြႃႇ ပေႃးလိုမ်း ဢဝ်ႁၢင်ႈၵမ်းၵမ်း ပေႃႈသြႃႇ တေထူဝ်းႁႃၶိုၼ်း။ တေႃႈလဵဝ်ၼႆႉ ထၢႆႇထႅဝ်သူတ်းယူႇၼႃႇ။ ဢၼ်လၢတ်ႈသဵင်မႃးၵေႃႈလႆႈ ဢဝ်ၼႄႇ ၼႄႇ ၼႄႇ။ ၸေႇတၼႃႇ သတ်ႉထႃႇၵူၼ်းၼႆႉ မၼ်းႁႅင်းၼႃႇ၊ မၼ်းပဵၼ်တၢင်းယုမ်ႇယမ်ၵူၼ်းႁဝ်းဢႃႈ။ ပေႃးဝႃႈ ၵျွင်းလႂ်ၶႂ်ႈႁဵတ်းၼႆၵေႃႈ ႁဵတ်းလႆႈၶႃႈ ၼႂ်းမိူင်းတႆးႁဝ်း။ ႁဵတ်းတီႈၵျွင်းၶႃႈ ႁဵတ်းတီႈၵျွင်း။ ၼိုင်ႈၵျွင်းၼႆႉ ႁႂ်ႈမီးၼိုင်ႈသူႇ၊ ၼိုင်ႈၵျွင်းႁႂ်ႈမီးၼိုင်ႈသူႇ။ တေႁၼ်ဢၵျူဝ်းၵမ်းလဵဝ်ၶႃႈ။ ပေႃးဝႃႈ ၵျွင်းလႂ်ႁဵတ်းၵေႃႈ ၵျွင်းၼၼ်ႉတေႁိူင်းဢႃႈ၊ ၵူၼ်းလူႇၵူၼ်းတၢၼ်းတေၼမ်၊ ၵူၼ်းၵႂႃႇဝႆႈတေၼမ်။ ပေႃးဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ၵမ်ႈၼမ် ပိူၼ်ႈၵႂႃႇယွၼ်းပွၵ်ႈထီႇၶႃႈၼႃႇ။ ၼႂ်းမိူင်းတႆးႁဝ်း ထူဝ်းထီႇ ၶႄႇတူင်ႇၵွင်ႇ ဢၼ်ဝႃႈၼၼ်ႉၼႃႇ၊ ၶႄႇတူင်ႇၵွင်ႇ ဢၼ်တီႈထီႇၼႆႉ ပရမၢၼ်ႇၼႆႉ ၶဝ် မိူင်းႁဝ်းၼႆႉ ဢမ်ႇသိုဝ်ႉသျႄးၼႆႉ ဢမ်ႇသိုဝ်ႉသျႄးၼႆႉ ပေႃးဝႃႈၼၼ်ၼႆႉ ၶဝ်ပွင်ႇၵၼ်မူတ်းဢႃႈ ၵႂၢမ်းတႆးၼႆႉ။ ပေႃးမိူင်းတႆးၼႆႉ သျႄးၼႆႉ ပွင်ႇဝႃႈ ထီႇသၢမ်တူဝ်ဢႃႈ ၶဝ်လဵၼ်ႈၼႃႇၶႃႈ။ ပေႃးၵူၼ်းလဵၼ်ႈမၼ်းၼႆႉ ပိူၼ်ႈၵႂႃႇဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းဢႃႈ ၵႂႃႇဝႆႈ ၵႂႃႇယွၼ်း ၸဝ်ႈဝႃႈ ၶႃႈယွၼ်းပွၵ်ႈထီႇ။ ပေႃးၵႂႃႇဝႆႈၼႆ ႁႂ်ႈၵႂႃႇတႆႈတဵၼ်းႁွမ် 16 တူၼ်ႈ တဵၼ်းႁွမ်ၼႆႉ 16 တူၼ်ႈ။ ယဝ်ႉၵေႃႈ မိူဝ်ႈႁဝ်းယွၼ်းသူးၼႆႉ ယႃႇပေလပ်းတႃၼႃႇ၊ ႁႂ်ႈမိုၼ်းတႃတဵမ်တဵမ်၊ ႁႂ်ႈတႃႁဝ်းၼႆႉ ယၵ်ႉတူၺ်းတႃ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ယႃႇပေၽႅပ်ႉၼႃႇ။ မိုၼ်းတဵမ်တဵမ်တႃၼႆႉ မိုၼ်းတႃၵႂၢင်ႈၵႂၢင်ႈ ယဝ်ႉၵေႃႈ ယၵ်ႉတူၺ်းတႃၸဝ်ႈၼၼ်ႉ ယႃႇပေၽႅပ်ႉၼႃႇ။ တေႃႇထိုင်ႁဝ်းယွၼ်းသူး ပေႃးၼၼ်ႉၼႃႇ တေဢမ်ႇလႆႈၽႅပ်ႉတႃ၊ ႁဝ်းတေလႆႈတူၺ်းႁႂ်ႈၼႆ တူၺ်းႁႂ်ႈၼႆ ဝႃႈတႄႉ ဢၼ်ၼင်ႇႁဝ်းယွၼ်းသူး ယဝ်ႉ ပေႃးႁဝ်းဝႃႈယဝ်ႉ ၸင်ႇၵွႆႈၽႅပ်ႉတႃလႆႈ။ မၢၵ်ႇတႃၼႆႉ တေဢမ်ႇလႆႈၽႅပ်ႉၼႃႇ။ ပေႃးမိူဝ်ႈႁဝ်းယွၼ်းသူးၼၼ်ႉ ႁဝ်း ပိူၼ်ႈဝႃႈ ပႃးဢူၵ်းပႃးၸႂ် ႁႄႉယွၼ်းသူးၼၼ်ႉၼႃႇ။ မိူၼ်ၸိူင်ႉႁဝ်းၵႂႃႇဝႆႈမုၼ်ၸဝ်ႈၼႃႇ၊ ပေႃးႁဝ်းၵႂႃႇဝႆႈမုၼ်ၸဝ်ႈၼႆႉ တႃႁဝ်းၼႆႉ လူဝ်ႇယၵ်ႉတူၺ်းမုၼ်ၸဝ်ႈ ႁႄႉလၢတ်ႈဝႃႈ ၸဝ်ႈသြႃႇ ၶႃႈမႃးယွၼ်းတၢင်းၸွႆႈထႅမ် မဵဝ်းၼႆႉမဵဝ်းၼႆႉ ၸဝ်ႈသြႃႇၼႆႉ တႃႁဝ်းၼႆႉ လူဝ်ႇတူၺ်းမုၼ်ၸဝ်ႈၼႃႇ၊ တူၺ်းလီလီ ယႃႇပေၽႅပ်ႉၼႃႇ။ ပေႃးဝႃႈ တႃႁဝ်းသမ်ႉဝၢႆႇၵႂႃႇ ၸွမ်းၸွၵ်းၸွမ်းၸဵင်ႇ သူပ်းႁဝ်းသမ်ႉဝႃႈ မုၼ်ၸဝ်ႈ ၶႃႈမႃးယွၼ်းတၢင်းၸွႆႈထႅမ် မဵဝ်းၼႆႉမဵဝ်းၼႆႉ ၼႆ တႃႁဝ်းသမ်ႉဝၢႆႇၶဝ်ႈၸွၵ်းၶဝ်ႈၸဵင်ႇၼၼ်ႉ မုၼ်ၸဝ်ႈၵေႃႈ ဢမ်ႇၶႂ်ႈပၼ်ဢႃႈ။ မၼ်းမႃးႁႃလၵ်ႉသင်ႁိုဝ် တႃၵေႃႈတူၺ်းၸွၵ်းတူၺ်းၸဵင်ႇ ႁႂ်ႈမုၼ်ၸဝ်ႈတေဝႃႈၼၼ်ၼႃႇ။ ပေႃးၵႂႃႇဝႆႈမုၼ်ၸဝ်ႈၼႆႉၵေႃႈ တႃႁဝ်းၼႆႉ လူဝ်ႇယၵ်ႉတူၺ်းမုၼ်ၸဝ်ႈၼၼ်ႉၼႃႇ ယႃႇပေၽႅပ်ႉၼႃႇ။ မိူဝ်ႈႁဝ်းတိုၵ်ႉယွၼ်းသူး ႁႂ်ႈတိုၵ်ႉလၢတ်ႈတေႃႇမုၼ်ၸဝ်ႈၼၼ်ႉ ယႃႇပေၽႅပ်ႉတႃလႃးလႃး။ ဢၼ်ၼႆႉၵေႃႈ လၢႆးဢၼ်ၵႂႃႇဝႆႈၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉၵေႃႈ ယႃႇပေၽႅပ်ႉတႃၼႃႇ။ မိူဝ်ႈႁဝ်းတိုၵ်ႉဝႆႈ တိုၵ်ႉယွၼ်းသူးၼႆႉ တႃႁဝ်းၼႆႉ လူဝ်ႇယၵ်ႉတူၺ်းတႃၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼၼ်ႉၼႃႇ၊ ယႃႇပေၽႅပ်ႉလႃးလႃး။ တၢင်းလူႇၸဝ်ႈၼႆႉ လူႇတဵၼ်းႁွမ် 16 တူၼ်ႈ၊ ပေႃးပဵၼ်မွၵ်ႇၼိၼ်းသီႇ သီလႅင်ၼႃႇ၊ မွၵ်ႇၼိၼ်းသီႇ သီလႅင် ၼိုင်ႈလူင်ၵေႃႈလႆႈ။ ပေႃးပဵၼ်မွၵ်ႇသင်ႇၵၢၼ်း ဢၼ်လိူင်လိူင်ၼၼ်ႉ မဵဝ်းၼၼ်ႉတႄႉ သွႆႈပဵၼ်ၶိူဝ်းပဵၼ်ၶိူဝ်းႁေၵေႃႈလႆႈၼႃႇ၊ လၢႆမွၵ်ႇၵေႃႈလႆႈ။ မၼ်းၸဝ်ႈၵျိူၵ်ႈၸိူင်ႉၼၼ်ၼႃႇ။ ပေႃးၵႂႃႇလူႇတၢင်ႇမဵဝ်းၼႆႉ ယႃႇပေလူႇဢၼ် ပေႃးပဵၼ်ၶႆႇၵႆႇဝႃႈ ၶဝ်ႈမုၼ်းၶဝ်ႈပွင်းဝႃႈ ၸိူင်ႉၼႆ မၼ်းပႃးၶႅဝ်းၶႅဝ်းၼႆႉ ဢမ်ႇလႆႈ၊ ယႃႇပေလူႇလႃးလႃး။ ပႃးၼိူဝ်ႉပႃးပႃ ပႃးၶႆႇၵႆႇ ၸိူင်ႉၼႆ ဢမ်ႇလႆႈလႃးလႃးၼႃႇ။ မၼ်းၸဝ်ႈၼႆႉ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉ ယူႇတီႈမိူင်းၼိၵ်ႈပၢၼ်ႇပုၼ်ႉၼႆႉ၊ ယူႇမိူင်းၼိၵ်ႈပၢၼ်ႇ ၸတုမႁႃႇရႃႇၸိၵႃႇဝႃႈ၊ ယူႇၸၼ်ႉထီႉသီႇပုၼ်ႉၼႃႇ၊ ၼိၵ်ႈပၢၼ်ႇၸၼ်ႉထီႉသီႇပုၼ်ႉ။ မၼ်းၸဝ်ႈ မၼ်းပဵၼ်ထဵပ်ႈၽြႃးၸဝ်ႈ မၼ်းၸဝ်ႈ ဢမ်ႇၸႂ်ႈၵူၼ်းၼႃႇ၊ မၼ်းပဵၼ်ၶုၼ်သၢင်၊ ၶုၼ်သၢင်ယူႇမိူင်းၼိူဝ်ပုၼ်ႉၼေႃႈ။ မၼ်းဢမ်ႇၵိၼ် တၢင်းၵိၼ်ၸိူင်ႉၵူၼ်းႁဝ်းၼႆႉ မၼ်းဢမ်ႇၵိၼ်ၼေႃႈၼႃႇ၊ ဢမ်ႇၵိၼ်လႃးလႃး။ ပိူၼ်ႈမီးတၢင်းၵိၼ်ပိူၼ်ႈၼေႃႈ၊ ၶုၼ်သၢင် ၶုၼ်သိၵျႃးၶဝ်ၼႆႉ။ ယဝ်ႉၵေႃႈ လူႇ ဢၼ်လူဝ်ႇလူႇၼႆႉ လူဝ်ႇလူႇတဵၼ်းႁွမ် 16 တူၼ်ႈ လႄႈ မွၵ်ႇၼိၼ်းသီႇ သီလႅင်၊ ဢမ်ႇၼၼ်ၵေႃႈ မွၵ်ႇသင်ႇၵၢၼ်းသီလိူင် ၼႆၵေႃႈ လူႇၼႆၵေႃႈ ပေႃးၶႂ်ႈလူႇၶႂ်ႈယွၼ်းၼႃႇ။ ပေႃးဝႃႈ ဢမ်ႇမီးတၢင်းလူႇသင် မွၵ်ႇၵေႃႈဢမ်ႇမီးၼႆၵေႃႈ ဢဝ်တဵၼ်းႁွမ် 16 တူၼ်ႈၼႃႇ လႄႈ 16 တူၼ်ႈ။ ဢၼ်ၼႆႉ ႁဝ်းၶႃႈတိုၵ်ႉႁဵတ်းတီႈမိူင်းထႆးၼႆႉ ထႅင်ႈဢိတ်းၵေႃႈတေယဝ်ႉၶႃႈ၊ ထႅင်ႈ 4-5 ဝၼ်းၵေႃႈယဝ်ႉ။ ပေႃးယဝ်ႉ တေထၢႆႇထွတ်ႈသူတ်းပၼ်သူၸဝ်ႈ လႆႈၵႂႃႇလူႇၵႂႃႇဝႆႈၼႃႇ။ ဢလူဝ်း သူယႂ်ႇၼႃႇ ၼႃႇ။ 0946499011 ႁႃမႂ်ႇၶႃႈ။ 6366757140 ႁႃမႂ်ႇၶႃႈ။ 0935989202 ႁႃမႂ်ႇၶႃႈ။ 0969854864 ၸႂ်ႈလႆႈၶႃႈ။ 09899242899 ၸႂ်ႈလႆႈၶႃႈ။ 0925524289 1 ၸႂ်ႈလႆႈၶႃႈ။ 099197729 ႁႃမႂ်ႇၶႃႈ။ 0951162763 ႁႃမႂ်ႇၶႃႈ။ 09899242899 ၶႅမ်ႉမႃးၶႃႈ။ ยังรับอยู่ไหมครับ ไม่รับแล้วครับ ไม่รับแล้ว เต็มแล้วครับ ปิดแล้วครับ 09255242891 ဢၼ်ၼႆႉၸႂ်ႈလႆႈၶႃႈ။ 0990517669 ဢၼ်ၼႆႉႁႃမႂ်ႇၶႃႈ။ ၽြႃးပဵၼ်ၸဝ်ႈၼႆႉ ပေႃးထၢမ်ပေႃႈသြႃႇဝႃႈ ၶႃႈတေၵေႃႉၵႆႇၸိူင်ႉႁိုဝ် ႁႂ်ႈပၢၼ်ပဵၼ်ၵူၼ်းၼႆႉ လႆႈလီၵမ်းလဵဝ်ၼႃႇ။ ပေႃႈသြႃႇတႄႉ ဢၼ်မၼ်းပဵၼ်တၢင်းယုမ်ႇယမ်ၵူၼ်းႁဝ်းၼႃႇ မၼ်းလူဝ်ႇၸႂ်ႉဝိၸႃႇၺၢၼ်ႇၼႃႇ။ ၵူၼ်းထႆးၼႆႉ ပိူၼ်ႈႁွင်ႉ ဝိၸႃႇၸရၼ ၺႃႇၼၼႃႇ၊ ဝိၸႃႇၸရၼၺၢၼ်ႇ ႁင်းၽႂ်ႁင်းမၼ်း။ ပေႃႈသြႃႇတေၼႄႉၼမ်းဝႃႈ ႁႂ်ႈသူပူႇၸႃႇ ၽြႃး ပုတ်ႉထၸိၼရၢတ်ႈ ၼိုင်ႈသူႇၼႃႇ၊ ပုတ်ႉထၸိၼရၢတ်ႈ ၼိုင်ႈသူႇ ဢဝ်ဝႆႉၵေႃႉၵႆႇ။ ယဝ်ႉ ပေႃးလႆႈပုတ်ႉထၸိၼရၢတ်ႈ ၼိုင်ႈသူႇယဝ်ႉ ယဝ်ႉၵေႃႈ သိုဝ်ႉၸဝ်ႈဢုပၵုတ်ႈ ၼိုင်ႈသူႇ၊ ၸဝ်ႈသင်ႇၵႅတ်ႈၸေး ၼိုင်ႈသူႇ၊ ၸဝ်ႈသီႇဝလိ ၼိုင်ႈသူႇၼႃႇ။ လႆႈယဝ်ႉ။ ယဝ်ႉၵေႃႈ ၵႃႇလူၼ်ႇႁေၸဝ်ႈ ၵႃႇလူၼ်ႇ၊ ယဝ်ႉၵေႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းႁေၸဝ်ႈ တင်းမူတ်း မီးႁႃႈၸဝ်ႈ၊ မီးႁႃႈၸဝ်ႈ။ ပေႃးမီးႁႃႈဢၼ်ၼႆၵေႃႈ တဵမ်ထူၼ်ႈၼေႃႈ။ ပေႃးဢဝ် သြႃႇမိူင်းလီဝႃႈတႄႉၼႃႇ၊ ပေႃးဝႃႈ ဢထိပ်ႉပႄႇၼႆႉ ပုတ်ႉထၸိၼရၢတ်ႈၼႆႉ ပွင်ႇဝႃႈ ၽြႃးဢၼ်ပဵၼ်ၶုၼ် တႃႇႁဝ်းပဵၼ်ၵူၼ်းမၢၵ်ႈၵူၼ်းမီး။ ယဝ်ႉၵေႃႈ ၸဝ်ႈဢုပၵုတ်ႈ ပေႉၽေး၊ ၸဝ်ႈသင်ႇၵၸေး သထေးတေႃႇၸူဝ်ႈ၊ ၸဝ်ႈသီႇဝလီႇ လၢပ်ႈလီ။ ယဝ်ႉၵေႃႈ ၵႃႇလူၼ်ႇ ၵႃႇလူၼ်ႇၼႆႉ ထွမ်ႇတူၺ်းၵႂၢမ်းဝႆႈၼေႃႈ၊ ၵႂၢမ်းဝႆႈၶႅမ်ႉၼႃႇ ၼႃႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢုင်ႇၽယႃးၶုတ်ႉ လုတ်ႉလုတ်ႉလႅဝ်ႉလူၺ်ႈ ၼလႆႈငိုၼ်း ၼလႆႈထွင်း ၼလႆႈသၢပ်ႇ ၼလႆႈပုၼ်ႇပႃႇရမီႇ ၼမၼ်ႈၶူင်း ၼလၢင်ႉဢႃႇထၼ်ႇ ၼၸရိူၼ်း ၼလုင်ႉလိူင်ႇ ၼလုင်ႉလူတ်ႉ ၼမဵတ်ႉတႃႇ ဢထိထႃႇမိ။ ၶႅမ်ႉၼႃႇ ၵႂၢမ်းဝႆႈၼၼ်ႉ ၼႆႉ ဝႃႈၵူႈဝၼ်းၵူႈဝၼ်းၼႃႇ ဝႃႈၵဝ်ႈၵမ်း ၵဝ်ႈၵမ်းၼႆႉ မၢၵ်ႈမီး ၼႃႇ မၢၵ်ႈမီး မီးငိုၼ်းမီးၶမ်း ယဝ်ႉၵေႃႈ ၶိုၼ်ႈယႂ်ႇမႂ်ႇသုင် ယဝ်ႉၵေႃႈ လၢင်ႉပႅတ်ႈ မဵဝ်းဢၼ်ပိူၼ်ႈႁဵတ်း ပိူၼ်ႈတူႈ ပိူၼ်ႈတမ်ႇ ပိူၼ်ႈၵျၢမ်ႇ ပိူၼ်ႈလွင်း ပိူၼ်ႈၼိၵ်ႈၼၢမ်ႇ တင်းလူင် လၢင်ႉပႅတ်ႈမူတ်းမူတ်းၼႆဝႃႇ။ ၵႂၢမ်းဝႆႈဝႃႈၼၼ်ၼၼ်ႉၼႃႇ ၵေႃႈၵႆႇ ၸဝ်ႈၵႃႇလူၼ်ႇ ယဝ်ႉၵေႃႈ မၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် လွတ်ႈၽေး မီးငိုၼ်းမီးၶမ်း ၼႃႇ။ ယဝ်ႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉသမ်ႉ မၼ်းၸဝ်ႈပဵၼ်ၽီပႂ်ႉသႃႇသၼႃႇ 5000 ၼႃႇ၊ ပဵၼ်ၶုၼ်ၽီ ၸိၵ်းၸွမ်ၽီ ၸိၵ်းၸွမ်ၶုၼ်ၽီတင်းလၢႆ ဢၼ်ပႂ်ႉသႃႇသၼႃႇ 5000 ၼႆႉၼႃႇ။ ပေႃးဝႃႈ သႃႇသၼႃႇ 5000 ၼႆႉ ယႂ်ႇၼႃႇ ၼႃႇ၊ ၽီပႂ်ႉသႃႇသၼႃႇ 5000 ၵေႃႈ ယႂ်ႇၼႃႇ။ ပေႃးဝႃႈ ၵူၼ်းဢၼ်ႁဵတ်းသြႃႇ ၸိူင်ႉႁဝ်းၶႃႈၼႆႉ ႁဝ်းၶႃႈႁူႉလီဝႃႈ ပေႃးတႆႈတဵၼ်း ၺွပ်းၽူႈလၵ်ႉ ၽူႈလၵ်ႉမႃးလၵ်ႉငိုၼ်းလၵ်ႉၶမ်း ၽူႈလၵ်ႉမႃးလၵ်ႉၶူဝ်းလၵ်ႉလဵင်းၼႆႉ ပေႃးႁဝ်းတေတႆႈတဵၼ်းၼႆႉ ႁဝ်းယွၼ်းႁႂ်ႈၸဝ်ႈပႂ်ႉသႃႇသၼႃႇ 5000 မႃးၺွပ်းပၼ်ၽူႈလၵ်ႉၼႆႉ ႁဝ်းတႆႈတဵၼ်းၼႆႉၼႃႇ ႁဝ်းတေလႆႈဝႃႈသၢမ်ၵမ်း။ ဢၼ်လုင်းသြႃႇတူဝ်ထူပ်းၼႆႉ ပေႃးပဵၼ်ၵူၼ်းလၵ်ႉငိုၼ်းလၵ်ႉၶမ်းၼႆႉ ပေႃးလႆႈတႆႈသႂ်ႇဢဝ်ပေႃးၼႆ ၵေႃႉၼၼ်ႉၼႆႉ ပဵၼ်ၶူမ်း ပဵၼ်ၵၢႆး ပဵၼ်တုမ်ႇ ဢွၵ်ႇမႃးၸွမ်းတူဝ် ၸွမ်းၶိင်း ၸွမ်းၼႃႈ ၸွမ်းတႃ။ ပေႃးၵႂႃႇဢၢပ်ႇၼမ်ႉပေႃးၼႆၵေႃႈ တႃၼႆႉသမ်ႉ ပေႃးဢမ်ႇၸၢင်ႈမိုၼ်းၼေႃႈ၊ ပေႃးတေတိပ်ႇၸပ်းၵၼ်ၼေႃႈ။ ၼႆႉၼႃႇ ၵူၼ်းလၵ်ႉငိုၼ်းလၵ်ႉၶမ်းၼႆႉ ႁဝ်းၵေႃႈ ပေႃးတေတႆႈၼႆႉ ယွၼ်းႁႂ်ႈၸဝ်ႈပႂ်ႉသႃႇသၼႃႇ 5000 မႃးၸွႆႈၺွပ်းပၼ်ၽူႈလၵ်ႉ။ ၽႂ်လၵ်ႉၵေႃႈ ႁဝ်းၶႃႈဢမ်ႇႁူႉ၊ ၵူၼ်းယိင်းလၵ်ႉၵေႃႈဢမ်ႇႁူႉ၊ ၵူၼ်းၸၢႆးလၵ်ႉၵေႃႈဢမ်ႇႁူႉ၊ ၽႂ်လၵ်ႉၵေႃႈ ႁႂ်ႈမႃးသူင်ႇၶိုၼ်းၶႃႈ ဝႃႈၼႆၵူၺ်း၊ ဝႃႈသၢမ်ၵမ်း။ ႁေၵေႃႈ တႆႈဢၢင်ႈၺွပ်းၽူႈလၵ်ႉ ၼႃႇ။ ၸဝ်ႈပႂ်ႉသႃႇသၼႃႇ 5000 ၼႆႉ ၵႄႈၼႃႇ၊ ဢၼ်ပဵၼ်ၸိၵ်းၸွမ် ၽီပႂ်ႉသႃႇသၼႃႇ 5000 သမ်ႉ ဢၼ်ယႂ်ႇလိူဝ်ပိူၼ်ႈ သမ်ႉပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉၼႃႇ။ ပေႃးဝႃႈ ၵႂၢမ်းဝႆႈသမ်ႉ မိူၼ်ၸိူင်ႉၶႃႈၵႆႉလွတ်ႈၼႄၼၼ်ႉၼႃႇ၊ ၵႂၢမ်းဝႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၶႃႈဢဝ်လူင်းပၼ်ၼႂ်းၾဵတ်ႉပုၵ်ႉၶႃႈၼၼ်ႉၼႃႇ။ ဢၼ်ၼၼ်ႉၼႃႇ ပေႃးဝႆႈယဝ်ႉသမ်ႉ ၵၢၼ်မၢၵ်ႈမီးႁဝ်း ႁဝ်းတေမီးတၢင်းမၼ်ႈၸႂ်၊ ႁဝ်းတေပဵၼ်ၵူၼ်းမီးၼႃႇ၊ ႁဝ်းတေပဵၼ်ၵူၼ်းမီး။ ဢၼ်ၼႆႉတႄႉ ၵူၼ်းတီႈမိူင်းထႆးၶဝ်ၵေႃႈ ႁဵတ်းၼႆၵူၺ်းၼႃႇ။ ႁဝ်းၵႂႃႇတူၺ်း ႁိူၼ်းၵူၼ်းမၢၵ်ႈၵူၼ်းမီး ဢၼ်ႁဝ်းပဵၼ်သၢႆလဵဝ်ၵၼ် သၢႆသြႃႇမိူၼ်ၵၼ်ၼႆႉၵႃႈ ႁဝ်းၵႂႃႇတူၺ်းၵၼ်လႄႈၵေႃႈယဝ်ႉ လွင်ႈၼပ်ႉယမ် လွင်ႈဝႆႉ တၢင်းယုမ်ႇယမ် ၵူၼ်းၵမ်ႈၼမ်ၼႆႉ ပဵၼ်ၸိူင်ႉႁိုဝ်ၼႆ ပေႃးဢုပ်ႇၵၼ်မႃး တိုင်ပၢင်ၵၼ် ဢုပ်ႇၵၼ်ၵေႃႈ ပိူၼ်ႈၵေႃႈဝႃႈ ၸိူင်ႉၼႆ ၸိူင်ႉၼႆ ၸွႆႈလႆႈၸိူင်ႉၼႆ ၸိူင်ႉၼႆ ၸွႆႈလႆႈၸိူင်ႉၼႆ ၸိူင်ႉၼႆ ၸွႆႈလႆႈၸိူင်ႉၼႆ ႁဝ်းၵေႃႈၼႄႉၼမ်းၸိူင်ႉၼႆ။ ပေႃးႁဝ်းၼႄႉၼမ်းၵႂႃႇ ပေႃးပိူၼ်ႈႁဵတ်းၸွမ်းၼႆၵေႃႈ ၵူၼ်းဢၼ်ၼမ်ၵေႃႈဢမ်ႇၼမ် ႁၢမ်ႈတူၵ်းၵူဝ်းၵႆႇၵၼ်ၼႆၵေႃႈ ႁၼ်ဢၵျူဝ်းငဝ်းၼၼ်ႉၼႃႇၼေႃႈ။ လုၵ်ႈဝၼ်းၽတ်း ၵူဝ်းၵႆႇ ၽြႃးၸိူင်ႉႁိုဝ်၊ လုၵ်ႈဝၼ်းဢင်းၵၢၼ်း ၵူဝ်းၵႆႇ ၽြႃးၸိူင်ႉႁိုဝ်ၼႃႇ။ ၵေႃႈမိူၼ်ပေႃႈသြႃႇလႆႈၼႄႉၼမ်းလူင်းၵႂႃႇၼၼ်ႉၶႃႈ ပေႃႈမႄႈပီႈၼွင်ႉၶဝ်။ 063-361-8305 ႁႃမႂ်ႇၶႃႈ။ 088-951-1945 ၸႂ်ႈလႄႈၶႃႈ။ 097-895-91595။ ၸႂ်ႈလႄႈၶႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၼိုင်ႈသူႇၵႃႈႁိုဝ်ၶႃႈ။ မီးဢၼ်လၵ်းႁွႆႉၵေႃႈမီး လၵ်းၽၼ်းၵေႃႈမီးၶႃႈ။ 0626458507 ႁႃမႂ်ႇၶႃႈ။ 09787826297 ဢၼ်ၼႆႉၶႅမ်ႉဢႃႈ။ 0834487254 ႁႃမႂ်ႇၶႃႈ။ 0628594495 ၸႂ်ႈလႄႈၶႃႈ။ 0994581989 ႁႃမႂ်ႇၶႃႈ။ 0641436959 ၸႂ်ႈလႄႈၶႃႈ။ 0978386295 ၸႂ်ႈလႄႈၶႃႈ။ 0889511945 ၶႅမ်ႉမႃးၶႃႈ။ လူဝၼ်းသုၵ်း ၸႂ်ႉၸိူင်ႉႁိုဝ်ၶႃႈ။ ဝၼ်းသုၵ်းၵေႃႈ မိူၼ်တီႈသြႃႇလႆႈၼႄႉၼမ်းလူင်းၵႂႃႇၶႃႈ ႁဵတ်းၼၼ်ၶႃႈ ႁႃႈၸဝ်ႈၼႃႇ ႁႃႈၸဝ်ႈ ႁဵတ်းမိူၼ်မိူဝ်ႈၵႆႈၼၼ်ႉၶႃႈၼေႃႈ။ ပႄႉၸုင်တဵမ်ထူၼ်ႈဢဝ်ၶႃႈ ပႄႉၸုင်တဵမ်ထူၼ်ႈၶႃႈ လီၵူႈမဵဝ်းၶႃႈၼေႃႈ။ ပေႃးၼၼ် 0880988438 1540 ႁႃမႂ်ႇၶႃႈ။ 0882842248 ၸႂ်ႈလႄႈၶႃႈ။ 0656692629 ၸႂ်ႈလႄႈၶႃႈ။ 0889511945 ၼႃႇ ၶႅမ်ႉမႃးၶႃႈ။ ၵူၼ်းဢၼ်မီးတူဝ်ၼပ်ႉ 1945 ၼႆႉ ၶၢႆၶွင်ဢွၼ်ႇလၢႆး ၶၢႆလီ။ ပေႃးဝႃႈၵူၼ်းႁဵတ်းၵၢၼ်ၶၢႆၶွင်ၼႂ်းဢွၼ်ႇလၢႆးၼႆႉ ၼိုင်ႈၼႆႉ ပွင်ႇဝႃႈတႃဝၼ်းၶႃႈၼႃႇ၊ ၼိုင်ႈၼႆႉ ပွင်ႇဝႃႈတႃဝၼ်း၊ 15 19 16 14 ၸိူဝ်းၼႆႉပဵၼ် ႁဵတ်းႁႂ်ႈၵူၼ်းႁူႉၸၵ်းၼမ် တူဝ်လႆႈမီးပႃးၶႃႈ။ ယဝ်ႉၵေႃႈ 549 945 ၼႆႉ မၼ်းမီးပိင်ႇၺႃႇ ပဵၼ်ၵူၼ်းမီးပိင်ႇၺႃႇ။ ၵူၼ်းမီးပိင်ႇၺႃႇၼႆႉ တေလၢတ်ႈသင်ၵေႃႈ မၼ်းတုမ်ႉတိူဝ်ႉပိူၼ်ႈၶႃႈ၊ တုမ်ႉတိူဝ်ႉပိူၼ်ႈ။ ပေႃးၵူၼ်းမီးပိင်ႇၺႃႇၼႆႉ လၢတ်ႈသင်ၵေႃႈ လၢတ်ႈ မၼ်းတေပဵၼ်ၽွၼ်းလီ တင်းၽၢႆႇၵူၼ်းထွမ်ႇလႄႈ တင်းၽၢႆႇၵူၼ်းလၢတ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ 5445 549 945 ၼႆႉ မၼ်းပဵၼ်ပုၼ်ႈတႃႇၵူၼ်းၶၢႆၶွင်ဢွၼ်ႇလၢႆး လႄႈ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီး ယဝ်ႉၵေႃႈ ဢွင်ႇမၢၼ် ၸွမ်းၼႃႈၵၢၼ်ၶဝ်။ ဢၵျူဝ်းႁေႃးမၼ်း 4554 ၼႆႉ လႆႈမၢၵ်ႈမီး ယွၼ်ႉတၢင်းလၵ်းလႅမ်ၶဝ်ၼႆၶႃႈဝႃႈ၊ လႆႈမၢၵ်ႈမီး ယွၼ်ႉၶဝ်လၵ်းလႅမ်။ ၵူၼ်းမီးပိင်ႇၺႃႇၼႆႉ ၶဝ်လၵ်းလႅမ်၊ ၵူၼ်းလၵ်းလႅမ် သမ်ႉမီးပိင်ႇၺႃႇ သမ်ႉၸူႉလီ သမ်ႉလၢပ်ႈလီ သမ်ႉၶတ်းၸႂ်။ ပေႃးၼႆၸိုင် ၵူၼ်းၵေႃႉၼၼ်ႉၼၼ်ႉ ဢွင်ႇမၢၼ်၊ ႁဵတ်းၵၢၼ်သင်ၵေႃႈ ဢွင်ႇမၢၼ်ၶႃႈၼႃႇ။ ႁဝ်းၶႃႈပဵၼ်ၵူၼ်းၼႆႉ ယႃႇပေသႄႉပိူၼ်ႈ ယႃႇပေၼႄးပိူၼ်ႈ။ လွင်ႈသႄႉလွင်ႈၼႄးၼႆႉ မၼ်းၵိူတ်ႇၽွၼ်းလီသင်သေမဵဝ်း။ လၢတ်ႈယဝ်ႉၵေႃႈ ပေႇတေႃးသ ပေႇလူမ်း တႄႇဝႃႈ မၼ်းၵိူတ်ႇၽွၼ်းလီမႃး။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ယူႇလီၵိၼ်ဝၢၼ်ယူႇ။ ၶႃႈတိုၵ်ႉထၢႆႇထွတ်ႈသူတ်းယူႇၼႆႉ။ ဢေႃႈၶႃႈ။ ဢေႃႈ လုၵ်ႈၼႃႇ။ ဢူဝ်ႈ သပၢႆးၸႂ်ပၼ်တႄႉ။ ၵေႃႈသူလီၼႃႇဝႃႈ။ ဢေႃႈ။ လႆႈၵႃႈ တႆႈတဵၼ်းႁွမ် 16 တူၼ်ၼႃႇ တႆႈတီႈၼိူဝ်လိၼ်ၼႃႇ 16 တူၼ်ၼႃႇ ၼႃႇ ယွၼ်းဢဝ်ၼႃႇ လႆႈ ဢေႃႈၶႃႈ ဢေႃႈ ၶႃႈ ၶႃႈ မႂ်ႇသုင်ၶႃႈ ဢေႃႈ။ လိူၼ် 4 ဝၼ်းထုၼ်း ၼႃႇ ၸဵင်ႇႁူင်းၵွၼ်ႈ ၵမ်တွၼ်ႈပၢႆ သၢမ်မၢႆၸွင်ႈ သီႇတွင်းဝႆႉ ၵႂၢမ်းၸဝ်ႈၵၢင်းသိူဝ် ပိူၼ်ႈသွၼ်ဝႆႉ ၸဝ်ႈၵၢင်းသိူဝ်ၶဝ်သွၼ်ဝႆႉ မိူဝ်ႈၵွၼ်ႇၼၼ်ႉၼႃႇ ၸဵင်ႇႁူင်းၵွၼ်ႈ ၵမ်တွၼ်ႈပၢႆ သၢမ်မၢႆၸွင်ႈ သီႇတွင်းဝႆႉ လိူၼ်ၸဵင်ႇၼႆႉ ထုၼ်း ဝၼ်းၸၼ် ဝၼ်းသုၵ်းၼႃႇ ၸဵင်ႇႁူင်းၵွၼ်ႈ ၵမ်တွၼ်ႈပၢႆ ပေႃးပဵၼ်ဝၼ်းလိူၼ်ၵမ်ၼႆႉ ထုၼ်းဝၼ်းၽတ်းႁေ ဝၼ်းသဝ်ႁေ သၢမ်မၢႆၸွင်ႈ ပေႃးပဵၼ်လိူၼ် 3 ၼႆႉ ထုၼ်းဝၼ်းဢင်းၵၢၼ်းႁေ ဝၼ်းၽတ်းႁေ သီႇတွင်းဝႆႉ ပေႃးလိူၼ် 4 ၼႆႉ ထုၼ်းဝၼ်းပုတ်ႉ တင်းဝၼ်းသဝ်ဢႃႈ ဝၼ်းထုၼ်း 065-342-4495 ဢၼ်ၼႆႉလီဢႃႈ 099-432-5194 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ 099-432-5194 ၸႂ်ႉလႆႈၶႃႈ 082-4867-429 ႁႃမႂ်ႇၶႃႈ 065-638-2251 ၸႂ်ႉလႆႈၶႃႈ 099-432-5194 ဢၼ်ၼႆႉ ထၢမ်လႆႈၵမ်းဢႃႈၼေႃႈ 084-6965-29 ၼေႃႈ ၸႂ်ႉလႆႈၶႃႈ။ လုၵ်ႈဝၼ်းဢင်းၵၢၼ်း ဝၼ်းယႃႇ ယႃႇႁူႉၼႆႉ ပဵၼ်ၵႂၢမ်းမၢၼ်ႈၼႃႇ ယႃႇပေႁွင်ႉယႃႇႁူႉ ႁွင်ႉဝႃႈလႃးႁူၼႃႇ။ မၼ်း မၢၼ်ႈၼႆႉ ၶဝ်လိၵ်ႈၼမ်ႉတႆး ဢၼ်ဝႃႈၼၼ်ႉ မီးၵူၼ်းလၢတ်ႈဢွၵ်ႇမႃးဝႃႈ ယႃႇႁူႉၼႆႉ ႁဵတ်းႁႂ်ႈတႆးႁဝ်းၼႆႉ ဢမ်ႇႁူႉသင်ဢႃႈ။ ၶဝ်ဝႃႈ ယႃႇႁူႉ ယႃႇႁူႉ တႆးႁဝ်းၼႆႉ ပေႃးၶဝ်တႅမ်ႈသမ်ႉ ဢဝ်တူဝ်ယႃႇႁူႉၼႆႉတႅမ်ႈ ဢဝ်တူဝ်ယၵ်းၵွၵ်ႉၼႆႉ သႅၼ်းၼႆႉ။ ၵေႃႈ ပေႃးၸိူင်ႉၼၼ် ၽူႈမီးတၢင်းႁူႉၶဝ် ၽူႈမီးပိၺ်ႇၺႃႇၶဝ် ပေႃးတႅမ်ႈလိၵ်ႈမၢၼ်ႈၼႃႇ ပေႃးတႅမ်ႈၸိုဝ်ႈတႆးၼႃႇ ယႃႇပေတႅမ်ႈဝႃႈ ယႃႇပေဢဝ်ယၵ်းၵွၵ်ႉတႅမ်ႈၼႃႇ ယႃႇပေဢဝ်ယၵ်းၵွၵ်ႉတႅမ်ႈ။ ၵွပ်ႈပိူဝ်ႈဝႃႈ ယၵ်းၵွၵ်ႉၼႆႉ ဢၼ်မၼ်းတူဝ်ပႅတ်ႇယူႇတၢင်းၼိူဝ် တူဝ်သွင်ယူႇတၢင်းတႂ်ႈ ႁႂ်ႈၼႆဝႃႈၼႃႇ မႃႉသမ်ႉယူႇတၢင်းပၢႆၼႃႇ။ ပႅတ်ႇၼၼ်ႉပဵၼ်တူဝ်ယႃႇႁူႉ သွင်ၼၼ်ႉပဵၼ်တၼင်းလႃႇ ယဝ်ႉၵေႃႈ မႃႉၼၼ်ႉပဵၼ်ၵျႃႇတေးၼႃႇ မႃးယူႇတၢင်းပၢႆႁေ ဢမ်ႇပူၼ်ႉလႆႈမႃႉတူဝ်ၼၼ်ႉၼႃႇ။ ပေႃးၸိူင်ႉၼၼ် ပေႃးႁဝ်းတႅမ်ႈၸိုဝ်ႈဝႃႈ သႅၼ်းၼႆၵေႃႈ ႁဝ်းၵေႃႈဢဝ် သႃႉတႆးၼၼ်ႉ တႅမ်ႈသႅၼ်းၼႆၵေႃႈလႆႈ၊ ဢမ်ႇၼၼ်ၵေႃႈ တႅမ်ႈမိူၼ်ၸိူင်ႉမိူဝ်ႈၵွၼ်ႇ သယၢမ်းၼႃႇ၊ သယၢမ်းၼႆၵေႃႈလႆႈ၊ သႃႉ ယဝ်ႉၵေႃႈ ယႃႉပႄႉလႅတ်ႉ မႃႉ ၽႅတ်ႉၼႃႇ၊ သယၢမ်း။ ယႃႉ ဢႃပွတ်း မၽႅတ်ႈ ယၢမ် သယၢမ် ၼႆၵေႃႈလႆႈ။ တႆးၼႆႉၵေႃႈ ၸႃႇတိပိူၼ်ႈႁွင်ႉ သယၢမ်ၼၼ်ႉၼႃႇ သယၢမ်ၼၼ်ႉၼႃႇ။ ၵူၺ်းၵႃႈ ဢၼ်ၶႄႇၼႆႉ ႁွင်ႉဢမ်ႇပီႇဢႃႈ၊ သယၢမ်ၼႆႉ ႁွင်ႉဢမ်ႇပီႇၼႃႇ၊ ၶႄႇၼႆႉ လၢႆးၵႂၢမ်းတႆး ဢမ်ႇပီႇၼႃႇၼေႃႈ။ ၵေႃႈဢွၵ်ႇမႃးသဵင် သျၢၼ်း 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 သၢၼ်း သျၢၼ်း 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 ၼႆ ဢွၵ်ႇမႃးၸိူင်ႉၼၼ် ၶဝ်တႅမ်ႈပဵၼ်ဢၼ်တီႈၶႄႇၶဝ်။ ႁဵတ်းၵေႃႈ ဢင်းၵိတ်ႉၼႆႉ သမ်ႉၵႂႃႇလဵပ်ႈႁဵၼ်းပိုၼ်းၼႂ်းမိူင်းၶႄႇ သမ်ႉဝႃႈ ၵူၼ်းၶိူဝ်းၼႆႉ သူႁွင်ႉဝႃႈႁိုဝ်ၼႆ ၼႃႇ။ ပိူၼ်ႈဝႃႈတႅမ်ႈဝႃႈ သယၢမ်ၼႆ ၶဝ်တႅမ်ႈဢမ်ႇပီႇၼႃႇ။ ဢင်းၵိတ်ႉၶဝ်သမ်ႉ ယိူင်ႈဢဝ်တီႈသဵင်ၶႄႇဢွၵ်ႇၼၼ်ႉ ဢွၵ်ႇသဵင်ဝႃႈ သျၢၼ်း ၼႃႇ။ SHAN သျၢၼ်း ၼႆဝႃႈ ၼႆ ၶဝ်တႅမ်ႈၵေႃႈ သဵင်လွင်ႈၵႂႃႇထႅင်ႈမဵဝ်း။ ၵမ်းၼႆႉ ၵူၼ်းတႆးဢၼ်တီႈဢမ်ႇႁူႉတီႈပွင်ႇၼႆႉသမ်ႉ ဢမ်ႇႁူႉဝႃႈ တႆးၼႆႉ ႁွင်ႉၸိုဝ်ႈဝႃႈႁိုဝ်ၼႆၼႆႉ မႃးမိူင်းထႆးၵေႃႈဝႃႈ ထႆးၼႆႉသမ်ႉ ထႆးဢၼ်တႅမ်ႈႁႂ်ႈၼိၵ်ႈၼၢမ်ႇႁဝ်းၼႆႉသမ်ႉ မီးထႅင်ႈဝႃႈ ဢဝ်တူဝ်သတ်းၼႆႉ တႅမ်ႈပၼ်ႁဝ်းဝႃႈ ၼႃႇ။ သတ်းၼၼ်ႉၵေႃႈ ပဵၼ်သေႃသိင်ႇ၊ သေႃသိင်ႇၼၼ်ႉ မႃးၸၢၵ်ႇ တေႇရသၢၼ်၊ တေႇရသၢၼ်၊ တေႇရသၢၼ်ၼႆႉ ပဵၼ်တရိၵ်ႈသၢၼ်ႇ။ ၸင်ႇဝႃႈ ၶဝ်ဢမ်ႇယွမ်းႁပ်ႉလႃးလႃးၶႃႈ။ ၵူၼ်းမီးတၢင်းႁူႉၶဝ်ၼႆႉ ဢမ်ႇယွမ်းႁပ်ႉဢႃႈ။ ပေႃးသူတႅမ်ႈၸိုဝ်ႈႁဝ်းၼႆႉ ႁဝ်းဢမ်ႇၸႂ်ႈသၢၼ်၊ ႁဝ်းဢမ်ႇၸႂ်ႈသၢၼ်။ သၢၼ်ၼႆႉ ပဵၼ်တရိၵ်ႈသၢၼ်ႇ၊ ႁဝ်းဢမ်ႇဢဝ်။ ႁဝ်းၼႆႉ ပဵၼ်ထႆးယႂ်ႇ ထႆးယႂ်ႇ ဝႃႈၸိူင်ႉၼၼ်။ ႁွင်ႉလႆႈသွင်ၸိုဝ်ႈ တႆးလူင် တႆးလူင် ထႆးယႂ်ႇ။ ဢၼ်ၼၼ်ႉၵေႃႈ ႁွင်ႉဝႃႈ သယၢမ်ၼႆ ႁဝ်းၽွမ်ႉဢိူဝ်ႈၼႆဝႃႈ ႁဝ်းၽွမ်ႉဢိူဝ်ႈၼႆ။ ပေႃးသူတႅမ်ႈဝႃႈ သၢၼ်ၼႆၼႆႉ ပဵၼ်တဵၵ်းတဵင်ႁဝ်းဢိူဝ်ႈၼႆ။ ၵွပ်ႈပိူဝ်ႈဝႃႈ သၢၼ်ၼၼ်ႉ မႃးၶေႃႈၵႂၢမ်းဢၼ်လဵဝ်ၵၼ်တင်းတရိၵ်ႈသၢၼ်ႇၼၼ်ႉၼႆဝႃႈ။ ဢၼ်ၼႆႉၵေႃႈ ပိူၼ်ႈထဵင်ၵၼ် ပိူၼ်ႈထဵင်ၵၼ်ၼႃႇ ၼၵ်ႉဝိၸႃႇၵၢၼ်ၶဝ်ထဵင်ၵၼ်။ ပေႃးမိူၼ်ၸိူင်ႉလိၵ်ႈမၢၼ်ႈၼၼ်ႉၼႃႇ လိၵ်ႈမၢၼ်ႈဢၼ်တႅမ်ႈ ယႃႉၵွၵ်ႉ ယႃႉၵွၵ်ႉ ႁႃႉထူဝ်း မႃႉၽႅတ်ႈ ၸမ်ႈၼႃႈၼႆႉ ဢွၵ်ႇဝႃႈ သျၢၼ်း မိူၼ်ၵၼ်။ ႁဝ်းၵေႃႈဢမ်ႇၵျိူၵ်ႈတူဝ်ၼႆႉ ႁဝ်းတေဢဝ်တူဝ်သႃႉၼႆႉတႅမ်ႈ ဢိူဝ်ႈ သျၢၼ်းၼႆၼႃႇ ၶဝ်ၵေႃႈထဵင်ၵၼ်ၸိူင်ႉၼႆ။ ၵမ်းၼႆႉ မိူဝ်ႈမိူင်းထႆးသမ်ႉ ပေႃးဝႃႈတႅမ်ႈဝႃႈ သၢၼ်ၼႆၼႆႉ မၼ်းပဵၼ်ၶိူဝ်းတရိၵ်ႈသၢၼ်ႇၼႆဝႃႈ ၼႃႇ ၶိူဝ်းတရိၵ်ႈသၢၼ်ႇ တရိၵ်ႈသၢၼ်ႇ တင်းဝႃႈ သၢၼ်ၼၼ်ႉပဵၼ်တူဝ်လဵဝ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် ၶဝ်ၵေႃႈဢမ်ႇၵျိူၵ်ႈ ၶဝ်ႁႂ်ႈတႅမ်ႈဝႃႈႁိုဝ်ၵျိူၵ်ႈ တႅမ်ႈဝႃႈတႆးလူင်ၼႆၵေႃႈၵျိူၵ်ႈယူႇ ထႆးယႂ်ႇၼႆၵေႃႈၵျိူၵ်ႈယူႇ သယၢမ်ၼႆၵေႃႈၵျိူၵ်ႈယူႇ ၼႃႇ မီးသၢမ်ၸိုဝ်ႈ။ ဢၼ်ၼႆႉ ၵွပ်ႈၵေႃႉၼႆႉတႅမ်ႈမႃး ယႃႇႁူႉၼႃႇ။ ဢၼ်ၼႆႉတႄႉ ပေႃးဢမ်ႇႁူႉၵေႃႈ တႅမ်ႈလႆႈယူႇၼႃႇ။ ပေႃးဝႃႈ ၵူၼ်းတင်းၼမ်ၵေႃႈ ပိူၼ်ႈဝႃႈ ယႃႇႁူႉ ယႃႇႁူႉ။ ၵူၺ်းၵႃႈ ႁဝ်းလူဝ်ႇႁူႉဝႃႈ ႁဝ်းလူဝ်ႇမေးဢဝ်ၵူၺ်း ႁဝ်းၵူၺ်း ပိူၼ်ႈဢမ်ႇမေးပၼ်ႁဝ်းလူးၼႃႇ ပိူၼ်ႈဢမ်ႇမေးပၼ်ႁဝ်း။ ဢၼ်လႂ်ႁဝ်းဢမ်ႇၵျိူၵ်ႈ ၶဝ်ၵေႃႈမေးဢဝ်ၵူၺ်းႁဝ်းၼၼ်ႉၼႃႇ ၼႃႇ။ ဢၼ်ပိူၼ်ႈႁွင်ႉႁဝ်း ပေႃးႁဝ်းဢမ်ႇၵျိူၵ်ႈ ၶဝ်ၵေႃႈမေးဢဝ်ၵူၺ်းႁဝ်း။ မၢၼ်ႈၶဝ်ၼႆႉ ၶဝ်လၵ်းလႅမ်ၼႃႇ ၶဝ်မေးဢဝ်ၵူၺ်းၶဝ်တႄႉ မၢၼ်ႈၼႆႉ။ ၸိုဝ်ႈမၢၼ်ႈၼႆႉ မိူဝ်ႈၵူႈပွၵ်ႈၼႆႉ ၶဝ်လူင်းၸွမ်းၼမ်ႉပျႃႇမပုတ်ႉတရၼႃႇ လူင်းၸွမ်းၼမ်ႉပျႃႇမပုတ်ႉတရႁေၵေႃႈ ၶဝ်တၢင်ႇၸိုဝ်ႈၶဝ်ဝႃႈ ပျႃႇမလူႇမဵဝ်းၼႆႉ မိူဝ်ႈၵူႈပွၵ်ႈမၢၼ်ႈၼႆႉ ၼႃႇ ဢမ်ႇၸႂ်ႈပမႃႇၼႃႇ ဢမ်ႇၸႂ်ႈမျၢၼ်ႇမႃႇ။ ၶဝ် မိူဝ်ႈၵွၼ်ႇၼႆႉ ၼႂ်းပိုၼ်းၶဝ်ၼႆႉ ၶဝ်လူင်းၸွမ်းၼမ်ႉပျႃႇမပုတ်ႉတရ ၶဝ်ဝႃႈ ပျႃႇမလူႇမဵဝ်းၼႆႉ ၵူႈပွၵ်ႈၼႃႇ ပျႃႇမၵေႃႈ သၢင်ၼၼ်ႉၼႃႇ ၶဝ်လႅၵ်ႈၸိုဝ်ႈၶဝ် ၶဝ်တႅၵ်ႈႁင်းၵူၺ်း။ တေႃႇမႃး မႃးပဵၼ်ပမႃႇ တေႃႇမႃး မိူဝ်ႈလဵဝ်ၼႆႉ လႅၵ်ႈထႅင်ႈ ပဵၼ်မျၢၼ်ႇမႃႇထႅင်ႈ။ ပိူၼ်ႈလႅၵ်ႈႁင်းၵူၺ်းၵူၺ်း ၶဝ်လၵ်းလႅမ်မႃး ၶဝ်လႅၵ်ႈၼႃႇ။ ႁဝ်းၵေႃႈ ႁဝ်းလူဝ်ႇတူၺ်းပိူၼ်ႈၼႃႇ ပိူၼ်ႈႁဵတ်းႁိုဝ် ပိူၼ်ႈၶိုၼ်ႈယႂ်ႇ ႁဝ်းၵေႃႈလူဝ်ႇယိူင်ႈပိူၼ်ႈၼႃႇ။ ႁဝ်းၵေႃႈတေလႆႈၶိုၼ်ႈယႂ်ႇမိူၼ်ပိူၼ်ႈ။ ႁဝ်းယႃႇပေၸင်းပိူၼ်ႈ ႁဝ်းလူဝ်ႇႁဵၼ်းႁူႉဢဝ်ပိင်ႇၺႃႇပိူၼ်ႈ ဢၼ်ပိူၼ်ႈႁဵတ်းႁႂ်ႈလႆႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ႁဝ်းလူဝ်ႇယိူင်ႈပိူၼ်ႈၼႃႇ။ ႁဝ်းတေလႆႈၶိုၼ်ႈယႂ်ႇမႂ်ႇသုင်မိူၼ်ၼင်ႇပိူၼ်ႈၼႃႇ။ ယႃႇပေသႄႉပိူၼ်ႈ ယႃႇပေၼႄးပိူၼ်ႈ ယႃႇပေၸင်းပိူၼ်ႈ။ ပေႃးႁဝ်းၸင်းပိူၼ်ႈၼႆ ႁဝ်းဢမ်ႇလႆႈပိင်ႇၺႃႇပိူၼ်ႈၼႃႇ ၼႃႇ။ ပေႃးပိူၼ်ႈၶိုၼ်ႈယႂ်ႇလႄႈ ႁဝ်းၸင်းမၼ်းလူး ႁဝ်းဢမ်ႇၶႂ်ႈႁၼ်ၼႃႈမၼ်း ႁဝ်းဢမ်ႇၶႂ်ႈယိၼ်းၸိုဝ်ႈမၼ်းၼႆ ႁဝ်းၵေႃႈဢမ်ႇလႆႈပိင်ႇၺႃႇမၼ်းၼႃႇ။ ပေႃးမီးၸႂ်ၸိူင်ႉၼၼ်တႄႉ ႁဝ်းဢမ်ႇလူဝ်ႇၸင်း ဢမ်ႇလူဝ်ႇၸင်း။ မၼ်းပဵၼ်သၽႃႇဝ မၼ်းပဵၼ်သၽႃႇဝၼႂ်းလေႃးၵၼႆႉ။ တူၺ်းသႃႇရၶလီးလႄႈ သႃႇရၶလီး သႃႇရၶလီးၼႆႉ သင်ႇသီႈၵိၼ်ၵူႈမဵဝ်းဢႃႉ ၵိၼ်ပဵၼ်ဢႃႁၢၼ်မၼ်းဢႃႉ ၼႃႇ။ မၼ်းတႅမ်ႇလူင်းႁႂ်ႈသင်ႇသီႈသမ်ႉ ပဵၼ်သိူဝ် မီးလၢႆမဵဝ်းၼႃႇ ဢၼ်ႁၢႆႉႁၢႆႉၵိၼ်လိူဝ်ပိူၼ်ႈၼႃႇ။ မီးႁႆႇၼႃႇဝႃႈ မီးသိူဝ်ဝႃႈ ၼႃႇ ဢၼ်တေႁႃၵိၼ်ၼိူဝ်ႉပိူၼ်ႈ တင်းဝၼ်းတင်းဝၼ်း မၼ်းပဵၼ်သၽႃႇဝ မၼ်းပဵၼ်သၽႃႇဝ။ ၵူၼ်းၼႆႉၵေႃႈ ပေႃးၶိူဝ်းလႂ်ၶိုၼ်ႈယႂ်ႇၵေႃႈ ပိူၼ်ႈဝႃႈ ၼမ်ႉၼမ် ၼမ်ႉပေႉၾႆး ၾႆးၼမ် ၾႆးပေႉၼမ်ႉၼႆလူး။ မၼ်းပဵၼ်သၽႃႇဝ မၼ်းတေၵႂႃႇၸွမ်းၸိူင်ႉၼၼ်ၵႄႈ။ ဢမ်ႇဝႃႈပိူၼ်ႈၶိုၼ်ႈယႂ်ႇ ဢမ်ႇဝႃႈႁဝ်းၶိုၼ်ႈယႂ်ႇၼႃႇ ပေႃးႁဝ်းၵုမ်ႇၸဵပ်းၸႂ်ဝႃႈ မၼ်းယၢမ်ႈပေႉၵိၼ်ႁဝ်းလူင် မၼ်းယၢမ်ႈၼိၵ်ႈၸၢၵ်ႈႁဝ်းလူင်ၼႆ ပေႃးႁဝ်းပႅင်းၸင်းမၼ်းၼႆ ၸိုဝ်ႈၵေႃႈႁဝ်းဢမ်ႇၶႂ်ႈယိၼ်း ၼႃႇၵေႃႈႁဝ်းဢမ်ႇၶႂ်ႈႁၼ် ပေႃးဝႆႉၸႂ်ၸိူင်ႉၼၼ် ႁဝ်းဢမ်ႇလႆႈပိင်ႇၺႃႇပိူၼ်ႈ ႁဝ်းဢမ်ႇလႆႈပိင်ႇၺႃႇပိူၼ်ႈ ႁဝ်းဢမ်ႇလူဝ်ႇၸင်း ႁဝ်းလူဝ်ႇၸႂ်ႉပိင်ႇၺႃႇၺၢၼ်ႇ သတိပိင်ႇၺႃႇ သတိၺၢၼ်ႇပိင်ႇၺႃႇ ဢဝ်ပိင်ႇၺႃႇပိူၼ်ႈ ဢၼ်ႁဵတ်းႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် မႃးပဵၼ်ၶွင်ႁဝ်း။ ႁဝ်းၵေႃႈပဵၼ်ၶိူဝ်းၵူၼ်းၶိုၼ်ႈယႂ်ႇၵဝ်ႇ ႁဝ်းၵေႃႈပဵၼ်ၶိူဝ်းၵူၼ်းပေႉတူဝ် ၽိင်ႈထုင်းၵေႃႈႁဝ်းမီး ၵႂၢမ်းလၢတ်ႈၵေႃႈႁဝ်းမီး လိၵ်ႈလၢႆးၵေႃႈႁဝ်းမီး ဝၢၼ်ႈမိူင်းၵေႃႈႁဝ်းမီး ႁဝ်းပဵၼ်ၵူၼ်းပေႉတူဝ်ၵူႈမဵဝ်း သူမ်ပုၼ်းၵူႈမဵဝ်း တဵမ်ထူၼ်ႈၵူႈမဵဝ်း ၼႃႇ။ ၵေႃႈၼႆ ၸႂ်ႁဝ်းၼႆႉ လူဝ်ႇလႆႈသုင် ႁဝ်းဢမ်ႇလူဝ်ႇၸင်းပိူၼ်ႈ ႁဝ်းဢမ်ႇလူဝ်ႇၸင်းပိူၼ်ႈ။ ပေႃးႁဝ်းၸင်းပိူၼ်ႈ ႁဝ်းတေဢမ်ႇလႆႈပိင်ႇၺႃႇပိူၼ်ႈ။ မိူၼ်ႁဝ်းၸင်းၵူၼ်းၵေႃႉ ၸိုဝ်ႈၵေႃႈဢမ်ႇၶႂ်ႈယိၼ်း ၼႃႇၵေႃႈဢမ်ႇၶႂ်ႈႁၼ် ပေႃးၼႆ မၼ်းႁိုဝ်လၢတ်ႈတေႃႇၵၼ်လႆႈလႃႇ ပေႃးမီးၸႂ်ၸိူင်ႉၼၼ်။ ၼႂ်းသြႃႇၼႆႉ မီးၵႂၢမ်းၶေႃႈ ၼႂ်းသြႃႇၼႆႉ ၼႂ်းသြႃႇပေႇတၢင်ႇၼႆႉဝႃႈ ၼႂ်းသြႃႇၼႆႉၼႃႇ ၼႂ်းသြႃႇ ဢမ်ႇႁူႉ ၼႂ်းၵူၼ်းလေႃးၵတႄႉဝႃႈ ဢမ်ႇႁူႉ ၼႂ်းသြႃႇၼႆႉ တႅမ်ႈဝႆႉၼႂ်းၵျၢမ်းႁဝ်းၼႆႉဝႃႈ ပေႃးၶႂ်ႈႁဵတ်းၽႂ်တၢႆၼႆႉၼႃႇ ႁႂ်ႈၵႂႃႇယူႇၸမ်ၸမ်ၵေႃႉၼၼ်ႉၼႆဝႃႈ။ ၼႂ်းၵျၢမ်းသြႃႇၼႆႉ မီးၵုတ်ႉပပ်ႉဢၼ်ၼႆႉ ပေႃးဝႃႈသွၼ်ပေႇတၢင်ႇၵလႃးၶဝ်ႈမႃးၼႆႉ ၼႂ်းတႃႇတေၸႂ်ႉလေႃးၵၼႆႉ ဢမ်ႇၸႂ်ႈဝႃႈယူႇၵႆၵႆတႄႉ ၵေႃႉယူႇၵဵင်းမႆႇ ၵေႃႉယူႇယၢၼ်ႇၵုင်ႇ ႁဵတ်းသႂ်ႇၵၼ် မၼ်းတိူဝ်ႉၼႃႇ မၼ်းတိူဝ်ႉ။ ပေႃးၶႂ်ႈႁႂ်ႈ ၵေႃႉယူႇၵဵင်းမႆႇၼႆႉ ၶႂ်ႈႁဵတ်းတီႈယၢၼ်ႇၵုင်ႇၼၼ်ႉတိူဝ်ႉၼႆ တေလႆႈၵႂႃႇႁႃမႃး မဵဝ်းၼႂ်းပေႇတၢင်ႇၼႆႉ တေလႆႈမီးႁေမဵဝ်း ႁေမဵဝ်း ဢၼ်ၵဵဝ်ႇၶွင်ႈၵပ်းမၼ်းၵေႃႉၼၼ်ႉ ၵႂႃႇႁွတ်ႈတီႈႁိူၼ်းမၼ်းႁႃႉ ၵႂႃႇတီႉသဵင်မၼ်းမႃးႁႃႉ ၵႂႃႇလႆႈဢၼ်ႁေမဵဝ်း ႁေမဵဝ်းႁႃႉၼႆ ထၢတ်ႈဢၼ်ၼၼ်ႉ ၸင်ႇၵွႆႈၵူးၵၼ်လႆႈၼႃႇ။ ၼႆႉ ၼႆႉမၼ်းပဵၼ်သြႃႇၶဝ် ၶႂ်ႈလႆႈ ၶႂ်ႈႁႂ်ႈႁဵတ်းတိူဝ်ႉၽႂ်ၼႆ လူဝ်ႇၵႂႃႇထိုင်ၼႃႇ ၶဝ်ႈႁွတ်ႈၶဝ်ႈထိုင် ၸင်ႇၵွႆႈၸၢင်ႈႁဵတ်းတိူဝ်ႉ။ ၵူၼ်းဢၼ်တေႁဵတ်းၵၼ်ၼႆႉ ၶဝ်ၵႂႃႇမိုတ်ႈၵၼ်ၼၼ်ႉတင်း ၵိၼ်ၶဝ်ႈႁႃႉမိူဝ်ႈၼႆႉ ၵိၼ်ၽၵ်းႁႃႉမိူဝ်ႈၼႆႉ ၵိၼ်ၽၵ်းႁႃႉမိူဝ်ႈၼႆႉ မီးႁႃႉ မီးၵၢၼ်သင် မႃးလႄႇမႃးလဵၼ်ႈၵၼ် မႃးၸႂ်းၵၼ်ၵူၺ်းၼႆ။ ဢၵျွင်းဝႃႈ ၶဝ်ဝၢင်းၽႅၼ်ဝႆႉ တွၼ်ႈတႃႇတေႁဵတ်းႁေမဵဝ်းႁေမဵဝ်း ၵူၺ်းၵႃႈ ၸူဝ်ႈပႆႇႁဵတ်းၼၼ်ႉ ႁဵတ်းၵေႃႉၵၼ်ၵွၼ်ႇၼႃႇ ႁဵတ်းၵေႃႉၵၼ်ၵွၼ်ႇၼႃႇ။ သြႃႇၶဝ်ၼႆႉ ၶဝ်ပဵၼ်ၸိူင်ႉၼၼ်ၼႃႇ။ တႄႇဝႃႈ ဢၼ်ႁဵတ်း ဢၼ်ပိူၼ်ႈလဵၼ်ႈပယေႃးၵၼႆႉ ဢၼ်ပိူၼ်ႈလဵၼ်ႈပယေႃးၵတေႃႇၵၼ်ၼႆႉၼႃႇ မိူၼ်ၸိူင်ႉႁဝ်း ၽႂ်လႂ်ၵေႃႈယဝ်ႉ ၵူၼ်းမဵဝ်းလႂ်ၵေႃႈယဝ်ႉ ႁဝ်းၵေႃႈဢမ်ႇလူဝ်ႇၸင်း ဢမ်ႇလူဝ်ႇၸင်း ယႃႇပေၸင်း။ မၼ်းၶႂ်ႈႁဵတ်းသင်ၵေႃႈမၼ်းႁဵတ်း ႁဝ်းၶႂ်ႈႁဵတ်းသင်ၵေႃႈႁဝ်းႁဵတ်း မၼ်းပဵၼ်သိတ်ႉထိၶွင်ႁဝ်း။ မၼ်းၶႂ်ႈႁဵတ်းသင်ၵေႃႈမၼ်းႁဵတ်း မၼ်းပဵၼ်သိတ်ႉထိၶွင်မၼ်းဢႃႉၼႃႇ။ မိူဝ်ႈပိူၼ်ႈမိူဝ်ႈႁဝ်းၼႃႇ မၼ်းမီး တႆးၵေႃႉတႄႉတႄႉၵေႃႈမၼ်းမီး မၼ်းၶိုၼ်ႈယူႇၸပ်းၸွမ်းၵၢပ်ႈပၢၼ်ငဝ်းလၢႆး မၼ်းမိူၼ်ၸိူင်ႉလူမ်းၼၼ်ႉၼႃႇ။ မိူဝ်ႈၼႆႉ လူမ်းလုၵ်ႉတၢင်းပုၼ်ႉၼၼ်ႉ မႃးထူဝ်းၵိင်ႇမႆႉဝႃႈၵႃႈၼႃႇ ၸိုင် ထႅင်ႈဢမ်ႇႁိုင်မၼ်း ယူႇပီႈလူမ်းတၢင်းၼႆႉ ၶိုၼ်းထူဝ်းၵႂႃႇတၢင်းၼူၼ်ႉ ပင်းဢႃႇ ၸိုင်ၵေႃႈပဵၼ်လႆႈၼႃႇ။ လူမ်းမႃး ၽၢႆႇလႂ်မႃးႁႅင်းၵေႃႈ ၽၢႆႇၼၼ်ႉပေႉဢႃႇ လူမ်းၵေႃႈၼႃႇ။ ၼမ်ႉၼွင်းၵေႃႈမိူၼ်ၵၼ် လူမ်းမႃးၵေႃႈမိူၼ်ၵၼ် ၵူၼ်းႁဝ်းယူႇသဝ်းၵေႃႈမိူၼ်ၵၼ်ၼႃႇ။ ႁဝ်းလူဝ်ႇႁဵတ်းႁႂ်ႈတူဝ်ႁဝ်းၼႆႉ ပဵၼ်ၵူၼ်းမီးၼမ်ႉၵတ်ႉ မီးတၢင်းႁူႉ မီးပိင်ႇၺႃႇ မီးငိုၼ်းမီးၶမ်း မီးပၢႆးယူႇလီၶႅမ်ႉၼႃႇ။ ႁဝ်းလူဝ်ႇႁဵတ်းႁႂ်ႈတူဝ်ႁဝ်းၼႆႉပဵၼ်ၸိူင်ႉၼၼ်ၼႃႇ။ ၼင်ႇႁိုဝ်ႁဝ်းတေယူႇလီ ႁဝ်းၵေႃႈလိူၵ်ႈၵိၼ်ဢႃႇႁၢၼ်လီလီပၼ်တူဝ်ႁဝ်း ႁဝ်းတေမီးလွင်ႈယူႇလီလႄႈ ဢသၢၵ်ႈယိုၼ်းယၢဝ်း။ ၼင်ႇႁိုဝ်ႁဝ်းတေမီးတၢင်းႁူႉ ႁဝ်းၵေႃႈလဵပ်ႈႁဵၼ်း။ မိူဝ်ႈလဵဝ်ၼႆႉၵေႃႈ တူၺ်းၼႂ်းယူႇထုပ်ႉဢႃႉ ၶႂ်ႈမေႃသင်ၵေႃႈ မေႃလႆႈၵူႈမဵဝ်းဢႃႉ။ တေဢုပ်ႇၼႄလွင်ႈဢၼ်ပိူၼ်ႈတိုၵ်းၵၼ်ဢိတ်းၼႃႇ ၼႃႇ ပိူၼ်ႈတိုၵ်းၵၼ်မိူဝ်ႈလဵဝ်ၼႆႉ မိူင်းယူႇၶရဵၼ်းဝႃႈ မိူင်းရတ်ႉသျႃးဝႃႈ ပိူၼ်ႈတိုၵ်းၵၼ်ၼႆႉၼႃႇ။ ၵမ်းၼႆႉ မိူင်းယူႇၶရဵၼ်းၼႆႉ တႃႇတေႁႄႉၽေး ဢၼ်ပိူၼ်ႈမႃးတိုၵ်းၼႆႉ လူဝ်ႇမီးမၢၵ်ႇ ပိူၼ်ႈဝႃႈမၢၵ်ႇပွမ်းၼႆႉ မၢၵ်ႇပွမ်း ဢႃႇဝုတ်ႉၸႂ်ၵၼ်ၼႆႉၼေႃႈ။ ၵမ်းၼႆႉ ၶဝ်သွၼ်ၵၼ်ဝႃႈ ႁဵတ်းဢဝ်ႁင်းၽႂ်ႁင်းမၼ်းၼႆႉ ၵူၼ်းဝၢၼ်ႈၵူၼ်းၼႃး ႁဵတ်းလႆႈၵူႈၵေႃႉၼႃႇ။ ပေႃးမိူၼ်ၸိူင်ႉမိူင်းတႆးႁဝ်းၵေႃႈ ပေႃးမီးမၢၵ်ႇၵုင်ႇၵွၼ်ႇၵေႃႈ ႁဵတ်းမၢၵ်ႇလူင်းလိၼ်ဝႆႉၼမ်ၼမ် ႁဵတ်းၵၢင်ႇၵွၼ်ႇဝႆႉၼမ်ၼမ်။ ပေႃးမီးၵၢင်ႇထိူၵ်ႈၵေႃႈ ႁဵတ်းၵၢင်ႇထိူၵ်ႈဝႆႉလီလီ ႁဵတ်းပိုၼ်ၵၢင်ဝႆႉၼမ်ၼမ်ၼႆႉ ပေႃးပဵၼ်မိူင်းတႆးၼေႃႈ။ ဢၼ်ၼႆႉ ထႅင်ႈမိူင်းၵလႃးၼႆႉ ၶဝ်ၸႂ်ႉၸိူင်ႉႁိုဝ်ၼႆ ၶဝ်ၵေႃႈဢဝ်ၽူမ်း ဢၼ်တီႈပဝ်ႇပဝ်ႇၼၼ်ႉ ၶၢဝ်ၶၢဝ်ၼၼ်ႉၼႃႇ။ ၵမ်းၼႆႉ မိူဝ်ႈၶဝ်ပႆႇမေႃၼႆႉ ၶဝ်ႁဵတ်းႁိုဝ်ဝႃႈ မိူဝ်ႈၶဝ်ပႆႇႁူႉၸၵ်းမဵဝ်းၼႆႉ ၶဝ်ႈၵႂႃႇၼႂ်းယူႇထုပ်ႉ ၶဝ်ႈၵႂႃႇၼႂ်းယူႇထုပ်ႉ ၵႂႃႇတႅမ်ႈဝႃႈ လၢႆးႁဵတ်းမၢၵ်ႇ တႃႇတေပိုတ်ႇသႂ်ႇ ႁႂ်ႈၵႃးပိူၼ်ႈၼႆႉ ၾႆးမႆႈၼႆႉ ႁဵတ်းႁိုဝ်ၼႆ ၶဝ်ႈၵႂႃႇၼႂ်းယူႇထုပ်ႉ ၵႂႃႇတူၺ်း ၵႂႃႇ ပေႃးၵႂႃႇတူၺ်း ပေႃးၵွင်ႉႁၼ်မႃးၼႆႉ ဢဝ်မႃးသွၼ်ၵၼ်ၼႃႇ။ လၢႆးႁဵတ်းမၢၵ်ႇ ႁဵတ်းဢၼ်ၵူၺ်း ၵူၼ်းဝၢၼ်ႈၵူၼ်းၼႃး ႁဵတ်းလႆႈၵူႈၵေႃႉ။ ၵွပ်ႈဝႃႈ ဢဝ်ဢၼ်ၶၢဝ်ၶၢဝ်ၼၼ်ႉ တီႈပိူၼ်ႈ ပေႃးပိူၼ်ႈႁဵတ်းပဵၼ်တိူၵ်ႈပဵၼ်တိူၵ်ႈမႃး ဢၼ်ပဝ်ႇထူင်ႁူင်ၼၼ်ႉၼႃႇ ပိူၼ်ႈႁေႃႇပဵၼ်တိူၵ်ႈမႃး ၼမ်ႉၵေႃႈဢမ်ႇယမ်ႉၼႃႇ ပိူၼ်ႈသႂ်ႇဢႃႁၢၼ်မႃးၼၼ်ႉ ပိူၼ်ႈသႂ်ႇတၢင်းၵိၼ်တၢင်းယမ်ႉမႃးၼၼ်ႉ မဵဝ်းၼၼ်ႉၼႃႇ ၶိုၼ်ႈမႃးဝီႈယႂ်ႇယႂ်ႇႁႅဝ် ယဵတ်ႈထႂ်ႇ ယဵတ်ႈထႂ်ႇၼႂ်းပႃႈလႅင်းၼႃႇ။ ပေႃးယဵတ်ႈသႂ်ႇၼႂ်းပႃႈလႅင်းၼၼ်ႉ သမ်ႉဢဝ်ယေႇၼၼ်ႇသီႇၼၼ်ႉၼႃႇ ၼမ်ႉမၼ်းမဵၼ်ၼၼ်ႉၼႃႇ ထွၵ်ႇသႂ်ႇ ဢဝ်ၼမ်ႉမၼ်းဢၼ်ႁဝ်းသႂ်ႇၼႂ်းၵႃးၼႂ်းလူတ်ႉၼႆႉ ထွၵ်ႇသႂ်ႇ ထၢတ်ႈသီႇၼႆႉ ၵႂၢမ်းတႆးႁွင်ႉၼေႃႈ ထၢတ်ႈၵႂၢမ်းမၢၼ်ႈၼေႃႈ ထွၵ်ႇသႂ်ႇဢဝ် ပေႃးၾႆးတူတ်ႇယဝ်ႉ သမ်ႉဢဝ်ပိုတ်ႇသႂ်ႇၵႃးယၢၼ်ႇသူႇၼႃႇ ၶဝ်သမ်ႉသွၼ်ဝႃႈ ပိုတ်ႇသႂ်ႇၵႃႈလႂ်ဢႃႈ ႁႂ်ႈမႆႈၼႆဝႃႈ သမ်ႉသွၼ်ၼႄတီႈထႅင်ႈၼႃႇ။ မိူင်းပိူၼ်ႈၼႆႉ ဢမ်ႇဝႃႈမိူင်းပိူၼ်ႈ ဢမ်ႇဝႃႈမိူင်းႁဝ်း မိူဝ်ႈလဵဝ်ၼႆႉ ပိင်ႇၺႃႇၼႆႉ ပေႃးႁဝ်းၶႂ်ႈႁူႉၼႆ မၼ်းမီးလႆႈၵူႈတီႈဢႃႈၼႃႇ မၼ်းႁူႉလႆႈၵူႈတီႈ။ ႁဝ်းၶႂ်ႈႁူႉလွင်ႈသင်ၵေႃႈယဝ်ႉ ပေႃးမဵဝ်းလႂ်ႁဝ်းဢမ်ႇၸၢင်ႈထၢမ်ၽႂ်ၼႆ ၶဝ်ႈၵႂႃႇၼႂ်းယူႇထုပ်ႉ တႅမ်ႈၶဝ်ႈၵႂႃႇလႃႈ။ ပိင်ႇၺႃႇဢၼ်ၸဝ်ႈၵဝ်ႇၶႂ်ႈႁူႉၼၼ်ႉ ႁူႉလႆႈၵူႈမဵဝ်းဢႃႈၼႃႇ။ ပိင်ႇၺႃႇၼႆႉ မီးၼမ်ၼႃႇၼႂ်းၼၼ်ႉ လၢႆးႁဵတ်းၽၵ်း လၢႆးႁဵတ်းၶဝ်ႈၶႃမူ လၢႆးႁဵတ်းမူၵွပ်ႇ လၢႆးႁဵတ်းၶဝ်ႈၶူဝ်ႈ လၢႆးႁဵတ်းၶဝ်ႈသွႆး လၢႆးႁဵတ်းတၢင်းၵိၼ်တၢင်းယမ်ႉၸိူဝ်းၼႆႉ ပေႃးၽႂ်ၶႂ်ႈမေႃပိင်ႇၺႃႇၼႆႉ ဢမ်ႇလူဝ်ႇၵႂႃႇတၢင်းလႂ်။ ႁႂ်ႈသူမီးဢိၼ်ႇထႃႇၼႅတ်ႉႁေ သွင်ႇငိုၼ်းႁေၵေႃႈ ၶဝ်ႈၵႂႃႇၼႂ်းယူႇထုပ်ႉဢႃႈ ၵႃႈတၢင်းၼိုင်ႈ သူၶႂ်ႈမေႃၼႃႇ ပိင်ႇၺႃႇၼႆႉ ၼင်ႈႁႂ်ႈႁဵၼ်းဢဝ် ၵူႈဝၼ်းၵူႈဝၼ်းဢႃႈၼႃႇ။ တႄႇဝႃႈ ၵူၼ်းႁဝ်းၼႆႉ လူဝ်ႇႁဵၼ်းပိင်ႇၺႃႇ လူဝ်ႇမေႃပိင်ႇၺႃႇ ႁဵၼ်းႁူႉႁင်းၽႂ်ႁင်းမၼ်းၼႃႇ။ ႁဵၼ်းႁူႉပိင်ႇၺႃႇၼႆႉ မေႃဝႆႉပုၼ်ႈတႃႇ ၼိုင်ႈၼႆႉ ဢဝ်တူဝ်လွတ်ႈၼႃႇ ဢဝ်တူဝ်ႁဝ်းလွတ်ႈ။ ပိူၼ်ႈတုၵ်ႉၶ ႁဝ်းတေဢမ်ႇလႆႈတုၵ်ႉၶၼႃႇ။ ပိူၼ်ႈတုၵ်ႉၶ ႁဝ်းဢမ်ႇလႆႈတုၵ်ႉၶ။ မၢင်ၵေႃႉၼႆႉ တုၵ်ႉၶၼႃႇ ႁႃငိုၼ်းယၢပ်ႇၼႃႇ ၵၢင်ၼႂ်ၵေႃႈႁႃ ၵၢင်ၼႂ်လုၵ်ႉမႃးၵေႃႈႁႃငိုၼ်း ႁႃတေႃႇပေႃးၶမ်ႈဢႃႈ။ ပေႃးလႆႈငိုၼ်းမႃးသမ်ႉ လုၵ်ႈၵေႃႈပႂ်ႉၵိၼ် ၵူၼ်းပႂ်ႉၵိၼ်သမ်ႉမီး သမ်ႉသိုဝ်ႉၶဝ်ႈသၢၼ်မႃးႁေ သမ်ႉမီးတႃႇႁုင်ၵိၼ်ဝၼ်းၼၼ်ႉ မိူဝ်ႈၽုၵ်ႈသမ်ႉလူဝ်ႇၵႂႃႇႁႃထႅင်ႈၼႆ။ မၼ်းမိူၼ်ၵၼ်ၼႃႇ ၵေႃႉလႂ်ၵေႃႈ ႁဝ်းၶႃႈဝႃႈ ၼင်ႇႁိုဝ်တေဢမ်ႇလႆႈတုၵ်ႉၶမိူၼ်ၼၼ်ၵႃႈ ႁႃပိင်ႇၺႃႇ မၼ်းမီးၼမ်ၼႃႇ လၢႆးတႃႇတေႁႃ ယဝ်ႉၵေႃႈလႆႈငိုၼ်းၼႆႉၼႃႇ မီးၼမ်ၼႃႇ လွၵ်းလၢႆးမၼ်း။ ပေႃးမေႃႁဵတ်းတၢင်းၵိၼ် တၢင်းၵိၼ်သင်ၵေႃႈယဝ်ႉ ပေႃးႁဝ်းႁဵတ်းမႃးႁေလႄႈ ပေႃးၵိၼ်ယဝ်ႉၵေႃႈ မီးၽွၼ်းလီတေႃႇတူဝ်ၵူၼ်းႁဝ်း ယဝ်ႉၵေႃႈ ပိူၼ်ႈၵူၼ်းၵိၼ်ၵေႃႈလွတ်ႈၽေးၼႃႇ။ ႁဵတ်းၶၢႆလႃႈ ပိူၼ်ႈႁၢမ်ႈၵၼ် ႁဵတ်းၶၢႆၵႃႈလႂ်ၵေႃႈလႆႈဢႃႈ တၢင်းၵိၼ်ၼႆႉၼႃႇ။ ဢၼ်တီႈတႃႈၶီႈလဵၵ်းၼႆႉ မီးၵေႃႉၼႃႇ မၢၼ်ႈၼႆႉမႃး လုၵ်ႉမိူင်းမၢၼ်ႈမႃး မၢၼ်ႈၼႆႉ လုၵ်ႉမိူင်းမၢၼ်ႈမႃး သိုၵ်းမၢၼ်ႈၶဝ်ၼႆႉ တၢင်ႇၵႃးႁေမႃးပႅတ်ႈတီႈၶူဝ်ၼၼ်ႉၼႃႇ တၢင်ႇၵႃးလမ်း မိူဝ်ႈလုင်းသြႃႇယူႇတႃႈၶီႈလဵၵ်း လုင်းသြႃႇယၢမ်ႈယူႇတႃႈၶီႈလဵၵ်း တၢင်ႇၵႃး ၶဝ်ဝႃႈတၢင်ႇၵႃးသွင်လမ်းၵွၼ်ႇၼႃႇ ဢဝ်မႃးထွၵ်ႇပႅတ်ႈတီႈၼၼ်ႈၼႃႇ ဢမ်ႇႁူႉၸၵ်းၽႂ်ၼႃႇ မၢၼ်ႈၸိူဝ်းၼႆႉၼႃႇ ဢမ်ႇႁူႉၸၵ်းၽႂ်ၵေႃႈ သိုၵ်းမၢၼ်ႈၶဝ်ၵေႃႈ တၢင်ႇၵႃးလုၵ်ႉမိူင်းမၢၼ်ႈ တၢင်ႇမႆႉမႃးထွၵ်ႇပႅတ်ႈတီႈၶူဝ် ၶႂ်ႈၵႂႃႇလႂ်ဢမ်ႇႁူႉ ဢဝ်ၸႂ်ၶဝ်ဝႃႈ မႃးၶျႃႉပႅတ်ႈၵႃႈၼၼ်ႉႁေၵေႃႈ ၵႃးၵေႃႈမိူဝ်းၶိုၼ်းႁေၼႃႇ ဢမ်ႇၼႄႉၼမ်းသင် ဢမ်ႇလၢတ်ႈသင် ၵမ်ႈၽွင်ႈမေႃႁႃၵိၼ်ၼႃႇ။ ၵေႃႈၼႆ ဢၢႆႈမၢၼ်ႈၵေႃႉၼႆႉ မၼ်းၸဵၼ်းၸႃးလႆႈၼႃႇ မၼ်းၸဵၼ်းၸႃးလႆႈ ၵႃႈတီႈႁိမ်းႁိူၼ်းလုင်းသြႃႇယူႇၼႆႉသမ်ႉ တေႃႇတေပေႃးဝၢင်းၽိူၼ်ႁေဢၼ် တေႃႇတေပေႃးၵိုတ်းသင်ႇၵႄႇႁေၵၼ် ၵႃႈတီႈၼၼ်ႈၼႃႇ မၼ်းတေႃႇတေမီးၵႃႈၼၼ်ႉၼႃႇ။ ပေႃးပဵၼ်ၵူၼ်းတႆးႁဝ်းတႄႉဝႃႈ ပူၼ်ႉၵႂႃႇပူၼ်ႉမႃး ၽႂ်တေဢမ်ႇဝူၼ်ႉမႅၼ်ႈၼႃႇ။ ၵႃႈၼႃႇ ဢၢႆႈမၢၼ်ႈၼႆႉ မႃးဝူၼ်ႉမႅၼ်ႈ ၵႃႈၼႆႉ ႁုင်ၶဝ်ႈၼႆႉ မေႃႈယႂ်ႇယႂ်ႇဢႃႈ ႁုင်ၶဝ်ႈမေႃႈယႂ်ႇယႂ်ႇ ၵႃႈၼႆႉ ၶိုၼ်းၵႂႃႇသိုဝ်ႉဢဝ် ဢၼ် တွင်ႇၼွင်ႈၵႆႇၼႆႉ တွင်ႇၼွင်ႈၵႆႇၼႆႉ မႃးၶူဝ်ႈႁေဝႆႉၼႃႇ။ မိူဝ်ႈတႄႇၼႆႉ ႁဵတ်းၸိူင်ႉၼၼ်ၼႆႉ ပေႃးၽႂ်မႃးၼႆၵေႃႈ မၼ်းပႆႇမီးသင်လူး မၼ်းၵေႃႈဢဝ်ၵွင်ႈၽူမ်းၼၼ်ႉၼႃႇ သႂ်ႇႁေ ယိုၼ်ႈပၼ် ယိုၼ်ႈပၼ်ၼႆႉၼႃႇ။ ၵမ်းၼႆႉ မၼ်းႁဵတ်းမႃး ႁဵတ်းမႃးၼႆႉ တေႃႇထိုင်မၼ်းပေႃးသိုဝ်ႉလႆႈလူတ်ႉၽူင်ႉၼႃႇ မၼ်းတေႃႇပေႃးသိုဝ်ႉလႆႈလူတ်ႉၽူင်ႉဢႃႈ။ ၶဝ်ႈၶူဝ်ႈၵႃႈၼႆႉ ၶဝ်ႈၶူဝ်ႈၼႆႉ ႁုင်ယဝ်ႉ ပေႃးႁုင်ဢဝ်ဝႆႉ ႁႂ်ႈၵတ်းႁႄ သမ်ႉၶိုၼ်းမႃးၶူဝ်ႈၼမ်ႉမၼ်း ဢဝ်မိတ်ႈၼႆႉသႂ်ႇ သမ်ႉပေႃးလိူင်ၸိူင်ႉၼၼ်ၼႃႇ ၶဝ်ၶူဝ်ႈၵေႃႈ သႂ်ႇမိတ်ႈၼႆႉ သႂ်ႇၵိူဝ်ၽွင်ဝၢၼ်ႁႂ်ႈသႂ်ႇမိတ်ႈၼႆႉ ၵမ်းၼႆႉမၼ်းၵေႃႈသိုဝ်ႉ ဢၼ်တွင်ႇၼွင်ၵႆႇၼၼ်ႉ ပဵၼ်ပွတ်း ပဵၼ်ပွတ်းၼၼ်ႉ မႃးၶူဝ်ႈၼမ်ႉမၼ်းႁႂ်ႈဝႆႉ။ ပေႃးပိူၼ်ႈသိုဝ်ႉ ၶဝ်ႈၶူဝ်ႈၼၼ်ႉ 20 ဝၢတ်ႇ ဢမ်ႇလႆႈတွင်ႇၼွင်ၵႆႇ။ ပေႃးၶႂ်ႈလႆႈထႅင်ႈတွင်ႇၼွင်ၵႆႇၼၼ်ႉ တေလႆႈသိုဝ်ႉထႅင်ႈ 10 ဝၢတ်ႇၼႃႇ၊ တင်းမူတ်းလႆႈ 30 ဝၢတ်ႇၵေႃႈ မၼ်းႁဵတ်းၸိူင်ႉၼၼ်။ ယဝ်ႉၵေႃႈ တႆးၵေႃႉဢၼ်မႃးၸွမ်းမၼ်းၵေႃႈ ၵမ်ႈၽွင်ႈၵေႃႈ မႃးယွၼ်းၵိၼ်မၼ်းဝႃႈ ပေႃးႁဝ်းမီးငိုၼ်း ႁဝ်းမႃးပၼ် မႃးယွၼ်းၵိၼ်မၼ်း။ မၼ်းၵေႃႈဝႃႈ ဢိူဝ်ႈ ယႃႇၼၼ်ႉမႃးပၼ်ၶဝ် ၶဝ်ၵေႃႈလူဝ်ႇလၢင်ႉ ပေႃးတႃႇၼႆႉတႄႉၵေႃႈ ပၼ်ၵိၼ်ယူႇ တႄႉထႅင်ႈတႃႇၼႆႉ ဢမ်ႇလႆႈၼႆ မၼ်းဝႃႈၸိူင်ႉၼၼ်။ ၶဝ်ၵၼ်ၵေႃႈ တႃႇၼိုင်ႈတႃႇၵူၺ်း မၼ်းပၼ်ၸိုၵ်းၵိၼ် ပေႃးထႅင်ႈတႃႇၼႆႉ မၼ်းၸိုၵ်းဢမ်ႇလႆႈ ဝႃႈၸိူင်ႉၼၼ်။ ဢၼ်ၼႆႉ မိူဝ်ႈလုင်းသြႃႇၵႂႃႇယူႇၵႃႈပုၼ်ႉၼႃႇ လၢတ်ႈတေႃႇမၼ်းၼႃႇ သူပိူၼ်ႈမႃးပွႆႇပႅတ်ႈသူ သူဢမ်ႇႁဵတ်းလႃႇ ႁိုဝ် ၵၢင်ၶမ်ႈမႃးၵေႃႈ လပ်းသိင်ႇၵေႃႈ ၼင်ႈႁႂ်ႈၼွၼ်း ၸိူင်ႉၼၼ်ၼေႃႈ ၽႃႈဝႆႉၵေႃႈ ဢမ်ႇမီးၶွင်ၼႆဝႃႈ လပ်းၵႂႃႇႁႂ်ႈၼၼ်ၼႃႇ။ ပေႃးမိူင်းလႅင်းမႃးၵေႃႈ ၸဵၼ်ႇၸၢဝ်းၼႃႇ လႆႈတႃႇလႆႈၵိၼ်ၼႆႉ ပိူၼ်ႈၸၢင်ႈႁၢင်ႈၵေႃႈ ႁဵတ်းၼၼ်ၼေႃႈ မိူဝ်ႈမႂ်ႇမႂ်ႇတႄႉၼႆဝႃႈ လူဝ်ႇလႆႈၵိၼ်ၶဝ်ႈၵူၺ်းၼႆဝႃႈ မီးတီႈၼွၼ်း မီးတႃႇတေယူႇ မီးတႃႇတေၼင်ႈ လပ်းသိင်ႇၵၼ်ၼၼ်ႉၵေႃႈ ၼင်ႈၸွၵ်းႁူဝ်ၶဝ်ႇ ႁႂ်ႈလပ်းၵႂႃႇၵၼ်ၼၼ်ႉၼႃႇ ၼႆဝႃႈၸိူင်ႉၼၼ်ၼႃႇ။ ၸင်ႇဝႃႈ ႁဝ်းၶႃႈလူဝ်ႇမီးပိၺ်ႇၺႃႇၵူၺ်း ဢၼ်ၵၢၼ်ၼႆႉမၼ်း ယိူင်ႈၵၼ်ၵေႃႈဢမ်ႇလႆႈၼႃႇ ဝူၼ်ႉဢဝ်ႁင်းၽႂ်မၼ်းဢႃႉ ၸဵၼ်ႇၸႃႇႁင်းၽႂ်မၼ်းဢႃႉ လၢႆးႁႃငိုၼ်းၼႆႉ ၵူၺ်းၵႃႈႁဝ်းလူဝ်ႇမီးပိၺ်ႇၺႃႇ ႁဵတ်းဢွၵ်ႇမႃးႁႂ်ႈၵေႃႈ ႁႂ်ႈပဵၼ်တၢင်းၵိၼ်တၢင်းယမ်ႉ ယဝ်ႉၵေႃႈ ပိူၼ်ႈၵိၼ်ၵေႃႈမီးၽွၼ်းလီ ပိူၼ်ႈၵိၼ်ၵေႃႈလွတ်ႈၽေးမီးၽွၼ်းလီ ယဝ်ႉၵေႃႈ တူဝ်ႁဝ်းၵေႃႈ ႁဵတ်းႁႂ်ႈမူတ်းသႂ် ႁဵတ်းႁႂ်ႈထုၵ်ႇမႅၼ်ႈၸွမ်းပၢႆးယူႇလီ ႁဵတ်းၸိူင်ႉၼႆၼႃႇ မၼ်းၵေႃႈလႆႈငိုၼ်းဢႃႉ မီးၼမ်ၼႃႇ။ 099-432-5194 ၸႂ်ႈလႄႈၶႃႈ။ 092-6680-982 ႁႃမႂ်ႇၶႃႈ။ 094-68-933-98 ပေႃးဢဝ် 98 ဝႆႉတၢင်းပၢႆၼႆႉ ၸႂ်ဝႆးၼႃႇ ၸႂ်ဝႆးဢိတ်းၼိုင်ႈ။ 98 93 ၼႆႉ ၸႂ်ဝႆးၶႃႈ။ ဝႆႉတၢင်းပၢႆၼႆႉ ၸႂ်ဝႆးဢိတ်းၼိုင်ႈ သတိၼႃႇ။ 094-466-6351 ဢၼ်ၼႆႉလႄႈၶႃႈ ၸႂ်ႈလႄႈ။ 094-452-8342 ၸႂ်ႈလႄႈၶႃႈ။ 096-677-688 677 ႁႃမႂ်ႇၶႃႈ။ ယိၼ်းၸူမ်းၶႃႈ။ 099-192-5483 ၸႂ်ႈလႄႈၶႃႈ။ 095-074-9082 ႁႃမႂ်ႇၶႃႈ။ 092-992-5173 ႁႃမႂ်ႇၶႃႈ။ ပေႃးတႆႈတိၼ်ၸူႇၵေႃႈ ႁိုဝ်ၶႃႈ တႆႈတိၼ်ၸူႇၼႆႉ တူၼ်ႈၼိုင်ႈ 300 ၶႃႈ။ 094-75-30 လႄႈၵေႃႈ 98 ၼႃႇ။ 98 ၼႆႉ ဝႆႉတၢင်းပၢႆၼႆႉ 98 93 ၼႆႉၼႃႇ ပေႃးၵႂႃႇဝႆႉတၢင်းပၢႆၼႆႉ ၸႂ်ဝႆး ၸႂ်ႁဝ်းၼႆႉ ၵိုင်ႉၵၢင်ႉ ပဵၼ်ၵူၼ်းၸႂ်ဝႆးမႃး။ ပေႃးၽႂ်မီး 98 93 ၵေႃႈ သတိ ၼႃႇ သတိ သတိလိူဝ်ၵဝ်ႇ သႅၼ်း တႅမ်ႈၸိူင်ႉၼႆ ထုၵ်ႇတွင်ႈဢႃႉ မႅၼ်ႈဢႃႉၶႃႈ ထုၵ်ႇမႅၼ်ႈဢႃႉ ဢဝ်သႃႉၼႆႉတႅမ်ႈၶႃႈၼႃႇ။ သႅၼ်းတူဝ်ၼႆႉ မၼ်းမႃးၸၢၵ်ႇသယၢမ်းၼၼ်ႉၶႃႈ၊ မၼ်းလုၵ်ႉတီႈသယၢမ်းၼၼ်ႉ၊ မၼ်းပဵၼ် သ ယပိၼ်း ႁ ထူဝ်း မ ၽႅတ်ႈ ၸမ်ႈၼႃႈ သႅမ်။ ၼႂ်းသိုပ်ႇပိုၼ်းတႆး ပိုၼ်းတႆးတွၼ်ႈၵၢင် ဢၼ်ၸဝ်ႈယၢၼ်ႇၽႃႉတႅမ်ႈဝႆႉ ၸဝ်ႈယၢၼ်ႇၽႃႉသႅၼ်ဝီၶဝ် ၸဝ်ႈၽႃႉသႅၼ်ဝီတႅမ်ႈဝႆႉၼၼ်ႉၼႃႇ။ မိူင်းသႅမ်ၼႆႉ မၼ်းမီးဝႆႉၶႃႈ မိူဝ်ႈၵူႈပွၵ်ႈၼႆႉ မိူင်းသႅမ်ၼႆႉၼႃႇ မိူင်းသႅမ်။ ပေႃးႁိုင်မႃး ၵႂႃႇၵၢႆပဵၼ်မိူင်းသႅမ် မိူင်းသယၢမ်း ပဵၼ်မႃးမိူင်းသႅမ်ၼႃႇ တူဝ်လဵဝ်ပဵၼ်မိူင်းသႅမ်ၼႃႇ ၶႄႇၶဝ်တႅမ်ႈဝႃႈမိူင်းသႅမ် မိူင်းသႅမ် မီးၼႂ်းမိူင်းၶႄႇတေႃႇတူဝ်လဵဝ်။ မိူဝ်ႈတႄႇတႄႇပဵၼ်မိူင်းသႅမ်ၼႃႇ သယၢမ်းၼၼ်ႉၶႃႈၼႃႇ။ ပေႃးႁိုင်မႃးပဵၼ်မိူင်းသႅမ် ႁိုင်မႃးပဵၼ်မိူင်းသႅမ် တူဝ်လဵဝ်ၼႆႉ တႅမ်ႈဝႃႈမိူင်းသႅမ်ၼႆၶႃႈ သႅမ် ဢၼ်ပိူၼ်ႈပၵ်းလၵ်းသႅမ်လူင်းၼႆႉ ပွင်ႇၸိူင်ႉၼၼ်ၼႃႇ ၵမ်းၼႆႉလႄႈ ပိူၼ်ႈသဵင်ဢွၵ်ႇပႆၸိူင်ႉၼၼ် လိၵ်ႈၶႄႇတႅမ်ႈဝႃႈမိူင်းသႅမ်ၼႃႇ။ ၼႂ်းသိုပ်ႇပိုၼ်းၼႆႉ ပဵၼ်မိူင်းသႅမ်ၼႆၶႃႈ မိူင်းသႅမ်ၼႆႉ သယၢမ်းၼႆၶႃႈ။ မီးၼႂ်းပိုၼ်းတႆးတွၼ်ႈၵၢင်ၶႃႈ ပေႃးၶႂ်ႈႁေႃးတႄႉၵေႃႈမီး လိၵ်ႈတႆး ပိုၼ်းတႆးတွၼ်ႈၵၢင် ဢၼ်ၸဝ်ႈယၢၼ်ႇၽႃႉသႅၼ်ဝီတႅမ်ႈဝႆႉၶႃႈ။ မီးၶႃႈ ၼၼ်ႉၼႃႇ ပိုၼ်းမိူင်းသႅမ်ၼႃႇ မိူင်းသႅမ် မိူင်းသႅမ်ၼႃႇ။ 096-99-553-2692 ၶႅမ်ႉမႃးၶႃႈ ၸႂ်ႈလႄႈၶႃႈ သႃႇထု သႃႇထုၶႃႈ။ ယႃႇႁူႉ ႁွင်ႉ ၸႂ်ႈယူႇၶႃႈၵေႃႈ ၶႃႈၵေႃႈဝႃႈၸိူင်ႉပေႃးသႄႇ ဢေႃႈၶႃႈ။ သဝၢတ်ႇတီႇၶႃႈ သႅၼ်း ၸႂ်ႈၶႃႈ မႂ်ႇသုင်ၶႃႈ ပီႈၼွင်ႉပလွင်လွႆ ႁွင်ႉတဢၢင်း မႅၼ်ႈၶႃႈ သယၢမ်း 096863489989။ လီယဝ်ႉၶႃႈ 0657645906 ႁႃမႂ်ႇၶႃႈ။ 0627562667 ႁႃမႂ်ႇၶႃႈ။ 0944692484 2482 ၼႃႇ ၸႂ်ႈလႄႈၶႃႈ။ 0992428478 ၸႂ်ႈလႄႈၶႃႈ။ 0619383504 ႁႃမႂ်ႇၶႃႈ။ 0657645896 ႁႃမႂ်ႇၶႃႈ။ 0979771651 3 ၼႃႇ ၸႂ်ႈလႄႈၶႃႈ။ 0657524127 ႁႃမႂ်ႇၶႃႈ။ 0976384752 ႁႃမႂ်ႇၶႃႈ။ 0944528342 ၸႂ်ႈလႄႈၶႃႈ။ ပီႈၼွင်ႉလွႆ ႁွင်ႉဝႃႈတဢၢင်း ၵႂႃႇယဝ်ႉၶႃႈ။ ႁဝ်းလူဝ်ႇမေႃလၢတ်ႈၼႃႇ ႁဝ်းပဵၼ်ပီႈဢၢႆႈလူင်ပိူၼ်ႈ ႁဝ်းလူဝ်ႇမေႃလၢတ်ႈတေႃႇၶဝ်။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ မိူဝ်ႈပူၼ်ႉမႃး 50 ပီၼၼ်ႉ မၢၼ်ႈၼႆႉ ၶဝ်ဢမ်ႇမီးႁႅင်းၼႃႇ၊ မၢၼ်ႈၼႆႉ ၶဝ်ဢမ်ႇမီးႁႅင်း။ ၶဝ်ၵေႃႈၶျေႃးၶျၢင်းၼႆႉ မႃးႁဵတ်းသိုၵ်းၶဝ်ဢႃႈ၊ ဢဝ်ၶျေႃးၶျၢင်းမႃးႁဵတ်း ဢဝ်ၶျၢင်းၼႆႉ မႃးပဵၼ်သိုၵ်းမၢၼ်ႈႁေ ၵေႃႈဢဝ်ၶိုၼ်ႈမႃးမိူင်းတႆးၼႆႉ ပဵၼ်ၶျၢင်းဢႃႈ သဵင်ႈၶျၢင်းၼႃႇ။ ပေႃးၵႂႃႇလၢတ်ႈတေႃႇၶဝ်ၼႆႉ သူပဵၼ်ၵူၼ်းမၢၼ်ႈႁႃႉ ဢမ်ႇၸႂ်ႈ၊ ၶဝ်ပဵၼ်ၶျၢင်းဢႃႈၼႆႉ ၼမ်ၼႃႇ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ၶျၢင်းဢႃႈ ပလွင်ၼႆႉ ဢမ်ႇၸႂ်ႈ။ မၢၼ်ႈၼႆႉ ၶဝ်ဢမ်ႇမီးႁႅင်း ၵူႈပွၵ်ႈၶဝ် ဢဝ်ၶျေႃးဢဝ်ၶျၢင်းမႃးႁဵတ်းသိုၵ်းၶဝ်၊ ၶဝ်ႁွင်ႉၶိၼ်းတတ်ႉ ၶိၼ်းတတ်ႉတႃႇၼႃႇ။ ၶဝ်ဝႃႈ ၶိၼ်းၼႆႉ ၵဵင်ႇၼႃႇၼႆဝႃႈ လွင်ႈတိုၵ်းသိုၵ်းၼႆႉ ၵျႃႉၼႃႇၼႃႇ ၶဝ်ယုၵ်ႉယွင်ႈၸိူင်ႉၼၼ် ၵႂၢမ်းမၢၼ်ႈၼႃႇ။ ၵမ်းၼႆႉသမ်ႉ မၢၼ်ႈၼႆႉသမ်ႉ မၢၼ်ႈဢၼ်ယူႇဝႆႉတီႈ ၼႂ်းမိူင်းတႆးၼႆႉသမ်ႉ ၶဝ်မေႃလၢတ်ႈၼႃႇ၊ ၶဝ်လၢတ်ႈၸိူင်ႉႁိုဝ်ၼႆ ၶဝ်လၢတ်ႈတေႃႇ လွၼ်ႉတႆးဝႃႈ သျၢၼ်းၵလေးၼႆဝႃႈ၊ သျၢၼ်းၵလေးၵဵင်ႇၼႆႉ ၵျႃႉၼႃႇၼႆဝႃႈ၊ သျၢၼ်းၵလေးၼႆႉ လီႁၵ်ႉၼႃႇ လၵ်းလႅမ်ၼႃႇ လီႁၵ်ႉၼႃႇၼႆ ၶျေႃးဢဝ်လုၵ်ႈဢွၼ်ႇႁဝ်းၼႆႉႁေ ဢဝ်မိူဝ်းႁဵတ်းသိုၵ်းမိူင်းမၢၼ်ႈ။ ပေႃးဝႃႈ သျၢၼ်းၵလေးၼႆႉသမ်ႉ ၵႂႃႇႁဵတ်းသိုၵ်းၼႆသမ်ႉ ဢဝ်ၵႂႃႇပႂ်ႉတင်းမိူင်းၶျၢင်း မိူင်းမူၼ်ႇပုၼ်ႉၼေႃႈ မိူင်းမွၼ်းပုၼ်ႉၼေႃႈ။ ပေႃးလႆႈၵူၼ်းတင်းပုၼ်ႉသမ်ႉ ဢဝ်မႃးယူႇၼႂ်းမိူင်းတႆးႁႂ်ႈၼႆ ဢဝ်သလၢပ်ႇၵၼ်ႁႂ်ႈၼႆ လွၼ်ႉၼႆႉ။ ပေႃးလႆႈလွၼ်ႉမိူင်းတႆးၼႆ သျၢၼ်းၵလေးၼႆသမ်ႉ ဢဝ်ၵႂႃႇဝႆႉမိူင်းၶျၢင်းပုၼ်ႉ၊ ပေႃးလႆႈလွၼ်ႉၶျၢင်းသမ်ႉ ဢဝ်မႃးဝႆႉမိူင်းတႆးၼႆ မၼ်းၵေႃႈပွၵ်ႈၶဝ်မီးႁႅင်းၼႃႇ။ မၼ်းၵေႃႈလဵၵ်ႉၼႃႇ။ ဢၼ်ၼႆႉ မုၼ်ၸဝ်ႈလူင်ႁဝ်းၼႆႉ မုၼ်တွၼ်ႈၼႃႇ မုၼ်ၸဝ်ႈလူင်ႁဝ်းၼႆႉ လၢတ်ႈၼႆႉ မၢၼ်ႈၶဝ်ၼႆႉ ၶဝ်ၼႆႉ ၶဝ်ၶျေႃးဢဝ်လွၼ်ႉႁဝ်း ပေႃးၽႂ် ပေႃးၶဝ်ၶျေႃးလႆႈၼႆ ၶဝ်ပၼ်ၵူႈပွၵ်ႈၼႆႉ 1000 2000 ၼႆႉ ၼမ်ၼႃႇဝႃႈ ငိုၼ်းတၼ်းၽူဝ်းယႂ်ႇၼႃႇ။ ၵႂႃႇပၼ်ငိုၼ်းပဵၼ် 2000 ၶျေႃးၵႂႃႇလွၼ်ႉလၢင်းပိူၼ်ႈ သျၢၼ်းၵလေး သျၢၼ်းၵလေးၼႆႉ ဢဝ်ၵႂႃႇဝႆႉမိူင်းၶျၢင်းပုၼ်ႉၼႆၼႃႇ။ ပေႃးထၢမ်ၶဝ်ၼႆ လွၼ်ႉႁဝ်းမီးၵႃႈလႂ် ဢူဝ်ႈ မီးမိူင်းၶျၢင်းပုၼ်ႉၼေႃႈ ၼႆဝႃႈ။ ပေႃးလႆႈလွၼ်ႉၶျၢင်းသမ်ႉ ဢဝ်မႃးဝႆႉမိူင်းတႆးႁဝ်းၼႆ ၼႆမိူဝ်ႈၵေႃႈလဵၵ်ႉၶဝ်ၼၼ်ႉၼႃႇ ၶဝ်လၵ်းလႅမ်မိူဝ်ႈ မၢၼ်ႈတီႈၼႆႈၵေႃႈ မၢၼ်ႈလၵ်းလႅမ်။ ႁဝ်းၵေႃႈလူဝ်ႇမေႃလၢတ်ႈတေႃႇ ပီႈၼွင်ႉၸၢဝ်းၶိူဝ်းၼႂ်းမိူင်းတႆးႁဝ်း ပဵၼ်ဢၵ်ႉၶႃႇ ဢေႇၵေႃႇ မူႇသိူဝ်း ပီႈၼွင်ႉယၢင်း ပီႈၼွင်ႉတဢၢင်း ပီႈၼွင်ႉၵူႈၸိူဝ်ႉၶိူဝ်း ပေႃးႁဝ်းလၢတ်ႈတေႃႇ ႁဝ်းပဵၼ်ၸိူဝ်ႉၶိူဝ်းလဵဝ်ၵၼ် ႁဝ်းပဵၼ်ၵူၼ်းမိူင်းလဵဝ်ၵၼ် ႁဝ်းပဵၼ်ၵူၼ်းႁိူၼ်းလဵဝ်ၵၼ် လၢတ်ႈတိၵ်းတိၵ်း ၶေႃႈၼႆႉ လၢတ်ႈတိၵ်းတိၵ်း ယိၼ်းၵႂႃႇ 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 ၼမ်ၵႂႃႇ ၼမ်ၵႂႃႇ ဢၼ်တေပဵၼ် ဢၼ်ၸပ်းသူပ်း ပေႃးၸပ်းသူပ်းဢႃႈၼႆ ၸပ်းသူပ်းလုၵ်ႈဢွၼ်ႇၵူၼ်းလူင် ၸပ်းသူပ်းၵူၼ်းထဝ်ႈၵူၼ်းယိင်းၵူၼ်းၸၢႆးၵႂႃႇ ႁဝ်းပဵၼ်ၵူၼ်းႁိူၼ်းလဵဝ်ၵၼ် ႁဝ်းယူႇၸွမ်းၵၼ်မႃးပဵၼ်ႁဵင်ႁဵင်ပီဢႃႈ ႁဝ်းပဵၼ်ၵူၼ်းႁိူၼ်းလဵဝ်ၵၼ် ႁဝ်းပဵၼ်ၵူၼ်းမိူင်းလဵဝ်ၵၼ် ၵူၼ်းႁၵ်ႉၵၼ် ႁဝ်းတိုၼ်းႁၵ်ႉၵၼ်တႃႇသေႇၼႆႉ လၢတ်ႈၵႂၢမ်းလီဝႆႉၼႃႇ လၢတ်ႈၵႂၢမ်းလီလီဝႆႉ မၼ်းပဵၼ်ၵၢဝ်း မၼ်းပဵၼ်ၵေႃႇဢၼ်ႁဵတ်းႁႂ်ႈ မၼ်ႈၵိုမ်းၼႂ်းမဵတ်ႉတႃႇ ၼႂ်းမဵတ်ႉတႃႇတၢင်းႁၵ်ႉဢႃႈ ၼႃႇ ၽိုၵ်းလၢတ်ႈတွင်းလီ မိူၼ်ၸိူင်ႉမၢၼ်ႈလၢတ်ႈတေႃႇတႆးၼၼ်ႉၼႃႇ သျၢၼ်းၵလေးၼႆႉၵေႃႈလီႁၵ်ႉၼၼ်ႉၸႃႉ လွၼ်ႉတႆးသမ်ႉႁူႉလူးၵူႈပွၵ်ႈ မိူဝ်ႈႁဝ်းၶႃႈၵေႃႉလဵၵ်ႉၼႃႇ မုၼ်ၸဝ်ႈၶဝ်သမ်ႉၼႆႉ မုၼ်ၸဝ်ႈလူင်ဢႃႈ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ႁဝ်းၶႃႈၶိုတ်းဢႃႈ ၸဝ်ႈသြႃႇပၼ်ႇတိတႃႉမိူင်းၼွင်ၶဝ်ၸိူဝ်းၼႆႉ မိူၼ်ၸဝ်ႈလူင်လႅမ်ၶဝ်ၸိူဝ်းၼႆႉ ၶဝ်လၢတ်ႈၼႆႉ မေႃလၢတ်ႈၼႃႇ မႃးၼႆႉ ၶဝ်မေႃၶျေႃးၼႃႇၼႆႉ ၶျေႃးလွၼ်ႉ ႁဝ်းၵေႃႈႁဵတ်းသိုၵ်းၶဝ်ၼႆႉ သႅၼ်းၵလေးၼႆႉ လႆႈၵၼ်ၼမ်မိူဝ်ႈၼႃႇ။ ပေႃးၶႂ်ႈလႆႈတီႈလႂ်လႄႈ မႃးၸူးၵၼ်ဢဝ် တၢင်ႇၵႃးၵေႃႈ မိူင်းမၢၼ်ႈၼႃႇ ၵႂႃႇဝႆႉမိူင်းၶျၢင်းပုၼ်ႉၼႃႇ ဢမ်ႇလႆႈမႃးၶိုၼ်းၼေႃႈ ၼႃႇ။ ၵႂႃႇယူႇတၢင်းပၢင်ႇလၢႆႇပုၼ်ႉ ၽႂ်ဢမ်ႇမေႃမႃးလႄႈၼေႃႈ။ ပေႃးႁိုင်မႃး မၢင်ၵႃႈမၢၼ်ႈတႄႉ လိုမ်းပႅတ်ႈဢဝ် ၵႂၢမ်းတႆးႁဝ်း ၵေႃႈလဵၵ်ႉလူင်းမိူဝ်ႈၵႂႃႇ ပူၼ်ႉမႃးႁိုင်ဢႃႈ ပူၼ်ႉမႃးပဵၼ် 50 ပီ 60 ပီ ၸိူင်ႉၼႆတႄႉၼႃႇ။ တႄႇဝႃႈ ႁဝ်းဝႃႈ ၶဝ်မေႃလၢတ်ႈ လႄႈ ၶဝ်လၵ်းလႅမ်ၼႃႇ။ ႁဝ်းတေႃႈလဵဝ်ၼႆႉ ႁဝ်းပဵၼ်တႆး ႁဝ်းၵေႃႈလူဝ်ႇမေႃလၢတ်ႈ ႁဝ်းၵေႃႈလူဝ်ႇလၵ်းလႅမ် ႁဝ်းယႃႇပေလၢတ်ႈၵႂၢမ်းၶွႆးၶျႃးပိူၼ်ႈၼႃႇ။ ယႃႇပေလၢတ်ႈလႃႈလႃႈ လၢတ်ႈဝႃႈ ဢိူဝ်ႈ ႁဝ်းၼႆႉ ႁဝ်းၵူၼ်းႁၵ်ႉၵၼ် ႁဝ်းႁၵ်ႉၵၼ်မႃးတႄႇမိူဝ်ႈလႂ် ႁဝ်းတိုၼ်းမီးပၼ်ႁႃၵၼ်ႁေပွၵ်ႈ ႁဝ်းပဵၼ်ၵူၼ်းမိူင်းလဵဝ်ၵၼ်ဢိူဝ်ႈ ႁဝ်းပဵၼ်ၵူၼ်းႁိူၼ်းလဵဝ်ၵၼ်ဢိူဝ်ႈ ႁဝ်းယူႇၸွမ်းၵၼ်မႃးပဵၼ်ႁဵင်ႁဵင်ပီဢႃႈ ပီပွင်းပဵၼ်ႁဵင်ႁဵင်ပီဢႃႈၼႆႉ ႁဝ်းလူဝ်ႇမေႃလၢတ်ႈမေႃဢုပ်ႇ မေႃလၢတ်ႈမေႃဢုပ်ႇၼႃႇ။ ၶေႃႈၵႂၢမ်းၸိူဝ်းၼႆႉ ၶဝ်ႈၵၼ်ဢိူဝ်ႈ မၼ်းတေပဵၼ်တၢင်းယၢမ်ႈႁဝ်းၵႂႃႇ။ တၢင်းမႄႈယိင်းၵေႃႈလၢတ်ႈၸိူင်ႉၼၼ် တၢင်းၵူၼ်းၸၢႆးၵေႃႈလၢတ်ႈၸိူင်ႉၼၼ် လွၼ်ႉၵူၼ်းလူင်လၢတ်ႈၸိူင်ႉၼၼ် မၼ်းပဵၼ်တၢင်းႁၵ်ႉမဵတ်ႉတႃႇ ယူႇၸွမ်းၵၼ်ပဵၼ်ၵေႃႇပဵၼ်ၵၢဝ်း ဢၼ်တိတ်းၸပ်းၵၼ် တၢင်းႁၵ်ႉမၼ်ႈၵိုမ်း။ မၼ်းမိူၼ်ၽူဝ်မေးၵၼ်ၼႃႇ ၽူဝ်မေးၵၼ်ၼႆႉ မိူဝ်ႈဢမ်ႇပႆႇလဝ်ႈ မိူဝ်ႈဢမ်ႇပႆႇလႆႈၵၼ်ၼႆႉ မိူဝ်ႈပဵၼ်သၢဝ်ပဵၼ်မၢဝ်ႇၼႆႉ ၵဝ်းၵၼ် ၵဝ်းၵၼ် သမ်ႉပေႃးလႆႈႁူဝ်ၸႂ်ၵၼ် ပေႃးလႆႈႁူဝ်ၸႂ်ၵၼ်ၼေႃႈ ၼႆႉ ပေႃးသမ်ႉမေႃဢုပ်ႇမေႃလၢတ်ႈတေႃႇၵၼ်ၼႆႉ ထႅင်ႈ 20 ပီ ပေႃးၵႂႃႇထၢမ်တူၺ်း သူဢမ်ႇၽိတ်းၵၼ်ႁေပွၵ်ႈႁႃႉ ၽူဝ်မေးၼႆႉ ႁႃႉ ႁဝ်းဢမ်ႇၽိတ်းၵၼ်ႁေပွၵ်ႈ တင်ႈတႄႇဢဝ်ၵၼ်မႃးၼႆႉ ဢမ်ႇၽိတ်းၵၼ်ႁေပွၵ်ႈ ႁၵ်ႉၵၼ်ၼႃႇၼႃႇ။ ပေႃးပဵၼ်ၸိူင်ႉၼၼ်ၼႆ လိၵ်ႈၶွႆယင်ႉ ယဝ်ႉ ပေႃးၵူၼ်းတီႈဢမ်ႇမီးတၢင်းႁူႉၼႆႉၼႃႇ မၢင်ၵေႃႉတႄႉမီးတၢင်းႁူႉ ပိင်ႇၺႃႇၵေႃႈသုင် တေႃႇသႂ်ႇယႂ်ႇၸႂ်ၵျၢမ်းၵေႃႈ ႁႂ်ႈပဵၼ်ထႅင်ႈမဵဝ်းၼႃႇ ၼၼ်ႉၼႃႇ။ မိူဝ်ႈဢမ်ႇပႆႇလႆႈၵၼ်တႄႉ မေႃဢုပ်ႇမေႃၵဝ်း ပေႃးလႆႈၵၼ်မႃး သမ်ႉလၢတ်ႈပၢၵ်ႇၸႃႉသဵင်ၸၢင်ပႃးၼႆ မၼ်းယူႇၸွမ်းၵၼ်ၵေႃႈ မၼ်းၸေႃႉၼၼ်ႉၼႃႇ မိူၼ်ၽူဝ်မေးၵၼ်ၼၼ်ႉၼႃႇ တူၺ်းဢဝ် တုင်ပုင်တႅၵ်ႇမိူၼ်ၼၼ်ၼႃႇ လူဝ်ႇမေႃလၢတ်ႈတေႃႇၵၼ်။ ၵႂၢမ်းထႆးၼၼ်ႉၼႃႇ ၵႂၢမ်းထႆး ၵႂၢမ်းမိူင်းၼႆႉ ပိူၼ်ႈဝႃႈ သမိူဝ်တူၼ်ႈ သမိူဝ်ပၢႆၼႆဝႃႇ။ မိူၼ်ၸိူင်ႉပိူၼ်ႈၽုၵ်ႇတူၼ်ႈမႆႉဢၼ်ၼႆႉ တင်ႈတႄႇငဝ်ႈႁၢၵ်ႈ ၶိုၼ်ႈပဵၼ်တူၼ်ႈ ပဵၼ်လမ်း ပဵၼ်ၵိင်ႇ တေႃႇထိုင်ယွတ်ႈ တေႃႇထိုင်ဝႂ်ၼႆႉ ႁႂ်ႈၽဵင်ႇၵၼ်ၵႂႃႇ ၸိူင်ႉၼၼ်ၼႃႇ ပိူၼ်ႈဝႃႈ သမိူဝ်တူၼ်ႈ သမိူဝ်ပၢႆ။ ပေႃးၵူၼ်းႁၵ်ႉၵၼ်ၼႆၵေႃႈ တင်ႈတႄႇၵေႃႈႁၵ်ႉၵၼ် မႃးယူႇၸွမ်းၵၼ်ၵေႃႈႁၵ်ႉၵၼ် မိူဝ်ႈလႂ်ၵေႃႈႁၵ်ႉၵၼ် မိူဝ်ႈလႂ်ၵေႃႈႁၵ်ႉၵၼ်ၼႆ ထိုင်တၢႆပႅတ်ႈၵၼ်ၵေႃႈ တေဢမ်ႇပႆႇလိုမ်းၵၼ်ၵွၼ်ႇ။ ၵွပ်ႈပိူဝ်ႈဝႃႈ မေႃႁၵ်ႉၵၼ် ဢီႈသင်ၵေႃႈ ယူႇတီႈမေႃဢုပ်ႇ မေႃလၢတ်ႈ မေႃႁဵတ်းၵေႃႉၵၼ် မေႃႁၵ်ႉၵၼ်ၼၼ်ႉၼႃႇ ၶႅမ်ႉလိူဝ်ပိူၼ်ႈၼႃႇ။ 094-281-5418-0 ႁႃမႂ်ႇၶႃႈ။ 082-480-6438 ႁႃမႂ်ႇၶႃႈ။ 062-676-2504 ႁႃမႂ်ႇၶႃႈ။ 062-758-9989 ၼေႃႈ။ ၸႂ်ႉတူၺ်းလႄႈၼႃႇ ၸႂ်ႉတူၺ်းလႄႈ ၸႂ်ႉတူၺ်းလႄႈၼႃႇ တေပႅတ်ႈၵေႃႈ သိူဝ်ႈလၢႆၼေႃႈ။ 082-328-6536 ၸႂ်ႈလႄႈၶႃႈ။ 095 ၵၼ်တေႃႇၶႃႈ 097-5100-01144 ႁႃမႂ်ႇၶႃႈၼႃႇ။ 094-298-099 89 ၼေႃႈ။ ႁႃမႂ်ႇၼႃႈ 0946213193 ႁႃမႂ်ႇၶႃႈ။ 0984331540 ႁႃမႂ်ႇၶႃႈ။ 0988498856 ၼႃႈ။ ဢၼ်ၼႆႉ ၶႅမ်ႉဢႃႈ ၶႅမ်ႉတႄႉတႄႉၶႃႈ။ ၼိုင်ႈ ပဵၼ်ထၢတ်ႈၾႆး၊ သွင် ပဵၼ်ထၢတ်ႈလိၼ်၊ သၢမ် ပဵၼ်ထၢတ်ႈလူမ်း၊ သီႇ ပဵၼ်ထၢတ်ႈၼမ်ႉ၊ ႁႃႈ ပဵၼ်ထၢတ်ႈလိၼ်၊ ႁူၵ်း ပဵၼ်ထၢတ်ႈၼမ်ႉ၊ ၸဵတ်း ပဵၼ်ထၢတ်ႈၾႆး၊ ပႅတ်ႇ ပဵၼ်ထၢတ်ႈၶမ်း၊ ၵဝ်ႈ ပဵၼ်ထၢတ်ႈၾႆး ၼႃႈ။ ပေႃးဝႃႈ ပႅတ်ႇၼႆႉ ပေႃးမၼ်းမႃးမီး ၼႂ်းမၢႆၽူင်းႁဝ်း ပေႃးၼႆ ႁႂ်ႈမီးတူဝ်ၵေႃႈလီဢႃႈ ၼႃႈ ပဵၼ်ထၢတ်ႈၶမ်း။ ယႃႇႁႂ်ႈလုတ်ႈၵႂႃႇ ႁႂ်ႈမီးတူဝ် မီးသွင်တူဝ် သၢမ်တူဝ်ၵေႃႈလႆႈ သီႇတူဝ်ၵေႃႈလႆႈၼႃႈ။ ပေႃးဝႃႈ ပွင်ပႃးပႅတ်ႇတူဝ်ၼႆၵေႃႈ ပႅတ်ႇၼႆႉ ပွင်ႇဝႃႈ ငိုၼ်းငိုၼ်းၶမ်းၶမ်း၊ ဢမ်ႇလိူၵ်ႈတၢင်း ဢမ်ႇလိူၵ်ႈမဵဝ်း ဢမ်ႇလိူၵ်ႈတီႈ ဢမ်ႇလိူၵ်ႈႁႂ်ႈမဵဝ်း ပႅတ်ႇၼႆႉ။ ၶႂ်ႈ မိူၼ်ၸိူင်ႉၵူၼ်းႁဝ်းၼႃႇ ၵူၼ်းၼႆႉ မၢင်ၵေႃႉၼႆႉလိူၵ်ႈ ပေႃးမဵဝ်းၼႆႉၵေႃႈဢမ်ႇၵိၼ် ပေႃးမဵဝ်းၼႆႉၵေႃႈဢမ်ႇႁဵတ်း ပေႃးမဵဝ်းၼႆႉ တၢင်းၼႆႉၵေႃႈဢမ်ႇၵႂႃႇၼႆ။ ပေႃးၵူၼ်းလိူၵ်ႈၼႃႇ မၼ်းတဵမ်ထူၼ်ႈ ပေႃးလိူၵ်ႈၼႃႇ ပေႃးလိူၵ်ႈ။ ပေႃးၵူၼ်းတီႈဢမ်ႇလိူၵ်ႈၼႃႇ မိူၼ်ၸိူင်ႉၸဝ်ႈၵႃႇၼၼ်ႉၼႃႇ ၶဝ်ႈၵူႈတၢင်း ဢွၵ်ႇၵူႈတၢင်း ၶဝ်ႈလႆႈၵူႈသၢမ်ပၢၼ်ၸဵတ်းသႅၼ်း ပိူၼ်ႈၼႆႉ ၵူၼ်းၵေႃႉၼၼ်ႉၼႆႉ ယိၼ်းၸေး ႁူႉၸေး ႁၼ်ၸေး ယဝ်ႉၵေႃႈလႅတ်း ဢၼ် ၵေႃႉဢၼ်ပဵၼ်ၵူၼ်းလူင် ဢၼ်တိုၵ်းၵၼ်မိူဝ်ႈလဵဝ်ၼႆႉ ၵေႃႉဢၼ်ပဵၼ်ၵူၼ်းလူင် မိူင်းယူႇၶရဵၼ်းၼႆႉ မိူဝ်ႈမၼ်းပႆႇပဵၼ်ၵူၼ်းလူင်ၼႆႉ မၼ်းပဵၼ်ၵူၼ်းၸၢင်ႈပျၢၵ်ႈ ၵူၼ်းၸၢင်ႈပျၢၵ်ႈ။ ပေႃးဝႃႈၵူၼ်းၸၢင်ႈပျၢၵ်ႈၼႆႉ ပေႃးၼႂ်းတႆးႁဝ်းၼႆႉ ပဵၼ်ၽႂ်ၼႆ လုင်းသၢင်းၶျေႃးၼႆဝႃႇ။ လုင်းသၢင်းၶျေႃးၼႆႉ ၵူၼ်းၸၢင်ႈပျၢၵ်ႈ။ လုင်းသၢင်းၶျေႃးၼႆႉ ပေႃးပဵၼ်ၵူၼ်းယၢမ်ႈတူၺ်းၸၢတ်ႈတႆးမၢႆၼိုင်ႈပၢင်လူင်ၼႆႉ ႁူႉၸၵ်းၵူႈၵေႃႉ။ ၵူၼ်းၸၢင်ႈပျၢၵ်ႈၼႆႉ ၶဝ်လၢမ်းလႆႈၸႂ်ၵူၼ်းမႃးတူၺ်းဝႃႈ တေလႆႈလၢတ်ႈၸိူင်ႉႁိုဝ် ႁႂ်ႈပိူၼ်ႈၶႂ်ႈၶူဝ်၊ တေလႆႈလၢတ်ႈၸိူင်ႉႁိုဝ် ႁႂ်ႈပိူၼ်ႈၸႂ်သိူဝ်း၊ တေလၢတ်ႈၶေႃႈၵႂၢမ်းၶေႃႈလႂ် ႁႂ်ႈပိူၼ်ႈၶူဝ်ၼႃႇ၊ ႁႂ်ႈပိူၼ်ႈၸႂ်ၸပ်း ႁႂ်ႈလႆႈၶူဝ်ဢွၵ်ႇမႃးၵမ်းလဵဝ်လႆႈၼႆႉ လႆႈဝႃႈပဵၼ်ၵူၼ်းလႅတ်းၼႆဝႃႇ၊ လႆႈဝႃႈပဵၼ်ၵူၼ်းလႅတ်း၊ လႆႈဝႃႈပဵၼ်ၵူၼ်းလၵ်းလႅမ် ၵူၼ်းလႅတ်းၼႆဝႃႇ ၵူၼ်းၸၢင်ႈပျၢၵ်ႈၼႆႉၼႃႇ။ ဢၼ်ၼႆႉ သြႃႇၶႃႈၵေႃႈ တိုၵ်ႉႁူႉၵႂႃႇ ၶႃႈဝႃႈ တေၸႂ်ႈတႄႉ ပေႃးၶဝ်ဢွၵ်ႇမႃးၼႆ ၵူၼ်းၼႆႉ သမ်ႉပေႃးၶူဝ်ထႃႈ မိူဝ်ႈပၢၼ် မိူဝ်ႈႁဝ်းၵေႃႉလဵၵ်ႉၼႃႇ ၸၢတ်ႈတႆးမၢႆၼိုင်ႈပၢင်လူင်ၼႆႉ လင်ၼႃႇ လင်ဝႃႈလင် မီးဢပုမ်ႇမၼ်းၼႃႇ ၵူၼ်းၵေႃႉၼႆႉ ၵႂႃႇၵၢတ်ႇ 5 မူင်းၼႆႉၵႃႈ 5 မူင်းမိူဝ်းႁိူၼ်းၼႆႉ ပိူၼ်ႈလုၵ်ႉၵႂႃႇၵၢတ်ႇႁႂ်ႈမိူဝ်းႁိူၼ်း။ မၼ်းဝႃႈ 5 မူင်းၼႆႉ သဵင်တွႆႇတိင်းတိင်းတွင်းတွင်းၶဝ်လင်ဢႃႈ ၵဝ်တေၵႂႃႇငွၵ်ႈငႅၵ်ႈတူၺ်းႁႂ်ႈလူးၼႆဝႃႇ။ ပႃးတင်းႁၢပ်ႇႁႄႉၵေႃႈ ၵႂႃႇလွမ်တူၺ်းပိူၼ်ႈ တွႆႇတိင်းတိင်းတွင်းတွင်း ၼိူဝ်ၸၢတ်ႈတႆးမၢႆၼိုင်ႈ ႁၢပ်ႇဢဝ်တင်းႁၢပ်ႇမၼ်းႁႄႉလႄႈ တူၺ်းဢဝ် 5 မူင်းၵၢင်ၶမ်ႈၼႆႉ တေႃႇထိုင်မိူဝ်ႈၽုၵ်ႈ 6 မူင်းၵၢင်ၼႂ်ဝႃႇ ၶႅၼ်းႁၢပ်ႇႁႄႉပွၵ်ႈ။ ၵမ်းၼႆႉ ပေႃးထိုင် 6 မူင်းၵၢင်ၼႂ် ပိူၼ်ႈသမ်ႉတေၵႂႃႇၵၢတ်ႇထႅင်ႈ။ တႆးၵေႃႉသမ်ႉမႃးႁွင်ႉဝႃႈ မႂ်းပႆႇတၼ်းၸဝ်ႉဢႃႈ မိူဝ်ႈၼႆႉ မႂ်းပေႃးႁႅၼ်းၶူဝ်းယဝ်ႉ တေၵႂႃႇၵၢတ်ႇ။ ၵမ်းၼႆႉ မၼ်းသမ်ႉႁူႉတူဝ်ဝႃႈ ႁိူဝ်ႉ တေၵႂႃႇၸႂ်ႈၼႆႉ ၵၢတ်ႇမိူဝ်ႈဝႃးဢိူဝ်ႈၼႆႉ ၵဝ်မႃးငွၵ်ႈတူၺ်းၸၢတ်ႈသႅင်း ၵဝ်ဝႃႈၵဝ်တေငွၵ်ႈတူၺ်းႁႂ်ႈၵမ်းၵူၺ်းၼႆၼႆႉ ပတ်ႉဢဝ်တင်းၶိုၼ်း တေႃႇထိုင်မိူင်းပေႃးလႅင်း တေႃႇထိုင်လႅတ်ႇပေႃးဢွၵ်ႇ 5 မူင်း 6 မူင်း ပေႃးလႆႈထႅင်ႈ လုၵ်ႉၵႂႃႇၵၢတ်ႇထႅင်ႈပွၵ်ႈ ၵဝ်တေပႆႇမိူဝ်းႁိူၼ်းၼႆၼႆႉ တၢႆလႃႈ လုၵ်ႈၵဝ်ၼႆႉ ဢမ်ႇလႆႈၵိၼ်ႁၢင်ႈၼႆႉ ၵႃႈႁိူၼ်းၼႆႉ ပေႃးၼၼ်တႄႉၼႆဝႃႈ ၸင်ႇၵွႆႈႁူႉတူဝ်ၵၼ်ၼၼ်ႉဝႃႈ။ ၼၼ်ႉဝႃႈ ၸၢတ်ႈတႆးၼႆႉ ၵျႃႉၼႃႇၼႃႇ ၵူၼ်းၼႆႉ ပေႃးလႆႈၵႂႃႇတူၺ်းၼႆႉ သမ်ႉပေႃးလိုမ်းၶိင်းဢႃႈ လိုမ်းတူဝ်လိုမ်းၶိင်း ၼႃႇ ၼၼ်ႉလႄႈ ဢပုမ်ႇ ဢၼ်ပွၼ်ႈႁူဝ်ၵူၼ်းၵေႃႉတေႃႈလဵဝ်ၼႆႉၵေႃႈ မိူဝ်ႈၵူႈပွၵ်ႈပဵၼ်ၵူၼ်းၸၢင်ႈပႅၵ်ႇ ၼႃႇ ၵူၼ်းၸၢင်ႈပႅၵ်ႇ။ ယဝ်ႉၵေႃႈ တေႃႈလဵဝ်ၼႆႉ ပဵၼ်ၽူႈဢွၼ်ႁူဝ်လီ ပဵၼ်တူဝ်ယၢင်ႇဢၼ်လီ ၼႃႇ ပဵၼ်တူဝ်ယၢင်ႇတီႈလီ ပုၼ်ႈတႃႇသူၸဝ်ႈ ႁဝ်းၸဝ်ႈ ၵၢပ်ႈပၢၼ်တေႃႈလဵဝ် လႆႈႁၼ်ၵပ်းၼႃႈၵပ်းတႃဝႃႈ ဢေႃႈ ၽူႈဢွၼ်ႁူဝ်လီ ဢၼ်ဝႃႈၼၼ်ႉ ပဵၼ်ၸိူင်ႉၼႆၼေႃႈ ၼႆ လႆႈႁၼ်ၼႃႇၶႃႈ လႆႈႁၼ်သိုဝ်ႈၼႃႈတၼ်းတႃ ႁင်းၽႂ်ႁင်းမၼ်း။ ပေႃးဝႃႈ ၽူႈဢွၼ်ႁူဝ်လီ ဢၼ်ဝႃႈၼၼ်ႉ ၸႃႉႁူမ်ႈၶီ လီႁူမ်ႈၸၢမ်ႇ ၼႃႇ ၸႃႉႁူမ်ႈၶီ လီႁူမ်ႈၸၢမ်ႇ မိူဝ်ႈတုၵ်ႉၶ မိူဝ်ႈလိူတ်ႇမႆႈ မိူဝ်ႈမီးၽေးၼႆၵေႃႈ ယူႇၼႅဝ်းၼႃႈ ၼႃႇ ယူႇၼႅဝ်းၼႃႈ ပၼ်ႁႅင်း ၵူၼ်းၼႅဝ်းၼႃႈ ႁွတ်ႈၵူႈတီႈ ၵႂႃႇၵူႈတီႈ ဢမ်ႇတူၵ်းၸႂ် ဢမ်ႇၵူဝ် ဢမ်ႇႁႄ ဢမ်ႇပၢႆႈ ၼႃႇ ဢမ်ႇပၢႆႈ။ ၼႆႉ ၽူႈဢွၼ်ႁူဝ်လီ ၸႃႉႁူမ်ႈၶီ လီႁူမ်ႈၸၢမ်ႇ ပေႃးမီးပွႆးၵျေႃႇ ပွႆးပျေႃႇ ပွႆးမူၼ်ႈၵေႃႈ မေႃၶဝ်ႈဢဝ်ၼမ်ႉၸႂ် ယုမ်ႉယုမ်ႉၶူဝ်ၶူဝ် မူၼ်ႈမူၼ်ႈသိူဝ်းသိူဝ်း ၸွမ်းပိူၼ်ႈ။ ပေႃးမီးလိူတ်ႇမႆႈမႃးၵေႃႈ ယူႇၼႅဝ်းၼႃႈ ပၼ်ႁႅင်း ပၼ်ႁႅင်းလႆႈ ၼႃႇ ၽူႈဢွၼ်ႁူဝ်လီ ဝႃႈၼၼ်။ မိူဝ်ႈလဵဝ်ၼႆႉ ပိူၼ်ႈယုၵ်ႉယွင်ႈ တင်းၵမ်ႇၽႃႇယဝ်ႉ ပိူၼ်ႈဝႃႈ ဢူဝ်း ၼႆႉလႄႈ ၽူႈဢွၼ်ႁူဝ်လီ ဢၼ်ဝႃႈၼၼ်ႉ ႁဝ်းၶႃႈၵေႃႈလႆႈႁၼ်။ မိူဝ်ႈလဵဝ်ၼႆႉ မီးသွင်မိူင်းၼႃႇ ပိူၼ်ႈတိုၵ်းၵၼ်ၼႃႇ တိုၵ်းၵၼ်လႆႈမႃး 11 ဝၼ်းဢႃႈ။ ပေႃးႁဝ်းမေႃလဵပ်ႈႁဵၼ်းၼႃႇ ႁဝ်းၵေႃႈတေလႆႈႁူႉဝႃႈ ၵၢပ်ႈပၢၼ်တေႃႈလဵဝ်ၼႆႉ ပိူၼ်ႈမီးမိုဝ်းထိုဝ်ၵူႈၵေႃႉၵူႈၵေႃႉၼႃႇ၊ မိုဝ်းထိုဝ်ၼႆႉ မီးၽူၼ်းၼႃႇ၊ ပေႃးမီးၽူၼ်းၸပ်းတူဝ် ႁင်းၽႂ်ႁင်းမၼ်း ထၢႆႇ ထႃႈပုင်လူင်း တင်းဝၼ်းတင်းဝၼ်း၊ ၽႂ်လႂ်ႁဵတ်းသင်ၵေႃႈ ထၢႆႇလူင်း၊ ႁူပ်ႉႁၼ်ၸိူင်ႉႁိုဝ်ၵေႃႈ ထၢႆႇလူင်း၊ ႁၼ်ၺႃးၸိူင်ႉႁိုဝ်ၵေႃႈ ထၢႆႇလူင်း။ မိူဝ်ႈၵူႈပွၵ်ႈၼႆႉ တႃႇတေလႆႈႁၼ်ၼႆႉ လႆႈပိုတ်ႇတူၺ်းၶၢဝ်ႇ ၶျွင်ႈၼၼ်ႉ ၶျွင်ႈၼႆႉ ၶျွင်ႈၼၼ်ႉ ၶျွင်ႈၼႆႉၼႃႇ။ ပေႃးပိူၼ်ႈပႆႇၵႂႃႇထၢႆႇမႃးႁေ ပိူၼ်ႈမႃးထတ်းႁေ ပိူၼ်ႈဢဝ်လူင်းႁေ ႁဝ်းဢမ်ႇလႆႈႁၼ်။ တေႃႈလဵဝ်ၼႆႉ ဢမ်ႇၸႂ်ႈ၊ တေႃႈလဵဝ်ၼႆႉ ဢသၢၵ်ႈပဵင်းၵၼ်ၵူႈၵေႃႉ လုၵ်ႈဢွၼ်ႇၵူၼ်းလူင် ၵူၼ်းထဝ်ႈ ၵူၼ်းယိင်းၵူၼ်းၸၢႆး ပဵင်းၵၼ်မူတ်း။ ပေႃးၽႂ်ႁၼ်သင်ၵေႃႈ ဢဝ်ၽူၼ်းၶဝ်ၼႆႉ ထၢႆႇဝီႇတီႇဢူဝ်ႇ သူင်ႇလူင်းၵမ်းလဵဝ် လႆႈႁၼ်ၵမ်းလဵဝ် လႆႈႁူႉၵမ်းလဵဝ် လႆႈယိၼ်းၵမ်းလဵဝ်။ မၼ်းၶိုတ်းၵၢပ်ႈၶိုတ်းပၢၼ်ၼႆႉၼႃႇ တေႃႈလဵဝ်ၼႆႉၼႃႇ။ ႁဝ်းလူဝ်ႇလဵပ်ႈႁဵၼ်း ႁဵၼ်းႁူႉ၊ ႁဝ်းလူဝ်ႇမီးတၢင်းႁူႉ လူဝ်ႇႁႃတၢင်းႁူႉ ႁႂ်ႈမီးပိင်ႇၺႃႇ ၼႃႇ၊ ႁႂ်ႈမီးယဝ်ႉမီးထႅင်ႈ ႁူႉယဝ်ႉႁူႉထႅင်ႈ လၵ်းယဝ်ႉလၵ်းထႅင်ႈ လီယဝ်ႉလီထႅင်ႈ လႅတ်းယဝ်ႉလႅတ်းထႅင်ႈ ၼႃႇ၊ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၶိုၼ်ႈယႂ်ႇၶိုၼ်ႈယႂ်ႇထႅင်ႈ ၼႃႇ။ ႁဝ်းလူဝ်ႇသုၵ်ႈသီႁူဝ်ၸႂ်ႁဝ်း ၽိူၵ်ႇၸိုၼ်ႈၶၢဝ်သႂ် ယႃႇပေၸင်းပိူၼ်ႈ ယႃႇပေၼႄးပိူၼ်ႈ ယႃႇပေသႄႉပိူၼ်ႈ၊ ၸႂ်ဢမ်ႇၼႃႇလူဝ်ႇပိူၼ်ႈ ၸႂ်သိၵေႉ ပေႃးႁၼ်ပိူၼ်ႈလႆႈလီ ဢမ်ႇၼႃႇလူဝ်ႇပိူၼ်ႈ ၸိူဝ်းၼႆႉ လူဝ်ႇပႅတ်ႈသဵင်ႈသဵင်ႈ ၼႃႇ။ ႁဝ်းလူဝ်ႇမီးၸႂ်မိူၼ်ဢင်းၵိတ်ႉပိူၼ်ႈၼႆႉ မၼ်းမီးၸႂ်ၽိူၵ်ႇၸိုၼ်ႈၶၢဝ်သႂ် ပေႃးႁၼ်ပိူၼ်ႈလႆႈလီၼႆ ပိူၼ်ႈယုၵ်ႉယွင်ႈၵၼ် ၼႃႇ ပၼ်ႁႅင်းၵၼ်၊ ပေႃးႁၼ်ၽႂ်တုၵ်ႉၶ ၸွႆႈထႅမ်ၵၼ် ႁႂ်ႈၼႆ ႁူဝ်ၸႂ်ပိူၼ်ႈၼႆႉ ႁဝ်းၵေႃႈလူဝ်ႇမီးၸႂ်ၸိူင်ႉၼၼ်ၼႃႇ။ ႁဝ်းလူဝ်ႇၽွမ်ႉၵၼ် လဵပ်ႈႁဵၼ်းမိူင်းပိူၼ်ႈ ၶိုၼ်ႈယႂ်ႇ ပိူၼ်ႈႁဵတ်းႁိုဝ် ပိူၼ်ႈယူႇၸိူင်ႉႁိုဝ် လၢတ်ႈၸိူင်ႉႁိုဝ် ႁဵတ်းၸိူင်ႉႁိုဝ် ဢၼ်ၽိင်ႈထုင်းပိူၼ်ႈၶိုၼ်ႈယႂ်ႇ ႁဝ်းၵေႃႈလူဝ်ႇဢဝ်မႃးပဵၼ်ၽိင်ႈထုင်းႁဝ်း။ တၢင်းႁူႉဢၼ်ပိူၼ်ႈႁဵတ်းႁႂ်ႈလႆႈၶိုၼ်ႈယႂ်ႇ ႁဝ်းၵေႃႈလူဝ်ႇဢဝ်မႃးပဵၼ်တၢင်းႁူႉႁဝ်း ၼႃႇ။ ၵၢၼ်ငၢၼ်းပိူၼ်ႈႁဵတ်းႁႂ်ႈလႆႈၶႅမ်ႉ တူဝ်တွၼ်းၶိုၼ်ႈယႂ်ႇမႂ်ႇသုင် သိပ်းသၢမ်သႅၼ်ပိူင် ႁဝ်းၵေႃႈလူဝ်ႇဢဝ်မႃးပဵၼ်ၶွင်ႁဝ်း ၼႃႇ။ မိူဝ်ႈလဵဝ်ၼႆႉ ႁဝ်းထၢင်ႇႁၢင်ႈ ဝႃးတိၼ်ဝႃးမိုဝ်း ႁဵၼ်းပိင်ႇၺႃႇ ႁဵၼ်းၼႂ်းယူႇထုပ်ႉ ႁဵၼ်းၼႂ်းၽူၼ်းႁဝ်းၼၼ်ႉလႄႈၼေႃႈ လႆႈၵူႈဝၼ်းဢႃႉ။ ႁဝ်းလူဝ်ႇပဵၼ်ၵူၼ်းတိုၼ်ႇႁူႉၼႃႇ၊ တိုၼ်ႇႁူႉ တိုၼ်ႇႁဵၼ်း ႁဵၼ်းႁူႉ တိုၼ်ႇၼႃႇ ပိူၼ်ႈဝႃႈတိုၼ်ႇ တိုၼ်ႇ။ ပေႃးတိုၼ်ႇယဝ်ႉၼႆလႄႈ လူဝ်ႇႁဵၼ်းႁူႉၼႃႇ။ 09951639547 ၸႂ်ႈလႄႈၶႃႈ။ 0646178063 ႁႃမႂ်ႇၶႃႈ။ ဢေႃႈ ၵူၼ်းပႅၵ်ႇၼႆႉၼႃႇ ၵူၼ်းပႅၵ်ႇ ၵူၼ်းပႅၵ်ႇၼႆႉ မၼ်းတေႃႇတေႃႇဝႃႈ ၵူၼ်းလႅတ်းဝႃႈ ၵူၼ်းပႅၵ်ႇၼႆႉ ၶဝ်ပဵၼ်ၵူၼ်းပႅၵ်ႇၼႆႉ ၵူၼ်းလႅတ်းဝႃႈ ၵူၼ်းလႅတ်း ၵူၼ်းလၵ်း ၵူၼ်းလႅတ်းဝႃႈ ၵူၼ်းပႅၵ်ႇၼႆႉၼႃႇ။ မိူင်းထႆးၼႆႉမီး မိူင်းထႆးၼႆႉ ပိူၼ်ႈႁွင်ႉဝႃႈ သၢမ်သႃႇ ဢၼ်ဝႃႈၼၼ်ႉၼႃႇ ၼႃႇ မၢမ်ႇသၢမ်သႃႇ ဢၼ်ဝႃႈၼၼ်ႉ ၶဝ်ၵေႃႈတူၺ်းလူး ဢလူဝ်း လင်ဝႃႈလင် မိူင်းထႆးၼႆႉၵေႃႈ ၵူၼ်းပႅၵ်ႇၼႆႉၼႃႇ။ မိူင်းတႆးႁဝ်းတႄႉ မိူဝ်ႈႁဝ်းၵေႃႈလဵၵ်ႉတႄႉမီး တေႃႈလဵဝ်တႄႉ ဢမ်ႇႁူႉ ဢမ်ႇလႆႈတူၺ်းၸၢတ်ႈထိုင်ၼႃႇ။ 09455635906 ႁႃမႂ်ႇၶႃႈ။ ၵႂၢမ်းမၢၼ်ႈဝႃႈ လူႇသုၼ်ႇတေႃႇ ၼႆဝႃႈ။ ၵူၼ်းမေႃပႅၵ်ႇ မေႃယုမ်ႉ မေႃၶူဝ် မေႃႁဵတ်းႁႂ်ႈပိူၼ်ႈၵျေႃႇပျေႃႇ ယုမ်ႉၶူဝ် ႁုၼ်ႉၼူဝ်ၸွမ်းၼႆႉ ငၢႆႈငၢႆႈၼႃႇ။ ပေႃးၽႂ်ၵေႃႈယဝ်ႉ လီလႆႈမေႃဝႆႉၼႃႇ။ ပေႃးႁၼ်ၵၼ်ၼႆ ႁႂ်ႈလႆႈယုမ်ႉမၼ်းတင်းဢႃႈ။ မိူဝ်ႈႁဝ်းၶႃႈပဵၼ်ၶူးသွၼ်ၼႆႉ ပိူၼ်ႈၸႂ်ႉႁဝ်းႁဵတ်းၼၼ်ၼႃႇ။ ပေႃးၶဝ်ႈၵႂႃႇၼႂ်းႁွင်ႈႁဵၼ်းၼႆႉ ယႃႇပေလၢတ်ႈထၢင်ႇႁႄႉမဵဝ်း ဢၼ်ၼမ်ႇပၢတ်ႈၼိုင်ႈၼႆႉ။ ပေႃးဝႃႈမႂ်ႇသုင်ၶႃႈၼႆၵေႃႈ ႁႂ်ႈၶူးၼႆႉလၢတ်ႈလွင်ႈပႅၵ်ႇဢွၼ်တၢင်းဝႃႈ။ ပေႃးဝႃႈပႅၵ်ႇၼႆႉ လွၼ်ႉၼႆႉလႆႈၶူဝ်ႁႃႉၼႆၼႃႇ ၶဝ်လိုမ်းပႅတ်ႈမူတ်းယဝ်ႉဝႃႈ ၵမ်းၼႆႉ။ လွင်ႈဢၼ်ပေႃႈၶဝ်လႃႇ မႄႈၶဝ်လႃႇ လွင်ႈၵႃႈႁိူၼ်း ၽၵ်းဢမ်ႇဝၢၼ် ၶဝ်ႈဢမ်ႇဝၢၼ် ႁဵတ်းၵၢၼ်ဢမ်ႇတၼ်း ႁူင်းႁဵၼ်းဢမ်ႇတၼ်း ဢၢၼ်ႇလိၵ်ႈဢမ်ႇတၼ်း ၸိူဝ်းၼႆႉ ပၼ်ႁႃၼႆႉ ပျႃႉသၼႃႇၼႆႉ ၶဝ်မီးမႃးၼႆႉ ၶဝ်လိုမ်းပႅတ်ႈမူတ်းဢႃႈ။ ပေႃးဝႃႈလႆႈၶူဝ်လင်လင်ၼႆႉ ၶဝ်လိုမ်းပႅတ်ႈဢႃႈ။ ၵမ်းၼႆႉ ၸႂ်ၶဝ်မႃးၸပ်းတီႈၶူးသွၼ် ႁဝ်းၸင်ႇၵွႆႈသွၼ်လိၵ်ႈၶဝ်ၼႆဝႃႈ မၼ်းတေသွၼ်ငၢႆႈဝႃႈ။ ဢဝ်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ဢၼ်လႆႈၶႃႈ မီးပိူၼ်ႈမႃးသိုဝ်ႉၶူဝ်းသိုဝ်ႉၶွင်ၵူႈဝၼ်းၼေႃႈ။ ဢေႃႈၶႃႈ လႆႈယူႇၶႃႈ ပိူၼ်ႈၵႂႃႇမႃး မႃးၵၼ်လႆႈယူႇၼႃႇ။ လႆႈဢႃႈ ဢေႃႈၶႃႈ ၶႃႈ ၶႃႈ မႂ်ႇသုင်ၶႃႈ ဢေႃႈ ဢေႃႈၶႃႈ။ မႂ်ႇသုင်ၶႃႈ 094003371။ ဢူဝ်း လႅၵ်ႈၶႃႈလႃႈ။ သုၼ်ၼႆႉ ပဵၼ်ၵူၼ်းဝူၼ်ႉၼမ်ၼႃႇ၊ ပေႃးသုၼ်ၼမ်ၼႆႉ ဝူၼ်ႉၼမ်ၼႃႇ။ ဢေႃႈ။ 84 ဢႃႈ၊ ပေႃးပူၼ်ႉလိူၼ် 5 ဢႃႈ။ ဢေႃႈ 83 ဢေႃႈၶႃႈ ဢေႃႈ။ ဢေႃႈၶႃႈ မႅၼ်ႈၼႃႇ ဢေႃႈၶႃႈ။ ၵမ်းၼႆႉ ပေႃးသြႃႇတိုၵ်ႉထၢႆႇထူတ်ႉသူတ်ႉ ၵမ်းပႆႇထူပ်းမႃးထႅင်ႈ ဝၼ်းၼႆႉၵေႃႈ ႁႂ်ႈတူၺ်းပၼ်ၼႃႇ။ ဢေႃႈၶႃႈ ဢေႃႈ။ 094003371 ၼႆႉ သုၼ်ၼမ်ၼႃႇၶႃႈ။ ပေႃးဝႃႈသုၼ်ၼႆႉ မၼ်းႁဵတ်းႁႂ်ႈႁဝ်းၶႃႈဝူၼ်ႉၼမ်ၼႃႇ။ ပေႃးၵူၼ်းမီးသုၼ်ၼမ်ၼႆႉ ဢၼ် ပေႃးမီးပၼ်ႁႃ ပေႃးမီးပျႃႉသၼႃႇမႃးၼႆႉ ဢမ်ႇၶႂ်ႈလၢတ်ႈတေႃႇၽႂ်။ ၵမ်ႈၼမ်ၼႆႉ ၶဝ်တေၶတ်းသေႃးယူႇၼႂ်းႁွင်ႈ ယူႇၼႂ်းလုၵ်း ၼႃႇ ဢမ်ႇလၢတ်ႈတေႃႇၽႂ် ဢမ်ႇတူၺ်းၼႃႈၽႂ် ၼၼ်ႉၼႃႇ ၵူၼ်းမီးသုၼ်ၼမ်ၼႆႉ ပဵၼ်ၵူၼ်းဝူၼ်ႉၼမ်ၶႃႈ။ ဢၼ်ၼႆႉပဵၼ်တၢင်းပၢႆးၸႂ်ၶႃႈၼႃႇ။ ယဝ်ႉၵေႃႈ လွင်ႈပၢႆးယူႇလီၵေႃႈ ဢမ်ႇၶႅမ်ႉ ယေႃးၵႃႇၼမ်ၼႃႇ။ ယဝ်ႉၵေႃႈ ၼႃႈၵၢၼ်ငိုၼ်းၵေႃႈ ဢမ်ႇလီၼႃႇ ငိုၼ်းၼႆႉ ဢမ်ႇလီ ၵၢၼ်ငိုၼ်း ၽၢႆႇၵၢၼ်ငိုၼ်း ၵၢၼ်မၢၵ်ႈမီး ဢမ်ႇလီၶႃႈ။ ပေႃးၸိူင်ႉၼၼ်ၵေႃႈ ပေႃးမီးသုၼ်ၼမ်ၼႆ လႅၵ်ႈႁႂ်ႈၶႃႈၼႃႇ။ ၶႅၵ်ႇမႃး 062128764 ဢၼ်ၼႆႉ ႁႃမႂ်ႇၶႃႈ။ 0813709214 ဢၼ်ၼႆႉ ႁႃမႂ်ႇၶႃႈ။ မႂ်ႇသုင်ၶႃႈ လုင်းသြႃႇ။ 09884038796 ဢၼ်ၼႆႉ ႁႃမႂ်ႇၶႃႈ။ 09686260685 ဢၼ်ၼႆႉ ႁႃမႂ်ႇၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် မၢႆၽူင်းၼႆႉ ပေႃးႁႂ်ႈလီတႃႇတူဝ်ႁဝ်းၼႆႉ ႁဝ်းၸႂ်ႉႁႂ်ႈမီးသုၼ်တူဝ်လဵဝ်ၵူၺ်းၼႃႇ၊ ၸႂ်ႉႁႂ်ႈမီးသုၼ်တူဝ်လဵဝ်ၵူၺ်း။ ႁဝ်းႁႃမႂ်ႇလႆႈယူႇၼႃႇ၊ ႁႃမႂ်ႇလႆႈယူႇ။ ပေႃးဝႃႈ ဢၼ်လႂ်ဢမ်ႇလီၵေႃႈ လႅၵ်ႈႁႂ်ႈႁႃမႂ်ႇ။ ယဝ်ႉ ပေႃးႁဝ်းၸႂ်ႉဢဝ် ပေႃးမၼ်းမီးသုၼ်တူဝ်လဵဝ်ၼႆႉ ႁဝ်းတေၸႂ်ႉၵႂႃႇၶၢဝ်းယၢဝ်းဢႃႉ၊ ႁဝ်းဢမ်ႇလႅၵ်ႈထႅင်ႈဢႃႉ ႁႂ်ႈၼႆ။ ပေႃးဝႃႈသုၼ်ၼမ်ၼႆႉ လႅၵ်ႈတိၵ်းတိၵ်းဢႃႉၼႃႇ။ ပေႃးမီး 12 13 18 27 37 67 ၸိူဝ်းၼႆႉ လႅၵ်ႈမႂ်ႇ။ ယဝ်ႉၵေႃႈ ပေႃးသုၼ်မီး သုၼ်ၼႆႉ ႁႂ်ႈမီးဢၼ်လဵဝ်ၵူၺ်း၊ ပေႃးလိူဝ်ၼၼ်ႉၵေႃႈ လႅၵ်ႈတိၵ်းတိၵ်းၼႃႇ။ ပိူၼ်ႈၵေႃႈ တူၺ်းၵၼ်ၵူႈမိူင်းၼႃႇ၊ မိူင်းဢၼ် ဢမ်ႇဝႃႈ မိူင်းဢိၼ်ႇတူဝ်ႇၼီးသျႃး၊ မိူင်းမႃႇလေးသျႃး၊ မိူင်းၵမ်ႇပူးၶျႃး၊ မိူင်းလၢဝ်း၊ မိူင်းသိင်ႇၵပူဝ်ႇ၊ မိူင်းၶႄႇ၊ မိူင်းထႆး၊ ပိူၼ်ႈၵေႃႈ တူၺ်းၵၼ်ၵူႈမိူင်းဢႃႉ မၢႆၽူင်းၼႆႉၼႃႇ။ ပိူၼ်ႈၵေႃႈ တူၺ်းပၼ်ႁဵတ်းၼႆၵႃႈ၊ တူၺ်းပၼ်ၵူၼ်းၶိူဝ်းၽႂ်ၵူၼ်းမၼ်း။ ၶႃႈပဵၼ်တႆး ၶႃႈၵေႃႈ လၢတ်ႈပၼ်ၸိူဝ်းဢၼ်ႁူႉၵႂၢမ်းတႆးမၼ်းၼႃႇ၊ ပေႃးၵေႃႉဢၼ်ပဵၼ်ထႆး မၼ်းၵေႃႈ လၢတ်ႈပၼ်ၸိူဝ်းဢၼ်ႁူႉၵႂၢမ်းထႆးမၼ်း။ ပိူၼ်ႈၵေႃႈ တူၺ်းပၼ်ၵၼ်ႁဵတ်းၼႆ။ ၵွပ်ႈပိူဝ်ႈဝႃႈ မၼ်းၸမ်ပဵၼ်ၼႃႇ၊ မၼ်းၸႂ်ႉၵူႈၵေႃႉၼႃႇၼေႃႈ၊ လူဝ်ႇလႆႈႁူႉတီႈပွင်ႇမၼ်းၼႃႇ။ ဢေႃႈၶႃႈ။ ဢေႃႈ။ ဝၼ်းၸၼ်ၵေႃႈလီ ၶိုၼ်းပဵၼ်ဝၼ်းၸၼ်ၵေႃႈလႆႈဢႃႈ။ ဝၼ်းၸၼ်ၼႃႇ မိူဝ်ႈၽုၵ်ႈဢႃႈ မိူဝ်ႈၽုၵ်ႈ ၵမ်းဢူၼ်းငိုၼ်းမႃးၼႃႇ ပေႃးသြႃႇတႆးပၼ်မိူဝ်ႈၽုၵ်ႈ။ ဢေႃႈ။ ဢၼ်လင်ဝတ်ႉပႃႇပဝ်ႉ တီႈပိူၼ်ႈၶၢႆၶဝ်ႈသွႆး 47 ၼႆႉ။ ဢမ်ႇၸႂ်ႈ ဢၼ်ၼၼ်ႉပဵၼ်ၵူၼ်းဝၢၼ်ႈယိူင်းဢၼ်ၼၼ်ႉ။ ၶွင်ပေႃႈသြႃႇၼႆႉ ယူႇတၢင်းၶဝ်ႈသွႆး 47 ၼႆႉ ထႅဝ်ပိူၼ်ႈၶၢႆၶူဝ်းတႆးၼမ်ၼမ်ၼႆႉ။ ၼၼ်ႉၼႃႇ ၶဝ်ႈသွႆး 47 သဵၼ်ႈဝီၼၼ်ႉၼႃႇ ၵိုၼ်းထူၼ်ႈဢႃႈ ထႅဝ်ၼႆႉ။ ၵူၼ်းၵိုၼ်း ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ တၼ်းၵႂႃႇမႃးလႆႈၼႃႇ။ မႃးပုၵ်ႉၵေႃႈလႆႈ။ တႆးမႃးပုၵ်ႉလႆႈ မႃးပုၵ်ႉဝၼ်းလီဢႃႈ။ တႆးၵၢင်ၼႂ် 7 မူင်း ၵၢင်ၶမ်ႈ 7 မူင်းၼႃႇ ယၢမ်းၼႃႇ ပေႃးတၼ်းၼႃႇ။ ယၢမ်း 7 မူင်းၼႃႇ ယၢမ်းလီ။ ဢေႃႈၶႃႈ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ 0869112465 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ မၼ်းမီး 12 0976959416 ဢၼ်ၼႆႉလီဢႃႈ။ 0975723018 9 ႁႃမႂ်ႇၶႃႈ။ 0656533926 ဢၼ်ၼႆႉလႆႈၶႃႈ ၸႂ်ႈလႄႈ။ 065554695966 ၸႂ်ႈလႄႈၶႃႈ။ 0997889196 ၼႃႇ။ 56 56 ၼႆႉ လင်ၼႃႇ ၼႂ်းမိူင်းထႆးၼႆႉ သြႃႇႁဝ်းၼႆႉ လၢတ်ႈဝႃႈ ၽႂ်မီး 56 65 ၽႂ်မီး 28 82 ၼႆႉ ပူၼ်ႉတၢင်းၽၢၼ်ၼႆ မၼ်းဝႃႈၸိူင်ႉၼၼ်ၼႃႇ။ ပူၼ်ႉတၢင်းၽၢၼ် ပေႃးၽႂ်မီးၼႆႉၼႃႇ ပူၼ်ႉတၢင်းၽၢၼ်ၼႆႉဝႃႈ ၼႆဝႃႈ။ 094-849-1689 ဢၼ်ၼႆႉၵေႃႈလီ လီတႄႉတႄႉၶႃႈ။ သိုဝ်ႉၸိူင်ႉႁိုဝ်လီႁႃႉ ၵေႃႈ ယႃႇႁႂ်ႈမီးသုၼ်ၼမ်ၼႃႇ ႁႂ်ႈသုၼ်မီးတူဝ်လဵဝ်။ ယဝ်ႉၵေႃႈ တူဝ်ဢၼ်မီးငိုၼ်းၼႃႇ တူဝ်မီးငိုၼ်း မိူၼ်ၸိူင်ႉၼင်ႇ 24 36 78 15 46 56 96 782 789 4289 6395 636 365 ၸိူဝ်းၼႆႉၶႃႈ။ ၸိူဝ်းၼႆႉတႄႉ ပဵၼ်ဢၼ်လီၶႃႈ။ 094-375-8597 ႁႃမႂ်ႇၶႃႈ။ 082-304-40793။ ႁႃမႂ်ႇၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢၼ်ၶိုၼ်းလၢတ်ႈထႅင်ႈၵမ်း ပေႃးၽႂ်ၶႂ်ႈလႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ ဢၼ်ႁွႆႈၶေႃးၶႃႈၼေႃႈ ႁွႆႈၶေႃးၶႃႈ။ ဢၼ်ၼႆႉၵေႃႈ ၵပ်းသိုပ်ႇမႃးၼႃႇ ပုၼ်ႈတႃႇႁွႆႈၶေႃးၶႃႈ။ ဢၼ်ၼႆႉၼႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ပၼ်ပႃးၵမ်းဝႆႈၶႃႈၼေႃႈ။ ၵေႃႉလႂ်ၸဝ်ႈလႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၶႃႈၼေႃႈ။ ဢၼ်ၼႆႉပဵၼ်ၶူဝ်းသွင်ႇ ပုၼ်ႈတႃႇ ၶူဝ်းသွင်ႇလီ တႃႇၸဝ်ႈၵဝ်ႇ တူဝ်ၽႂ်တူဝ်မၼ်းၼၼ်ႉၶႃႈၼေႃႈ။ ၽႂ်မီးဝႆႉၵေႃႈ ၵုမ်းၶွင်းၵေႃႉၼၼ်ႉၶႃႈၼႃႇ။ ယူႇလီၵိၼ်ဝၢၼ် လွတ်ႈၽေး ယဝ်ႉၵေႃႈ ၽၢႆႇႁႃငိုၼ်းၼႆႉၵေႃႈ ႁဝ်းၵေႃႈလွတ်ႈၵႃႇထႃႇ ၵႃႇထႃႇၸဝ်ႈၼႆႉ လွတ်ႈၵၢင်ၼႂ်ၵဝ်ႈၵမ်း ၵၢင်ၶမ်ႈၵဝ်ႈၵမ်း လွတ်ႈၵူႈဝၼ်းၵူႈဝၼ်း ႁဵတ်းၸိူင်ႉၼႆၶႃႈ။ ပေႃးဝႃႈ ၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၶႃႈၼႃႇ၊ တေသူင်ႇပႆသၼီးပၼ်။ မီးတင်းသွင်ၵေႃႉ 096-804-24433 ႁႃမႂ်ႇၶႃႈ။ 097-741-69635 ၶႅမ်ႉမႃးၶႃႈ။ ၶႅမ်ႉမႃးၶႃႈ။ ပေႃးၼၼ်ၵေႃႈ မႂ်ႇသုင်ၶႃႈ။ ယွၼ်းၶွပ်ႈၸႂ် ၵူႈၵေႃႉၵူႈၸဝ်ႈၶႃႈ တီႈပၼ်ႁႅင်း သြႃႇမိူင်းလီ ၵေႃႈႁဵတ်းၵေႃႉၵၼ် တေႃႇထိုင်ပေႃးယဝ်ႉၶႃႈၼေႃႈ။ ၵေႃႈၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း၊ ယွၼ်းႁႂ်ႈၽူႈထွမ်ႇငိၼ်းတင်းလၢႆ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။